ၽႂ်ၵေႃႈ ၶႂ်ႈလႆႈၼိပ်ႉပၢၼ်ႇ ၶႂ်ႈလႆႈၼိပ်ႉပၢၼ်ႇ။ သုင်ၸၢၵ်ႇတုၵ်ႉၶၽႃႇသႃႇ ၸိူင်ႉ ၶဝ်ၸဝ်ႈလူင်ၶဝ် ဝႃႈၼၼ် ၸိူင်ႉၸဝ်ႈမိူင်းၼၢင်းဝႃႈၼၼ် ၽႂ်ၶႂ်ႈလႆႈၼိပ်ႉပၢၼ်ႇ ၽႂ်ၵေႃႈဝႃႈ ၶႂ်ႈလႆႈၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ ၶႂ်ႈဢဝ်ၶၢဝ်တႄႉတႄႉဝႃႈဝႃႈ ၸင်ႇတေလႆႈ ၼႆဝႃႈ ၵူႈဢၼ်ၽႂ်မၼ်းၼႃႇ။ မိူဝ်ႈၼႆႉ ၽွမ်ႉဢၼ်ၶႂ်ႈၶၢဝ်တႄႉတႄႉဝႃႈဝႃႈ ၶွင်ၽႂ်မၼ်းၼႃႇ။ မိူဝ်ႈၵႆႈ တႃႇၼၵေႃႈ လူဝ်ႇၶတ်းၸႂ်၊ သီႇလၵေႃႈ လူဝ်ႇၵမ်ၵႅင်ႈ၊ ၽႃႇဝၼႃႇ လူဝ်ႇၶတ်းၸႂ်ၵျူဝ်းၸႃးၼႆႉ ၸဝ်ႈၵျူဝ်းၸႃး ပၼ်ဢေႃးဝႃႇတၵႂႃႇ။ ၸၢၵ်ႈၵႂႃႇ ၽႂ်မၼ်း တၢၼ်ႇၽႂ်တၢၼ်ႇမၼ်း ၽႂ်မၼ်းၼႆႉ ပၼ်ဢေႃးဝႃႇတၵႂႃႇ။ ၼၼ်ႉ ပဵၼ်သဵၼ်ႈတၢင်း တႃႇတေလႆႈၼိပ်ႉပၢၼ်ႇယဝ်ႉဢႃႈ။ ၵူၺ်းၵႃႈ ပေႃးဝႃႈဢမ်ႇလႆႈၼိပ်ႉပၢၼ်ႇ ပေႃးၼႆၸိုင် ဢၼ်ဝႃႈၶႂ်ႈၵတ်းယဵၼ်ၼၼ်ႉ ၸိူင်ႉၽႂ်တွင်းမႄႈတေႃႇဝႃႈ ၶိုတ်းတွင်းဢမ်ႇလႆႈၼႃႇ။ ၸႂ်ႈတႄႉ ၶိုတ်းတွင်းဢမ်ႇလႆႈ ယွၼ်းဢမ်ႇလႆႈ။ ၵူၼ်းၶႂ်ႈလႆႈၶဝ်ႈပိူၵ်ႇ တေလႆႈႁဵတ်းၼႃး ဢၼ်ဝႃႈ ၵူၼ်းၶႂ်ႈလႆႈငိုၼ်း တေလႆႈႁဵတ်းၵူၼ်းၵႃႉ၊ ၵူၼ်းၶႂ်ႈလႆႈၼိပ်ႉပၢၼ်ႇ တေလႆႈႁဵတ်းၵၢၼ်ၼိပ်ႉပၢၼ်ႇ ၸင်ႇတေလႆႈၼိပ်ႉပၢၼ်ႇယဝ်ႉ။ ၼႆၼႆႉ ႁႂ်ႈပွင်ႇၸႂ်ၽႂ်မၼ်း ဢမ်ႇယွၼ်ႇဝႃႈလၢတ်ႈၼႄ ဢၵျွင်းလႄႈ ဢၵျူဝ်းၵေႃႈ ဢၵျွင်းလီၵေႃႈ ဢၵျူဝ်းတေလီယဝ်ႉ ၼႆ မိူဝ်ႈၵႆႈၼၼ်ႉ ဢဝ်ၸိူဝ်းၼႆႉ ပဵၼ်ၵႂၢမ်းၵဝ်ႇတြႃးၵေႃႈ တြႃးမီးၼႂ်းတူဝ်ၼႂ်းၸႂ် ႁဝ်းၵူႈၵေႃႉ ၶွင်ၽႂ်မၼ်းၼၼ်ႉယဝ်ႉၼႆ။ ပေႃးၶႂ်ႈလႆႈၼိပ်ႉပၢၼ်ႇ ပေႃးၼႆၸိုင် ၵႃႈမၼ်းၵျူဝ်းၸႃးမႃးယႃႉတႄႉၼႃႇ မၼ်းၵေႃႈဝႃႈ တင်ႈၸႂ်ႁဵတ်းဢဝ်တႄႉၼၼ်ႉ မၼ်းၸင်ႇတေပဵၼ်လႆႈဝႃႈ ၼိပ်ႉပၢၼ်ႇၼၼ်ႉဝႃႈ။ ၼႆ ၶဝ်ၸဝ်ႈဝႃႈၵေႃႈ ဢမ်ႇၸႂ်ႈ ဢၼ်ႁဝ်းလွတ်ႈယဝ်ႉ မၼ်းၸႂ်ႈပႃႇတိတေႃႇၼၼ်ႉ ၼၼ်ႉလူး။ ၵရၼီယမတ်ႉထ ၵုတရေၼ ယၼ်ႇတ သၼ်ႇတံ ပတံ ဢတိသမ်ႇဝိၸႃႇ တၵေႃး သေဝတု သေယတု ဝႃႇသေႃး သရမုတု ဢၼတိမၼ်ႇယေ တၼ်ႇတေႇ တၵေႃး သတုပရေႃး သပႃႇၸိသေႃး သတၼ်ႇလႃႇ ဢုၵႃႇပုတိ တၼိၼ်ႇတရေႃး သမိပၵေႃး သပၵပေႃး ၵုလေႇ တဝၼႃႇၼုၵိတေႃး ၼႃႇၸၵ်ႉၶုတမၸရေႇ ၵိၼ်ႇၸိ ၼႃႇၼုပရေႃးပဝတေယုင်ႇ တုၵ်ႉၶိၼေႃး ဝႃႇၶေႇမိၼေႃး ဝၼ်ႇတု သပ်ႉပတတႃႇ ၽဝၼ်ႇတု တုၵ်ႉၶိတတႃႇ။ မိူဝ်ႈၵႆႈ ၶူးပႃး ၶူးပႃးဢွၼ်ၵၼ်လွတ်ႈယဝ်ႉၼႆႉ မႅတ်ႉတႃႇသုၵ်ႈၼႆႉ ၽြႃးပဵၼ်ၸဝ်ႈၼႆႉ လႅၼ်ၽႂ်လူင် မၼ်းၸဝ်ႈဝႃႈဝႆႉယူႇယဝ်ႉဢႃႈ။ ၵူၺ်းၵႃႈဝႃႈ ႁဵတ်းၸႃႉၵေႃႈ မိူၼ်ၼင်ႇႁဝ်း ၵႂႃႇၶၢမ်ႇဢဝ်ၼမ်ႉမႅတ်ႉတႃႇ ထိုင်သၢၼ်ၼမ်ႉလိပ်း သုၵ်ႈႁူဝ်ဢူင်းၽြႃး ဢူင်းၽြႃးဝႆႉၼၼ်ႉ မၼ်းႁူႉဢၼႃႇၵႃႇထိပ်ႉပႄႇသၽေႃး လူဝ်ႇႁူႉဢၼႃႇၵႃႇထိပ်ႉပႄႇသၽေႃးမၼ်း ႁၢင်ႈၽႂ်မၼ်းၵႄႈၼႆ ၵႃႈၶိုတ်းလႆႈတႄႉ ၶိုတ်းလႆႈဢေႃႈ။ မီးပုပ်ႉပၽႃႇၵ မီးပဵၼ် 15 ၼၼ်ႉၼႃႇ။ ပေႃးတေၽၵ်းၵႂၢင်ႈတႄႉ ဢမ်ႇၶိုတ်းလႆႈ၊ ပေႃးဝႃႈလုၵ်ႉလီလုၵ်ႉလပ်းၵႂႃႇတႄႉ တေလုၵ်ႉလီလုၵ်ႉလပ်းၵႂႃႇၵူၺ်းၵႂႃႇ။ မၼ်းဝႃႈသင်ၼႆ ယံပတံ ယံပတံ မၵျိ နိဗ္ဗာန်တိ အထိသိ တံပတံ ထိုနိဗ္ဗာန်သို့ အဘိဓမ္မေသ သစ္စာလေးပါး တရားကို သိသောအားဖြင့် ကောင်းစွာရောက်၍ ရာဇတုကမေန နေခြင်းငှာ အလိုရှိသော အထောက်အကူ တရေ န အကျိုးစီးပွားနှင့် လိမ္မာသောသူသည် ကရဏီယ ပြုကျင့်အပ်၏။ ၼႆႉ ပုၵ်ႈငဝ်ႈ ၵတိငဝ်ႈၼၼ်ႉ ဝႃႈဝႆႉၼေႃႈ။ ယံပတံ နိဗ္ဗာန် နိဗ္ဗာန်ဢၼ်ဝႃႈၼၼ်ႉ အထိ မီးယူႇတႄႉယဝ်ႉဢႃႈ။ တံပတံ တီႈၼိပ်ႉပၢၼ်ႇဢၼ်မီးယူႇတႄႉၼၼ်ႉၸိုင် အဘိဓမ္မေသ ပေႃးၶႂ်ႈၶႂ်ႈထိုင်မၼ်းၸိုင် တေလႆႈႁဵတ်းတႄႉဢဝ် တင်ႈၸႂ်ႁဵတ်းၵျၢင်ႉဢဝ် တႄႉလႄႈ ႁႂ်ႈႁၼ်သိၵ်ႉၶႃႇသီႇပႃးသေၵွၼ်ႇ ၸင်ႇတေလႆႈႁွတ်ႈထႅဝ်ယဝ်ႉဢႃႈ ၸင်ႇလႆႈႁွတ်ႈထႅဝ်ယဝ်ႉ။ အထ ၵုတရေၼ ၽူႈယိင်းၵေႃႈလႄႈ ၽူႈၸၢႆးၵေႃႈလႄႈ သေႁၼ်ၽူႈသိုဝ်ႇတေႃႇၼႃႈၶၢဝ်ၵေႃႈလႄႈ ၶဝ်ႈၸိုင်ဝႃႈ ပေႃးဝႃႈၶႂ်ႈၶႂ်ႈထိုင်တႄႉ ပေႃးၼႆၸိုင် ၵရဏီယ လီႁဵတ်းယဝ်ႉ ၼႆႉ ပေႃးၶႂ်ႈႁွတ်ႈတႄႉ ၶႂ်ႈၶႅဝ်တႄႉ ပေႃးၼႆ တေလႆႈၶတ်းၸႂ်ၸိုဝ်ႈတႃႇႁဵတ်းဢဝ် ၽူႈလႂ်ၽႂ်ၸိုင်ဝႃႈ ယိင်းၸၢႆး ပေႃးၼႆဢေႃႈ လူၺ်ႈၵူၼ်းယိင်းလႄႈ ၵူၼ်းၸၢႆးၵေႃႈ မၼ်းမီးၽႂ်ၼေႃႈ။ ၵူၼ်းယိင်းၸၢႆးၶဝ် တင်းမူတ်းတင်းသဵင်ႈ ပေႃးၶႂ်ႈႁွတ်ႈတႄႉ ပေႃးၼႆ တေလႆႈၶတ်းၸႂ်ၸိုဝ်ႈတႃႇတႄႉယဝ်ႉဢႃႈ။ ၸိုဝ်ႈတႃႇတႄႉ ႁႂ်ႈႁၼ်သိၵ်ႉၶႃႇသီႇပႃး ၼိပ်ႉပၢၼ်ႇၼႃႇ ၼိပ်ႉပၢၼ်ႇ ၼိပ်ႉပၢၼ်ႇၼေႃႈ ႁၼ်သိၵ်ႉၶႃႇသီႇပႃး ႁႂ်ႈၸင်ႇတေလႆႈႁွတ်ႈထႅဝ်ယဝ်ႉဢႃႈ။ ပေႃးၶႂ်ႈႁွတ်ႈထႅဝ်တႄႉ တေလႆႈၵျၢင်ႉယဝ်ႉ။ ပေႃးၵျၢင်ႉမၼ်းလႆႈ ၸင်ႇတေလႆႈသိၵ်ႉၶႃႇသီႇပႃးယဝ်ႉ။ ၸင်ႇလႆႈႁၼ်သိၵ်ႉၶႃႇသီႇပႃးယဝ်ႉ။ တေႁဵတ်းႁိုဝ် ပေႃးႁၼ်သိၵ်ႉၶႃႇသီႇပႃး ပေႃးၼႆ ဝႃႈၵႂႃႇပႃးၼႃႈသင်ၶွင်ၼၼ်ႉၼႃႇ တၵေႃးသ ဢုသူသ တုႁုသူသၼႃႇ။ တၵေႃး ဢုသူသ တုႁုသူသ ပဵၼ်သၢမ်ၶေႃႈဝႆႉ။ တၵေႃးသ ကိုယ်အသက်နဲ့ ငယ်ကွယ်ခြင်းမရှိ သစ္စာတရားကို သိခြင်းငှာ ကျင့်စွမ်းနိုင်သည် လျာသ ဖြစ်ရ၏။ ဝႃႈၼႆဝႆႉယဝ်ႉၼႆ ၵူႈပႃးၵူႈလွတ်ႈ ၵူႈလဵၼ်းၵူႈလၢဝ် တၵႃႇၶဝ်ပေႃးထွမ်ႇပလိၵ်ႈၼႆၵေႃႈ ထွမ်ႇဢူႈတၢင်းသေၼႆ ထွမ်ႇဢဝ်ၵူၺ်းဢမ်ႇယဝ်ႉ။ ဢၼ်ဝႃႈၼၼ်ႉ ၸိူင်ႉၵဝ်ၸႂ်ႈ ၸႂ်ႈတူဝ်မႄႈတူဝ် မႄႈတူဝ်ၼၼ်ႉၼေႃႈ ထွမ်ႇဢဝ်ၵူၺ်းဢမ်ႇယဝ်ႉ ဝႃႈလၢႆလၢႆမၼ်းလႆႈၼၼ်ႉၼေႃႈ။ ဝႃႈ တၵေႃးသ ကိုယ်အသက်နဲ့ ငယ်ကွယ်ခြင်းမရှိ သစ္စာတရားကို သစ္စာလေးပါးတရားကို သိခြင်းငှာ ကျင့်စွမ်းနိုင်သည် လျာသ ဖြစ်ရ၏။ တူဝ်ၸဝ်ႈၽြႃးၸဝ်ႈၵဝ်ႇၸဝ်ႈၼႆႉဝႃႈ ဢယုတီႈ ဢယုၸုၵ်းတူင်ႇ ၼေႃႈ မၢင်သုၵ်ႉ ၶႂ်ႈတၢႆမၼ်းတၢႆ ၶႂ်ႈပဵၼ်လုၵ်ႈပဵၼ်ၶႂ်ႈၼေႃႈ ၶႂ်ႈၼေႃႈ ၶႂ်ႈလၢၼ်ႉၼၼ်ႉလၢၼ်ႉ ၶႂ်ႈပေႃးႁၼ်သိၵ်ႉၶႃႇသီႇပႃး တြႃးမျၢတ်ႈၼၼ်ႉၼၼ်ႉ ၵဝ်လႆႈႁဵတ်းပႅတ်ႈတႄႉဝႃႈ ဝႃႈတၢႆၵေႃႈ မႃးတၢႆႁဵတ်းၵႂႃႇၼႆႉ လွင်ႈတၢႆဝႃႈၼၼ်ႉ ၸိုင်မၼ်းတေထူးသင်ဢႃႈ တင်းလုၼ်းၼႃႇ မၼ်းၵွႆတၢႆ တင်းတၢႆတေႃႈလဵဝ် တင်းထူးသင်ဢႃႈ။ ၶဝ်ဢဝ်ႁူဝ်ပေႃးၽႃႇငႃး ပေႃးသွၼ်ႇႁူဝ် ပေႃးဢွၵ်ႇသွၼ်ႇႁူဝ် လိုၼ်းၼႆႉ ၵွႆတၢႆၵူၼ်းၼဝ်ႈဝႆႉၵေႃႈယဝ်ႉ တၢႆၵူၼ်းလဵဝ်ၵူၼ်းၼဝ်ႈဝႆႉၼင်ႇၵဝ်ႇယဝ်ႉ ၸၢင်ႈဢထူးဢၼ်သင်ၼႆႉ လၢႆးတၢႆၵွႆလူင် ၵွႆးၼႆႉၵေႃႈ မႂ်းၵျၢင်ႉၵျၢင်ႉလႄႈတၢႆၼႆႉ တင်းလီတွၼ်းဢေႃႈ။ သုင်မႃးတူဝ်ၸဝ်ႈၵဝ်ႇၵဝ်ႇ ၸိူင်ႉၼႆသေ ၶိုၼ်းဝႃႈထႅင်ႈ ၵေႃႈ တႃႇၵူႈတွၼ်းၼိုင်ႈ ၵေႃႈၶိုၼ်းမႃးသိ တိသႃႇလိပႃႇတိယ ပွင်ႁေႃ တိၶိုၼ်းငႃး ၸိုင်ႈသွၼ်းၼိုင်ႈ လီလီတႃႇသေ လီႁဵတ်းယဝ်ႉဢႃႈ လီႁဵတ်းႁႂ်ႈပဵၼ်ယဝ်ႉဢႃႈ တေႁဵတ်းပေႃးႁၼ်သိၵ်ႉၶႃႇသီႇပႃး ပေႃးၼၼ် မႃးယဝ်ႉတီႈဢၼ် သတိပထၢၼ်ႇသီႇပႃး မိူဝ်ႈၸဝ်ႉၼၼ်ႉၵေႃႈ ဢၼ်ၵျၢင်ႉတႄႉၼၼ်ႉၵေႃႈယဝ်ႉ ဢၼ်ၵျၢင်ႉတႄႉၼၼ်ႉၵေႃႈယဝ်ႉ လေႃးၵီႇမႅတ်ႉ ဢုၵႃႇယၼမႅတ်ႉ ပုပ်ႉပၽႃႇတမႅတ်ႉ ဢရတမႅတ်ႉ ဢရတပူဝ်ႇၶိုၼ်ႈမိူဝ်းၼၼ်ႉမႃးၼႆႉ ႁူဝ်ပိုင်ႈဢွၼ်တၢင်းၼႆႉ ႁဝ်းဝႃႈ ပဵၼ်ၽူႈငႄႈႁူဝ်ငဝ်ႈဢၼ်ဢိတ်းဢွၼ်ႇၼႃႇ ႁဝ်းၽၢႆႇသင်ႇၵၢၼ်ႇၼႆႉ လုၵ်ႈဝႃႈၼႆႉ ဢဝ်ၸႂ်တမ်းဝႆႉတီႈၵိၼ်ႁဝ်းယဝ်ႉ ယၢင်ႈယဝ်ႉ ယၢင်ႈယဝ်ႉ ယၢင်ႈယဝ်ႉၼႆႉ ၵျၢင်ႉတႄႉၼၼ်ႉလႄႈ ၵူၼ်းၶဝ်သိၵ်ႉၶႃႇသီႇပႃးယဝ်ႉ ယၢင်ႈယဝ်ႉ ၽွတ်ႈယဝ်ႉ ၸုၵ်းယဝ်ႉ ၶႂ်ႈဝႆႉယဝ်ႉ ၶႂ်ႈဝႆႉၼၼ်ႉၵေႃႈသင် ၸႂ်ၸႂ်မၼ်းၼႃႇၼေႃႈ။ တူဝ်ၼႆႉၽႂ်ၸႂ်ႉၸႂ် ၸႂ်ၼႆႉၽႂ်ၸႂ်ႉတူဝ် တူဝ်ၸႂ်ၼႆႉမီးလႂ် ဢမ်ႇႁၼ်ၽႂ် မီးသၽႃႇဝ ႁႃတူဝ်မၼ်းလႆႈလႅပ်ႈၼႆႉ ဢၼ်ႁၼ်တူင်ႉယုၵ်းယုင်ႈ ပဵၼ်လိၼ်ၼမ်ႉၾႆးလူမ်းၵွႆး။ ႁဝ်းၸဵမ်တိုၵ်းယူႇၼႂ်းၵမ်ႇမယုင်ႇတူဝ်လဵဝ် ပဵၼ်လိၼ်ၼမ်ႉၾႆးလူမ်း ၸူးႁွမ်းၵႂၢမ်းၵၼ်ၼႃႇ ပဵၼ်မႃးၽၵ်းၵလပ်ႈယူႇၵွႆး။ ပေႃးယုၵ်ႉသၽႃႇဝၼႃႇ ပေႃးဝႃႈယုၵ်ႉသၽေႃးၼၢမ်ႇသၽေႃးမၼ်းၼႆႉ မၼ်းမီးၵႃႈၼႂ်းၼၼ်ႉ မိူၼ်ၼမ်ႉၸဵမ်းၼမ်ႉဢွႆႈၼၼ်ႉယဝ်ႉ ၼမ်ႉၸဵမ်းၼမ်ႉဢွႆႈၼၼ်ႉယဝ်ႉ။ ၶႂ်ႈဝႃႈယဝ်ႉၼႆႉ ၸႂ်ၼႆႉၸႂ်မၼ်းၼႃႇ တူဝ်ၼႆႉၽႂ်ၸႂ်ႉၸႂ် ဝႃႈယဝ်ႉ တူဝ်ၼႆႉၸင်ႇဝၢႆႇၵႂႃႇ ႁဵတ်းတႄႉၵွၼ်ႇ ၸင်ႇၼႆ ဢဝ်ဝႃႈ ၽၢႆႇသၢင်းၵၢၼ်ၼၼ်ႉ ပေႃးၼႆၸိုင် ဢၼ်ၸႂ်ႉတိုၵ်းမၼ်းယၢင်ႈၵႂႃႇၼၼ်ႉ သမုတယသၸ်ႉၸႃႇ၊ ဢၼ်လႆႈယၢင်ႈလူင်းၵႂႃႇၼၼ်ႉ တုၵ်ႉၶသၸ်ႉၸႃႇ၊ ဢၼ်တွင်းၸပ်းၽၢႆႇၵၼ်ၼၼ်ႉ ပေႃးၼႆ ၼႅၼ်ႈတႄႉ ၺႃႇၼၼ်ႇတိ ယထႃႇတပႃႇ ဝံသႃႇၼႃႇတိ ပရိသတိတိ ၺႃႇၼံ။ ၺၢၼ်ႇဝႃႈၼၼ်ႉ ဢၼ်ႁူႉၸွမ်းသၽေႃးသၽႃႇဝမၼ်းယၢင်ႈၵႂႃႇ၊ ဢၼ်ယၢင်ႈၵႂႃႇၼၼ်ႉ ပဵၼ်ဢႃႇယုင်ႇ၊ ဢၼ်တွင်းၼႃႇ ဢႃႇရမၼိ ဢႃႇရမၼိၵ ဢႃႇရမၼဢႃႇယုင်ႇ။ သတိတြႃးၼၢမ်းႁူဝ်မၼ်းၼႆႉ ၽြႃးပဵၼ်ၸဝ်ႈလူဝ်ႇသတိလုၵ်ႈၼၼ်ႉၵွႆး။ သတိၵေႃႈ ၽႃႇႁၼ်ႇ ၽိၵ်ႉၶဝေႇ ၸင်ႇႁဵတ်းၵၢၼ်ဝိဝႃႇတႃႇမိၼႆႉ ၽြႃးပဵၼ်ၸဝ်ႈလူဝ်ႇသတိတူၺ်းၼိူဝ်ႁွင်ႈၶႃၵွႆး။ ပေႃးဝႃႈ ၸိၵ်းၸပ်းမၼ်းတူဝ်လႆႈ ၸႂ်ၸႂ်လႆႈတူဝ်ၼႆႉ ဢၼ်ၸႂ်မၼ်းယၢင်ႈလူင်းၵႂႃႇၼၼ်ႉ ပဵၼ်ၸႂ်၊ ဢၼ်လႆႈယၢင်ႈလူင်းၵႂႃႇၼၼ်ႉ ပဵၼ်တူဝ်၊ ဢၼ်တွင်းသပ်းၼၼ်ႉ ပဵၼ်သတိတြႃး ၼႆၵေႃႈ သမ်ႇမႃႇယဝ်ႉ။ ယဝ်ႉ တီႈလဵဝ်ၵူၺ်းၵူၺ်းလႄႈ ၵမ်းၼႆႉ တုၵ်ႉယဝ်ႉ ယၢင်ႈယဝ်ႉ ၶိုၼ်းၵႂႃႇ ၶိုၼ်းၼင်ႈၵေႃႈၼင်ႈဢဝ်ၼႆ။ ဢၼ်တွင်းသပ်းၼၼ်ႉ မၵ်ႉၵသၸ်ႉၸႃႇ တွင်းသပ်းဢၼ်တွင်းဢဝ် တီႈၼိူဝ်ယုၵ်ႉၼိူဝ်ၼၢမ်ႇ ၼိူဝ်ၶွင်ၶၼ်ၼၼ်ႉ လၢႆလၢႆပၼ်ၼႆ။ လေႃးၽၶျုင်ႇၺိမ်း တေႃးသၶျုင်ႇၺိမ်း မေႃးႁၶျုင်ႇၺိမ်း ၼႂ်းလေႃးၵီႇ ၼႂ်းလေႃးၵီႇ လေႃးၵုတ်ႉပႆႇၸိုဝ်ႈ ၵႅပ်ႉၵၼ်ၼႆႉ လေႃးၵီႇမႅတ်ႈဝႃႈ ပုပ်ႉပၽႃႇၵမႅတ်ႈၼႆႉ ပုပ်ႉပၽႃႇၵ ဢွၼ်တၢင်း လႆႈၵႃႈလႂ်ၼႆႉ တႄႉၵေႃႈ ၵႃႈၵူႈပဵၼ်ၼႆ ငႄႈၵႂႃႇၶိုၼ်းမႃးသိ သိ ငႄႈၵႂႃႇၶိုၼ်းမႃးသိ သိတႃႇလီႇပႃႇတိယ ပၢင်ႇဢူဝ်ႇတိ ၶိုၼ်းငႃး ၶိုၼ်းသွၼ်ၼႆႉ တေလႆႈတႃႇသေ တေလႆႈၵျၢင်ႉၵၼ်ၼႆဝႃႈ ၶဝ်ဢၼ်သိတႃႇသီႇပႃး ပဵၼ်ၸိူင်ႉၼၼ်ယဝ်ႉ။ ၵႂႃႇၸုၵ်းၼင်ႈၼွၼ်း ဢိရိယႃႇပထတြႃးသီႇပႃး ၸိူင်ႉၵျၢင်ႉၵမ်မႃႇသတိပထၢၼ်ႇၼႆႉၸိုင် ပဵၼ်တႃႇႁႂ်ႈႁၼ်သိတ်ႉတႃႇသီႇပႃးၼၼ်ႉၼႃႇ။ ပေႃးႁၼ်သိတ်ႉတႃႇသီႇပႃးၵေႃႈ ၸိူင်ႉဢၼ်ဝႃႈမိူဝ်ႈၵႆႈၼၼ်ႉၼႆႉ ယံ ပတမ ၸိ ၼိပ်ႉပႃႇၼိယ တိ သီႇ တံ ပတံ ထေႃး ၼိပ်ႉပႃႇၼေႃး ဢၽိတမေႇ သႃႇလိ တိသႃႇလိ ပႃႇၵေႃး တိ တေႃး ၸိုင်ႈ တၢင်းၸွႆႈ ယဝ်ႉ ယေႇ ယႃႇရိ တုၵ်ႉၵမေႇ ၼၼ်ႇ ယေႇ ၶိင်ႇ ႁႃႇ လေႃး ၸိ တေႃး ဢထၵုတိရေႇ ၼ ၵေႇ ၸိ ဝ ၼ လိင်ႇ မႃႇ တေႃး တိ တိ ၵရၼီႇ ဢ ပိ ၸိ ၼ တိ ၽူႈၸၢႆးလီ ၽူႈၸၢႆးၼႃႇ ၽူႈယိင်းလီ ၽူႈယိင်းၼႃႇ ၵေႃႈပေႃးၶႂ်ႈၼိပ်ႉပၢၼ်ႇတႄႉ တေလႆႈၵျၢင်ႉဢဝ်ၸိူင်ႉၼၼ်ၼႆႉ ႁၼ်သိတ်ႉတႃႇသီႇပႃး လႆႈႁွတ်ႈၽႅဝ်ၼၼ်ႉယဝ်ႉ။ မီးၵျၢင်ႉႁၼ်သိတ်ႉတႃႇသီႇပႃးၵေႃႈ မႃးယဝ်ႉယူႇတီႈသတိပထၢၼ်ႇသီႇပႃးၼၼ်ႉၼႃႇ ယၢင်ႈယဝ်ႉ ၵႃႇယႃႇၼုပသ်သၼႃႇသတိပထၢၼ်ႇ ယၢင်ႈယဝ်ႉ ယၢင်ႈၵႂႃႇလိၼ်လိၼ်ၼႆႉ ဝေႇတၼႃႇၼုပသ်သၼႃႇသတိပထၢၼ်ႇ ယၢင်ႈယဝ်ႉ ဢၼ်တင်းသၽ်ႉ ၸိတ်ႉတႃႇၼုပသ်သၼႃႇသတိပထၢၼ်ႇ ယၢင်ႈယဝ်ႉ တႃၸမ်ႉႁၼ်ဢၽၢင်ႁႃ ပေႃးႁၼ်ၽၢတ်ႇၵိၼ်ၼႆႉ ထမ်ႇမႃႇၼုပသ်သၼႃႇသတိပထၢၼ်ႇ သတိပထၢၼ်ႇတြႃးသီႇပႃးၵေႃႈ ယဝ်ႉဢၼ်ၼိုင်ႈယၢင်ႈ ၼိုင်ႈယၢင်ႈဢၼ်ၼၼ်ႉ ယဝ်ႉၸင်ႇ ဢေႇၵေႃးထမ်ႇမေႃး ၼေႃႈ။ မႃးဢဝ်သိတ်ႉတႃႇသီႇပႃးၵေႃႈ ယဝ်ႉၵၼ်ၼၼ်ႉ မႃးဢဝ်သတိပထၢၼ်ႇသီႇပႃးၵေႃႈ ယဝ်ႉၵၼ်ၼၼ်ႉ မႃးဢဝ်မၵ်ႉၵၢင်ႇပႅတ်ႇပႃးၵေႃႈ ယဝ်ႉၵၼ်ၼၼ်ႉ မႃးဢဝ်သုၶိၸိတ်ႉပႃးၼႆႉၵေႃႈ ယဝ်ႉၵၼ်ၼႃႇ။ လႄႈၵေႃႈ မီးၵႂႃႇၼႆယဝ်ႉ ပေႃးထိပိတ်ႉၶိယ သၢမ်ထိပိတ်ႉပႃးၵေႃႈ ယဝ်ႉၼိုင်ႈယၢင်ႈ ၼိုင်ႈယၢင်ႈၼၼ်ႉ ၵူၺ်းၼႃႇ ပေႃးလႆႈၶႂၢႆးၼႆ ၼိုင်ႈဢၼ်ၼိုင်ႈဢၼ် ပေႃးၸီႉပေႃးၸွတ်ႇ ပေႃးၼႆၸိုင် တၢင်းဝၼ်းၵေႃႈ မၼ်းယဝ်ႉလၢႆၼႆလႄႈ ၵူၺ်းၵႃႈ ဢၼ်ႁဝ်းႁေႃးၵူႈဝၼ်း ၵူႈဝၼ်းၼၼ်ႉ ၵေႃႈမၼ်းထွမ်ႇပလိၵ်ႈမႃးၼၼ်ႉ ၶိင်ႇၶႃႈ ပေႃးၸႂ်ႉႁဝ်းယူႇ ၵူၺ်းႁဝ်းဢမ်ႇႁူႉႁင်းႁဝ်းၵူၺ်း ႁဝ်းဢမ်ႇႁဵတ်းၵႄႈလႄႈ ႁဝ်းပဵၼ်လွင်ႈသူးတွင်းဢဝ်လၢႆလၢႆ မုင်ႈမွင်းဢဝ်လၢႆလၢႆ ၸိူင်ႉၵႃႈသႃႇတူၺ်းမူတ်း မူၺ်ႇၸေႃႇဝႃႈ မႃးၸႂ်ႉၼၼ်ႉယဝ်ႉၼႆႉ ၸႂ်ႉၵေႃႈၸႃႉၼေႃႈ မၼ်းၵေႃႈလွတ်ႈၼႆႉ ပႃႇလိမၼ်းၵေႃႈ ဢုသူႇၸႃႉ သူႁူႉသူႇၸႃႉၵၼ်ၼႆႉ ဢုသူႇၸႃႉ ၸွင်ႇမႃးတေႃႇၵူႈသီႇတီႈလႄႈ တႃႇတေဢၢႆဝႃႈ တူဝ်ၼႆႉၵေႃႈ ႁဵတ်းသိုဝ်ႈသိုဝ်ႈဝႃႈ တေလႆႈမၼ်းၼင်ႈတိုၵ်းသိုၵ်းဝႆႉ ႁူဝ်ၸေႃႇၽႃႉႁႂ်ႈၼႆ ငိၼ်းလူင်းပွမ်ႉတူင်ႉၼိုင်ၼၼ်ႉ ၸွင်ႇတေဝႃႈ တူဝ်သိုဝ်ႈဢမ်ႇၸႂ်ႈ။ တူဝ်ၼၼ်ႉ မၼ်းပဵၼ်ယုၵ်ႉတူဝ် ပေႃးႁၼ်ၵေႃႈႁၼ်ယဝ်ႉ ပေႃးယိၼ်းၵေႃႈယိၼ်းယဝ်ႉ ႁႂ်ႈမၼ်းတိုၵ်းၵၼ်ၼၼ်ႉၵေႃႈ တေမၼ်းၵႂႃႇထႅင်ႈတၢင်ႇပိူင် တေမၼ်းၽႃႉၽိုဝ်းလမ်း ၽႃႉၽိုဝ်းလမ်းၵႂႃႇထႅင်ႈၼၼ်ႉ ပေႃးမဵၼ်မႃးၵေႃႈမဵၼ်ယဝ်ႉ။ ဢၼ်မဵၼ်မႃးၼႆႉ ယုၵ်ႉၸႃႉႁူႉၸႃႉၼၼ်ႉၸႃႉ ပေႃးၵဵဝ်ႇၵဵဝ်ႇ ဢွၼ်ႇဢဝ်ဢုၼ်ႇဢဝ် ဝၢၼ်ၵေႃႈဝၢၼ် ဢမ်ႇဝၢၼ်ၵေႃႈဢမ်ႇဝၢၼ် ဢဝ်ပေႃးထီႉမႃးၶူမ်းမႃးၼႆႉ ၶူမ်းယဝ်ႉ ၶယႃးယႃးယဝ်ႉ ပေႃးၶုၵ်းၵေႃႈလႆႈၶုၵ်းၵေႃႈ ဢၼ်ပႃးၼၼ်ႉ ပေႃးၼႆၸိုင် ဢႃႇယုပဵၼ်ၵႃႈလႂ်ၵႃႈလႂ်ၼႆၵေႃႈ ၸွမ်းမႃးတွင်း ၸွမ်းမႃးတွင်း ဢႃႈ ၵႃႈၼၼ်ႉ ၸၵ်းဢုၸူႇၸႃႉလႄႈ ဢုၸူႇၸႃႉၼႆႉ ပႃးၵၼ်ၵမ်းလဵဝ်။ ဢုၸူႇၸႃႉ ထပ်းၶႅင်မႃးတေႃႇ ၵူဝ်သီႇတီႇလႄႈ ဢတႃႇထေႇယႃႇ တူဝ်သိုဝ်ႈဝႃႈၼၼ်။ ပေႃးတူဝ်ဢမ်ႇသိုဝ်ႈ ပေႃးၼႆၸိုင် ဢႃႇယုၼၼ်ႉ မၼ်းႁိုင်ၽၢႆႇသၢႆႉ မၼ်းပၢႆႈၽၢႆႇၶႂႃ မၼ်းငႃႈၽၢႆႇၼႃႈ မၼ်းဢမ်ႇပွႆႇၽႃႈတၢင်းလင် မၼ်းဢမ်ႇပူၵ်းၽင်ပိတ်ႉၸုပၢၼ်ႇ ၼပ်ႉဢၢၼ်ႇၵႂႃႇၼႆၵေႃႈ ဢမ်ႇၸပ်း။ ပေႃးဢမ်ႇၸပ်းၼႆၵေႃႈ ဢမ်ႇမႅၼ်ႈပိတ်ႉၸုပၢၼ်ႇ။ ပေႃးဢမ်ႇမႅၼ်ႈပိတ်ႉၸုပၢၼ်ႇၵေႃႈ ၼၼ်ႉယူႇ မၼ်းၶၢတ်ႇ ပေႃးဢမ်ႇၶၢတ်ႇၵေႃႈ ၵိလေႇသႃႇဢမ်ႇတၢႆ၊ ပေႃးၵိလေႇသႃႇဢမ်ႇတၢႆၼႆၵေႃႈ သိတ်ႉၸႃႇတြႃးဢမ်ႇပေႃး။ ၶၼ်ပေႃးမႅၼ်ႈၸိူင်ႉႁိုဝ်လႃႇ ပေႃးၼႆ ဢမ်ႇၶိုင်ႈၽၢႆႇသၢႆႉ ဢမ်ႇပၢႆႈၽၢႆႇၶႂႃ ဢမ်ႇငႃႈၽၢႆႇၼႃႈ ပွႆႇၽႃႈတၢင်းလင် မူတ်းထၢင်ႇပိတ်ႉၸုပၢၼ်ႇ ဢၼ်ဝႃႈၼၼ်ႉ ယၢင်ႈယဝ်ႉ ယၢင်ႈယဝ်ႉ လၢႆလၢႆ လၢႆလၢႆၼႆႉၵေႃႈ ဢမ်ႇပွင်ႇသင်၊ လီၵေႃႈဢမ်ႇၸႂ်ႈ ဢမ်ႇလီၵေႃႈဢမ်ႇၸႂ်ႈ၊ လီၵေႃႈဢမ်ႇၸႂ်ႈ ဢမ်ႇလီၵေႃႈဢမ်ႇၸႂ်ႈ၊ တေၸဝ်ႈတေၶႃႈပၢၼ်ၵၢင်ဝႆႉ။ သုၶဝေႇတၼႃႇၵေႃႈဢမ်ႇၸႂ်ႈ တုၵ်ႉၶဝေႇတၼႃႇၵေႃႈဢမ်ႇၸႂ်ႈ၊ ဢုပဵၵ်ႉၶႃႇၼႆႉ ပဵၼ်ပၢၼ်ၵၢင်ဝႆႉ။ ၼႂ်းၸႂ်ဢုပဵၵ်ႉၶႃႇၼႆႉ ပဵၼ်ၵရိယႃႇသၢင်ႈ၊ ၸႂ်ၵရိယႃႇသၢင်ႈၼႆႉ ပဵၼ်ၸႂ်ၸိူင်ႉၼင်ႇ ၽြႃးရႁၼ်းတႃႇၶဝ်ၸဝ်ႈပဵၼ်။ ပုၵ်ႉၵူဝ်ႇၵေႃႉႁႃထုၵ်ႇၸႃႉၼၼ်ႉ လႆႈၸႂ်ၸိူင်ႉၽြႃးရႁၼ်းတႃႇၶဝ်ၸဝ်ႈပဵၼ် ၼိုင်ႈၵမ်း ၼိုင်ႈၵမ်း တီႈၸိူဝ်းမၢၵ်ႈၸိူဝ်းၽူၵ်ႇ ၽႃႉမျၢတ်ႈၼိုင်ႈၵမ်း ယၢင်ႈၼိုင်ႈၵမ်း ၽႃႉမျၢတ်ႈၼိုင်ႈၵမ်း ယၢင်ႈၼိုင်ႈၵမ်း။ တႄႉၼႆႉ တေတွင်ႈႁွင်ႉဝႆႉ ပဵၼ်မႃးလႄႈ တေလႄႈ ၸိူင်ႉမၼ်းဝႃႈ ၼိုင်ႈဝၼ်းၼိုင်ႈ သွၵ်ႇသွၵ်ႇ မၼ်းမိူင်းၵွၵ်ႇ မၼ်းယၢင်ႈလွတ်ႈၵႂႃႇမႂ်းလႄႈ မၼ်းတေလႆႈၽႅဝ်ၵႂႃႇယဝ်ႉၼႆ။ လွင်ႈၸၢင်ႈတၢင်းၵၼ်ၼႆႉ ဢုၸူႇၸႃႉဝႃႈ ဢၼ်တေ ဢၼ်တွင်းလီၼိူဝ်ဢႃႇယု ပဵၼ်ဢုၸူႇၸႃႉ ပဵၼ်တူဝ်သိုဝ်ႈယဝ်ႉ။ ဢၼ်ၸႂ်တွင်းသမ်ႉ ပေႃးၵႃႈၼၼ်ႉ ၽူင်ႉၽႅၼ်ႇလႅၼ်ႇလႃး လေႃးၽၢၼ်ႇပဵၼ် တေႃးသၢၼ်ႇပဵၼ် မေႃးႁၢၼ်ႇပဵၼ် ၼၼ်ႉပဵၼ်တူဝ်ဢုၸူႇၸႃႉ ပဵၼ်ၸႂ်သိုဝ်ႈယဝ်ႉၼေႃႈ။ တႄႉၵေႃႈ ဢုၸူႇၸႃႉ တူဝ်ဢုၸူႇၸႃႉ ပဵၼ်ယဝ်ႉ ထၢမ်မႃးၼႆႉ တူဝ်ၸေႃးၸႃႉ တူဝ်သုင်မႃးလွႆတီႈလီ ဢတႃႇထေႇယႃႇ ၸႂ်ႁဝ်းၼႆႉ ၶဝ်သင်ႇသွၼ်သုင်းမႃး မၼ်းငၢႆႈငၢႆႈဝႃႈ၊ တူဝ်ႁဝ်းၼႆႉ သင်ႇသွၼ်သုင်းမႃး မၼ်းငၢႆႈငၢႆႈဝႃႈ။ မၼ်းငၢႆႈၵေႃႈ တေလႆႈပွႆႇဢဝ်ဢလူဝ်ႇမၼ်းဝႃႈ ပေႃးၼႆၸိုင် မၼ်းၶိုၼ်းသေလႄႈ လၢဝ်းယူႇတႃႇသေႇဝႃႈ တုင်ႇၼိၵ်ႉၸႃႇတႃႇ လႃႇႁုၼေႃး ၸိတ်ႉတတႃႇ တမထေႃးရႃႇရု ၸိတ်ႉတံ တၼ်ႇတံ တုၵ်ႉၶဝႁံ တုင်ႇၼိၵ်ႉၸႃႇတႃႇ သိင်ႇၸုင်ႇတိင်ႇၸႂ် တုင်ႇၼိၼိင်ႇ သုမႃႇ ၶိင်ႇဢလွၼ်ႇ ၸႃႇၶိင်ႇတႃႇတေႃး လႃႇႁုၼေႃး လႅၵ်ႈၶၼ်ႇၼႆႉ လႅၵ်ႈၶၼ်ႇၼႆႉ မႃးပဵၼ်မႃးၸဵပ်း ၽိတ်းၽိတ်း ဢၼ်ၼိုင်ႈ တုင်ႇပေႃးတုင်ႇ ဢူင်ႇပေႃးပႃး လိူင်ႇလႄႈ လိူင်ႇလႄႈ သႂႃႇထႃႇတေႃး ယတၵႃႇမၼိပႃႇတိၼေႃး သွင်ဢူဝ်ႈၶူင် ယဝ်ႉၵေႃႈ ၶူင်ဝႃႈ ယွၼ်ႇမဵဝ်းမဵဝ်း ၸဵပ်းၸႃး လႄႈ တူဝ် ၸွင်ႇၸႂ် သိင်ႇတု ၺ ဝႃႇၼရ ၸ လႄႈ ပႃႇလ ၸ ၸိုင် မ ၸိုင် တၢင်းၼႆႉ ယၢင်ႇၸိုင် တၢင်းယၢင်ႇ ၼီႇရေႃး သီႇယၢင်ႇ ၵီႇဝေႃး ၸႂ်လိူင်ႇၸိုင် လွင်ႈႁဝ်းၼၼ်ႉၼႆႉ တၢင်ႇတၢင်ႇ သမထ တၽျႃႇ ဝိပသ်သၼႃႇ တမဵဝ်း ၽႃႇဝၼႃႇ သိင်ႇတၶူဝ်း ၵိၼ်မသူင်ႇ တၢမ်ႇပေႇ ယိင်ႇၵေႇ ၵိင်ႇဝေႇရေႇ ဢိသိတေႃး ပေႃးသမထတြႃး ဝိပသ်သၼႃႇတြႃးၼႆႉ ၼမ်းႁူဝ်ၼႆႉ ၼဵတ်းသႂ်ႇ ၼဵတ်းသႂ်ႇ ပေႃးၼႆၸိုင် ဢဝ်ၼၼ်ႉ ၼဵတ်းႁူဝ်မၼ်း ပၵ်းႁူဝ်မၼ်း ပေႃးႁူဝ်မၼ်း ၸိုင် ၶေႃလဵၵ်း ဝုၵ်းသႂ်ႇၸၢင်ႈ ပေႃးၼႆၸိုင် ယႃႇတုၵ်ႉၶင် ပေႇၸႃႇၼမသေႇ လုသိတမျႃႇ တုၵ်ႉၶၺုၼ်ႇ ထုၸႃႇၼႃႇ ထုဝေႃး မီးသုတၢင်းယႂ်ႇ သင်ဝေႇမၼ်း လႆႈၸႂ်ဢွင်ႇလႄႈ တေႃႇတီႈတႃႇလဵင်ႉၵိၼ်ၼႆႉ မၼ်းလႄႈ ယဵၼ်ငႄႈမႃးယဝ်ႉဢႃႈ။ ပေႃးဝႃႈ ၸႂ်လႆႈယဵၼ်ငႄႈဝႃႈ ၸႂ်မျၢတ်ႈၸင်ႇလႆႈမျၢတ်ႈ၊ ပေႃးၸႂ်ဢမ်ႇမျၢတ်ႈ ၸႂ်ဢမ်ႇမျၢတ်ႈ။ ႁဝ်းၵူႈၵေႃႉၼႆႉ ပေႃးၶႂ်ႈမျၢတ်ႈၼႆ လႆႈသုမ်းမႃးၸႂ်၊ ပေႃးၸႂ်မျၢတ်ႈၸင်ႇမျၢတ်ႈ၊ ပေႃးၸႂ်ဢမ်ႇမျၢတ်ႈ ဢမ်ႇမျၢတ်ႈ။ ႁင်းၽႂ်မၼ်း တွင်းဝႆႉႁင်းၽႂ်မၼ်း၊ ပေႃးၸႂ်ဢမ်ႇမျၢတ်ႈ ဢီႈသင်ၵေႃႈဢမ်ႇမျၢတ်ႈ။ မီးတီႈၸႂ်ၼၼ်ႉ သဵင်ႈသဵင်ႈ မၼ်းၼေႃႈ ပေႃးပဵၼ်ၵမ်ႇမထမ်ႇမ ၸႂ်ၵႂႃႇဢွၼ်တၢင်း ၸႂ်ၵႂႃႇဢွၼ်တၢင်း။ ပေႃးၼႆလႄႈ ၵမ်းၼႆႉ ၼင်ႇႁိုဝ်မၼ်းယဵၼ်ငႄႈၼႆ ႁိုဝ်လႃႇၼႆ မႃးတီႉႁတ်းမႃးလႄႈ ဢဝ်တီႈဢႃႇယုမၼ်းၼႆႉ ဢဝ်သတိၼႆႉ ၼမ်းႁူဝ်မၼ်းၼႆႉ ဢဝ်ၼႆႉ ဢႃႇယုၼႆႉ မၼ်းႁႂ်ႈၽၢႆႇသၢႆႉ ၽၢႆႇၶႂႃ ဢဝ်ဝႃႈၼႆ။ ပေႃးယၢင်ႈၵေႃႈယၢင်ႈ ပေႃးယုၵ်ႉၵေႃႈယုၵ်ႉ ပေႃးယိုၼ်းၵေႃႈယိုၼ်း ဢဝ်ထိၵေႃႈထိ ဢဝ် ဢထိၵၼ်ႇၼေႇ ပတိၵၼ်ႇၺႃႇ လေႃးၵီႇတေႇဝီႇ လေႃးၵီႇတေႇ ၸိူင်ႉသတိပထၢၼ်ႇဝၼ်း ၵႂႃႇပႃႈၼႃႈ ယၢင်ႈၵႂႃႇပႃႈၼႃႈ ဝႃႈၶိုၼ်းၼႆၵေႃႈ ၶိုၼ်းဢဝ် မိူဝ်ႈလဵဝ် တူၺ်းၽၢႆႇၵၢၼ်ၼႆႉ လေႃးၵီႇတေႇဝီႇ လေႃးၵီႇတေႇ တူၺ်းၽၢႆႇသၢႆႉၽၢႆႇၶႂႃၼႆႉ တမိင်ႇသီႇတိပသႃႇ တေၵိၼ်မိူဝ်ႈလႅပ်ႈမိူဝ်ႈလႄး ဢသၢၵ်ႈမီးၵႂႃႇၵူႈတီႈ ၵူႈတီႈၼၼ်ႉ ႁဝ်းဝႆႉသတိ တွင်းၸွမ်း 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 ႁူႉႁိူဝ်ႇတီႈၼိူဝ်မၼ်းၼၼ်ႉ ၵူၺ်းၵူၺ်း။ ၸွင်ႇဢၼ်ၼၼ်ႉ ပေႃးၼႆၸိုင် ပၼ်တၢမ်ႇမၼ်းယဝ်ႉ ဢဝ်သမထတြႃး ဢၼ်ၸႂ်မီးၼၼ်ႉ ပဵၼ်သမထတြႃးယဝ်ႉ၊ ဢၼ်ႁူႉၸွမ်းၼၼ်ႉ ဝိပသ်သၼႃႇတြႃး ၸင်ႇဝႃႈ ယၢင်ႈယဝ်ႉၼႆႉ ဢၼ်ၸႂ်မီးမူႇတီႈၼိူဝ်ယုၵ်ႉတြႃးၼၼ်ႉ ဢႃႇယုင်ႇဢရမၼိယၼႃႇ ပေႃးၼႆၸိုင် ပဵၼ် ယုၵ်ႉတြႃး ပဵၼ်သမထတြႃး၊ ဢၼ်ႁူႉၸွမ်းၼၼ်ႉ ၼၼ်ႉပဵၼ်ၺၢၼ်ႇတြႃးယဝ်ႉၼႆ။ တင်းၺၢၼ်ႇတြႃး တင်းသမထတြႃးၼႆႉ ၵိုၵ်းၵပ်းၵပ်းၵႂႃႇ ဝိပသ်သၼႃႇ ယၢၼ်ႇၼိၵလၼ်ႇ ႁႂ်ႈတွင်းဢဝ်တီႈၼိူဝ်တူဝ်ၼိူဝ်ၸႂ် တွင်းၵႂႃႇ ပေႃးၼႆၸိုင် ဢၼ်ၼၼ်ႉယဝ်ႉ ပဵၼ်သုင်းမႃး တူဝ်ၸႂ် တူဝ်ၵေႃႈသိုဝ်ႈ ၸႂ်ၵေႃႈသိုဝ်ႈလႄႈ ၸႂ်ဢမ်ႇၽုင်ႉၽႅၼ်ႇလႅမ်ႇလၢဝ်း ပေႃးၸႂ်ဢမ်ႇၵႂႃႇမိူဝ်းလႂ် ၵပ်းဢဝ်တီႈတူဝ်တီႈၸႂ် ပေႃးၼႆၸိုင် တူဝ်ၸႂ်ၸွႆႈၵႃႈတၢၼ်ႇဝႃႈၼၼ်ႉ သူသုင်းမႃးလႄႈ ၸိုင်လီဝႃႈ ဝႃႈသင်ႇသွၼ်သုင်းမႃး မၼ်းငၢႆႈ ဢၼ်ဝႃႈ ၸင်ႇပဵၼ်မႃးၼၼ်ႉယဝ်ႉ ဢုတု တု ၸႃႇ တူဝ် ၸႃႇ တ တၼ်ႇၼေႃႈ။ ၸႂ်ၼၼ်ႉ သင်ႇသွၼ်သုင်းမႃး မၼ်းငၢႆႈယဝ်ႉ။ မုတု သ ၼုၺၼ်ႇ တိရိယတႃႇ တိယႆႇ ဝႃႈ ၵူၼ်းၼုၼလူင် တူဝ်ၼလူင် ၼုၺၼ်ႇ တိရိယတႃႇ တိယႆႇ တူဝ်ၵႃႈႁဝ်းၼႆႉ မၼ်းၼုၺၼ်ႇဢူၼ်ႈဢွၼ်ႇဝႃႈ ပေႃးလႆႈပွႆႇၸွမ်းမၼ်းလူင် မၼ်းဢူၼ်ႈဢွၼ်ႇ ၸႂ်ၼႆႉၵေႃႈ ဢူၼ်ႈဢွၼ်ႇ ၸႂ်ပဵၼ်ဢွၼ်တၢင်းလႄႈၼၼ်ႉ မၼ်းတူဝ်ၼႆႉ ယၢင်ႈယဝ်ႉၼႆ ဝၢင်းၸွမ်းၵႂႃႇ ၵႃႉၶၢႆၽူႈၼၼ်ႉၼႆႉ ယၢင်ႈယဝ်ႉၼႆ ၸႂ်မူတ်းယၢင်ႈ တၢင်းႁိူၼ်းမူတ်းၼၼ်ႉၼႆႉ ယၢင်ႈယဝ်ႉၼႆ ၸႂ်ၼႆႉ ၸပ်းၽူႈၸၢႆးၵေႃႉၼၼ်ႉၼႆႉ ယၢင်ႈယဝ်ႉၼႆ ၵေႃႈမၼ်းဝႃႈ ယၢင်ႈယဝ်ႉလၢႆလၢႆ ၸႂ်မၼ်းၼၼ်ႉၵေႃႈ မီးတီႈၽူႈယိင်းၵေႃႉၼၼ်ႉၼႆႉ ယၢင်ႈယဝ်ႉၼႆ ပေႃးၵေႃႈမီးတီႈၸႂ်ၵေႃႉၸႂ်သေမၼ်းၼၼ်ႉၼႆႉ ဢလူဝ်ႇမၼ်းၼၼ်ႉၼေႃႈ တွင်ႈဢဝ်သတိၼႆႉ ၼမ်းႁူဝ်မၼ်းၼႆႉ ၼမ်းပေႃးႁႃၵႂႃႇ ပေႃးၸႂ်ၽူင်ႉဢဝ်ၽူင်ႉယဝ်ႉ တိုၵ်ႉၶိုၼ်းမႃးဢႃႇယုၼၼ်ႉ ၸႂ်ၶိုၼ်းမႃး မၼ်းမီးတီႈႁဝ်းမႃးတွင်းၼၼ်ႉ ပေႃးၼႆ ၼႆႉ တူၺ်းဝႃႈ သေႃးတတႃႉ မုတုတႃႉ ၼႆႉ တွၼ်ႈၼႆႉ ပဵၼ်ဢူၼ်ႈဢွၼ်ႇမႃးၵမ်းၼႆႉ ၽိတ်းထၢင်ႇၼႆႉ မၼ်းဢူၼ်ႈဢွၼ်ႇမႃးၼႆႉ တၢင်းၵိၼ်မၼ်းဢေႇမႃးယဝ်ႉ ပၼ်တၢမ်ႇမၼ်းယဝ်ႉ တၢင်းၵိၼ်မၼ်းၼႆႉ တၢင်းၵိၼ်ၵိလေႇသႃႇ လေႃးၽမၼ်းၼၼ်ႉ မၼ်းသႂ်ႇယႃႇၵျိူၵ်ႈၸႂ် တၢင်းၵိၼ်ၵိလေႇသႃႇမၼ်း တေႃးသ ဢၼ်ၵျိူၵ်ႈၸႂ်မၼ်းၼႆႉ မၼ်းၶႂ်ႈၵႂႃႇတၢပ်ႈ ၶႂ်ႈၵႂႃႇၽိင်ႈ ၶႂ်ႈၵႂႃႇတႄႉပဵၼ် ၶႂ်ႈၵႂႃႇတွပ်ႇပဵၼ် မေႃးႁၵိလေႇသႃႇ တူဝ်ၸႂ်ပဵၼ်ၶွင်မၼ်းႁူႉ ၼႆႉ ဢဝ်တၢင်းၵိၼ်မၼ်းၵီႇတႄႉယဝ်ႉ ဝႃႈၼႆ ၵိလေႇသႃႇၼႆႉ ဢူၼ်ႈၵႂႃႇ ၵိလေႇသႃႇ ၵွႆမိူဝ်ႈလႂ်လႆႈမိူဝ်ႈၼၼ်ႉယဝ်ႉ ဢၼ်ဝႃႈၼၼ်ႉ ၼၼ်ႉယဝ်ႉ ၵိလေႇသႃႇၼႆႉ ပေႃးႁဵတ်းၵႂႃႇၼႆ လဵၵ်ႉႁႅင်း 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 လဵၵ်ႉတိၵ်းတိၵ်း ဝႃႈၼႆ ၵိလေႇသႃႇၼႆႉ မၼ်းၵွႆၵႂႃႇ ၼိပ်ႉပၢၼ်ႇ ဢဝ်ၵႃႈလႂ် ဢဝ်တီႈတူဝ်ၸႂ်ဝႃႈ ဢဝ်တီႈတူဝ်ၸႂ် ပေႃးၶႂ်ႈလႆႈၼိပ်ႉပၢၼ်ႇ ဢဝ်ႁူႉၸၵ်းတူဝ်ၸႂ်ဝႃႈ တူဝ်ၸႂ်ပဵၼ် ၼိပ်ႉပၢၼ်ႇ ဢဝ်ၵႃႈလႂ် ဢဝ်တီႈတူဝ်ၸႂ် တူဝ်လႂ် တူဝ်ၸႂ်ပဵၼ်ဢၼ်လႂ် ႁူႉလူႉ ပဵၼ်ႁူႉလူႉၼၼ်ႉၼႃႇ။ တႄႉမၼ်းႁူႉလႄႈလူႉ ယုၵ်ႉၵႃႈၽွမ်ႉယၢင်ႇ ၼၢမ်ႇတီႈၵၢၼ် ဢၼ်မၼ်းပဵၼ်ႁေလူႉ ပဵၼ်ႁေလူႉ ပေႃးယုၵ်ႉလူႉၼၼ်ႉ ၼၼ်ႉလႄႈ ပႆႁူႉၸွမ်း ႁူႉၸွမ်းၼႃႇ ၶႃႈၸွမ်းမၼ်းပဵၼ်ၸွမ်းၵၼ်လူးၼႆ တွင်းဢႃႈ ပေႃးၼႆ ပေႃးဝႃႈၸွမ်းၵၼ်ၼႃႇ မုတုၸႃႉ ပေႃးၼၼ် မၼ်းဢူၼ်ႈဢွၼ်ႇမႃးယဝ်ႉဝႃႈ ၵမ်းၼႆႉ ဢူၼ်ႈဢွၼ်ႇမႃး ဢၼ်ႁဝ်းဝၢၼ်ႈယူႇ ၵူႈဝၼ်း ၵူႈဝၼ်းၼၼ်ႉၼေႃႈ ၵေႃႈတႃႇၵေႃႈ ထွၼ်ပလိၵ်ႈမႃးၼၼ်ႉၼေႃႈ ၵေႃႈၼႃႇ ထိၵ်ႈတႄႇမၼ်းဢွၵ်ႇမႃးလၢႆးၼႆႉယဝ်ႉ တူဝ်ၸႂ်ၵၼ် မုတု ဢၼတိမႃႇၼိၸႃႉ မၢၼ်ႈထွင်လွႃး ၶိုၼ်ႈမႃးသိတိလျႃႇတႃႇထေႇယႃႇ မၢၼ်ႈထွင်လွႃး ၶိုၼ်ႈဝႃႈ ၶိုၼ်ႈၵၼ်တိုၵ်ႉၼုမ်ႇမူႇလူင် ၶိုၼ်ႈၵၼ်တိုၵ်ႉမီး ၶူၼ်ႁူဝ်ၵေႃႈတိုၵ်ႉလမ်မူႇလူင် ၶိုၼ်ႈၵၼ်တိုၵ်ႉမီးႁႅင်းမူႇလူင် ၵၼ်တိုၵ်ႉၵႃႉလႆႈ ၵၼ်မီးငိုၼ်း ၵၼ်မီးၶမ်း ၶိုၼ်ႈၵၼ်ပိူၼ်ႈလူႇလႆႈ ၵၼ်လူႇလႆႈ တႃႇၼႆႉၵေႃႈ တိုၵ်ႉႁၢင်ႈၼႆႉၵေႃႈ ပႆႇတၢႆလူင် ၼႆႉ ၸႂ်မၢၼ်ႇမႃႇၼၼ်ႉ မၼ်းၸၢင်ႈမၼ်းမီးယူႇတိၵ်းတိၵ်းဢႃႈ။ ၸႂ်မၢၼ်ႇမႃႇၼၼၼ်ႉ မီးယူႇသဵင်ႈသဵင်ႈ ပေႃးဢဝ်တြႃးသုၼ်းမႃးမၼ်းႁေ ၸၢင်ႈၵႂႃႇမၼ်းၼႆႉ မႃႇၼၼ်ႉတၼ်းပဵၼ်ဝႆႉ။ မႃႇၼထွင်လွႆး ဢိတိယလႃႇလမတေပႃႇ မၼ်းၶဝ်ဝႃႈ ပေႃးမႃႇၼယင်းၽႅၼ်ႇထိုင်ဝႃႈၼႆ တႅၼ်းတႃႇလႆႈၼိပ်ႉပၢၼ်ႇၼႆႉ မၼ်းတိုၼ်းထုၵ်ႇၵၼ်လႃးလႃး တိုၼ်းထုၵ်ႇၵၼ်လႃးလႃး။ ႁႂ်ႈမၼ်းပေႃးမႅၼ်ႈၵၼ်ၼၼ်ႉ ပေႃးၼႆၸိုင် တေဝႃႈပฏิၼၢမ်းၵူၼ်းၼႆႉ သုင်မႃးတူဝ်ၸဝ်ႈၸဝ်ႈၵဝ်ႇယဝ်ႉဝႃႈ။ ဢၼထိမႃႇၼိၸႃႇ မၢၼ်ႈထွင်လွႆး ၶိုၼ်ႈမႃးသိတိလျႃႇတႃႇ ၽႅၼ်ႇၼၼ်ႉၵေႃႈ လီပဵၼ်ယဝ်ႉဝႃႈ ပေႃးၶႂ်ႈလႆႈၼိပ်ႉပၢၼ်ႇၼၼ်ႉဝႃႈၼၼ်ႉ ၸင်ႇဝႃႈမႃးၵႃႈငဝ်ႈၵူၼ်းမႃးလႆႈ။ ဢၼ်ၼႆႉဢၼ်ၼိုင်ႈဝႃႈ ယဝ်ႉမႃးပႅၵ်ႇၼၼ်ႉၼႆႉ ၵႃႈၼႂ်းရုပ်ႈလၵ်ႉၵေႃႈ ၵွႆးၼႃႇ တၼ်ႇတိတၵေႃး သတိၵိလေႇပႃႇတုၼတၼ်ႇၼေႇ မေႃးၶိၼ်ႇၼသိရိယတႃႇတိယႆႇ ငိုၼ်းၵေႃႈတေလူဝ်ႇ ၽွင်းဝႃႈထုၵ်ႇတႄႉ ၶမ်းၵေႃႈတေလူဝ်ႇ ဢုၵ်ႉၸႃႇဝုမႃႇလႃႇဝုၵေႃႈတေလူဝ်ႇ တေၶႂ်ႈလႆႈသင် ၽူဝ်တေၶႂ်ႈလႆႈ မေးတေၶႂ်ႈလႆႈ မၼ်းၶႂ်ႈလႆႈသင် ဢီႈသင်ၵေႃႈ ၶႂ်ႈလႆႈၼၼ်ႉၵူၺ်း။ ၼႂ်းပၸ်ၸေးသီႇပိူင်ၼၼ်ႉ ယၢင်ႇၵၢၼ်ၵျွင်းႁိူၼ်းယေး ပၸ်ၸေး ငိုၼ်းၼိုင်ႈသႅၼ်ပိူင်ၼႆႉ ဝႆႉတႄႉ ပွတ်း ပႃႇတေ ပႃႇတေ ဢပၢႆႇ ဢပၢႆႇၼႃႇ ပဵၼ်ပွတ်း ပဵၼ်ပွတ်း။ ပေႃးႁဝ်းဢႃးထုၵ်ႇတႄႉၼၼ်ႉၼႃႇ ပဵၼ်ပဵၼ်သဵင်ႈသဵင်ႈ တႃႇၼၵေႃႈပဵၼ်လု သီႇလၵေႃႈၼႆႉၵေႃႈ သုတ်းတီႈပုၵ်ႉၵမ် သီႇၼႆႉ ဢိၼ်ႇတြေႇသမ်ႇဝရ သီႇလယဝ်ႉယဝ်ႉ။ သီႇၼႆႉၵေႃႈ မီးၼႂ်းၼႂ်းတူဝ်ယဝ်ႉယဝ်ႉ။ ဢၼ်ၼၼ်ႉ တၢင်ႇတီႈတၢင်ႇၵူၼ်း တေဝူၼ်ႉၼႂ်းသင်ၶႅင် ပေႃးဢွၵ်ႇမႃး ႁဵတ်းပၼ်ၼမ်ၼမ်ၵၼ်ၼႆ ဢွၵ်ႇမႃးယဝ်ႉ ပၼ်ၼႆ တၢင်းလူႇၵေႃႈ လူႇပၼ်ၼမ်ၼမ် လွင်ႈႁႃငိုၼ်း ႁႃပၼ်ၸႃႉၸႃႉ လွင်ႈႁႃၶမ်း ႁႃပၼ်ၸႃႉၸႃႉ လွင်ႈႁႃၶဝ်ႈႁႃၶူဝ်း ႁႃပၼ်ၸႃႉၸႃႉ ႁႂ်ႈမၼ်းပဵၼ်ပွတ်း ပဵၼ်ပွတ်းဝႆႉ။ ပေႃးဢႃးထုၵ်ႇတႄႉၼႆႉ တီႈၸိူဝ်းသီႇပိူင်ၼႆႉ မုင်ႈမွင်းၶူဝ်းလိူၼ်း ၸွင်ႇသွပ်းတိၼ်ၼႃႇ ၸႃႉမႄးၵႂႃႇ မိူၼ်ၼင်ႇၶႅၼ်းပိူင် ပဵၼ်မုင်ႈမွင်းသင်သေလႄႈ ဢဝ်ယွင်ႈယေး ဢိၼ်ႇတိူၵ်ႈၽၢႆႇဢၵၢၼ်ႇ ပေႃႇမႃးသိုဝ်ႈၼႃႈဝႆႉ ၼိူဝ်ႉတေၶႂ်ႈၵိၼ် ပႃတေၶႂ်ႈၵိၼ် ၼင်ႇမၼ်းၵေႃႈ မၼ်းပေႃႇမႃး ပေႃႇသင်မႃးၵေႃႈ မၼ်းပေႃႇမႃးသိုဝ်ႈၼႃႈ ယထႃႇရႁၼ်ႇ ၵၢၼ်မၼ်း ထုၵ်ႇတၢၼ်ႇ ထုၵ်ႇတၢၼ်ႇၼၼ်ႉ တေၵျၢင်ႉၵႂႃႇပၼ်ၼႆၸိုင် ၼၼ်ႉ တၢၼ်ႇတုၵ်ႉတၵေႃးၸႃႉ တေၸိုဝ်ႈလီဝႃႈ တေၼပ်ႉၸၼ်ႉၼႆ မေႃၶိုၼ်ႈမႃးသိုဝ်ႈတီႈလႄႈ တႃႇတီႈဢႃႇ တေၸိုဝ်ႈသီႇပိူင်ၼႆႉ တေၸပ်းမၵ်းငေႃးသင် မၵ်းၵၼ်ႉမၼ်းပေႃႇမႃး ပူၼ်ႉမႃးပၼ်ၼႆၵေႃႈၵိၼ် ပူၼ်ႉပၼ်ၼႆၵေႃႈၵိၼ်ၼႃႇ။ တေႃႈၼႆ တေၶႂ်ႈတၢႆ မိူဝ်ႈတၢႆလႃႈ မၼ်းမႃးလႆႈပူၼ်ႉၼႂ်းသင်ႇသႃႇရဝတ်ႉတုၵ်ႉၶလူင်ၼႆႉ ဢၼ်မၼ်းမႃးပဵၼ်ၼႆႉ ငၢႆႈၺၢပ်ႇၼႃႇ တႃႇမႃးလႆႈဢွၵ်ႇပူၼ်ႉၼႆႉ မၼ်းငၢႆႈၵူၺ်း တႃႇမႃးလႆႈဢွၵ်ႇပူၼ်ႉၼႆႉ ငၢႆႈၵူၺ်း သင်ႇသွၼ်ထိုင်ဝႃႈ မၼ်းတေၼႆႉ လႆႈၵျၢင်ႉၵႂႃႇ ပေႃးၼႆ ၼႆႉ တၢၼ်ႇတုၵ်ႉတၵေႃးၸႃႉ တုပရေႃးၸႃႇ မူၺ်ႉယူႇလႄႈ တေလီဢတႃႇထေႇယႃႇယီႇ ၺႃးသင်ၵေႃႈယဝ်ႉဝႃႈ ၵိၼ်ၸိူတ်ႇၵိၼ်ၸၢင်ၵေႃႈယဝ်ႉ ႁဝ်းလဵင်ႉလူလုမ်းလႃးမၼ်းငၢႆႈဝႃႈ လဵင်ႉလူလုမ်းလႃးမၼ်းငၢႆႈ လူဝ်ႇဝႆႈသင်ဢေႃႈ။ ဢၢပ်ႇၶဝ်ႈဢၢပ်ႇၼမ်ႉမႃးၵေႃႈ မႃးသတိၸႃႉ ဢၢပ်ႇၼမ်ႉလႄႈ မႃးၽႅဝ် ၼုင်ႈၶူဝ်းၼုင်ႈလဵင်ႉ ယၢင်ႈ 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 ယၢင်ႈၵႂႃႇၼႆႉ ႁဝ်းလဵင်ႉလူလုမ်းလႃးၼႆႉၵေႃႈ မီးသင်ပေႃႇမႃး မီးၶဝ်ႈ ၸိူင်ႉဢၼ်ဝႃႈ ၶဝ်ႈၵဵဝ်ႇၼႆႉ ၵိၼ်သွင်ပွၵ်ႈၼေႃႈ မိူဝ်ႈမႄႈၵဵဝ်ႇပၼ်ပွၵ်ႈၼႆႉ မႃးထုၵ်ႇယၢမ်းၵိၼ်ထႅင်ႈၵမ်းၼႃႇ ၵိၼ်ၶဝ်ႈၵဵဝ်ႇသေၼႆႉ လုၵ်ႉမႃးၵိၼ်ၼမ်ႉ လုၵ်ႉမႃး တၢင်းလႂ်မႃး ၵိၼ်ၶဝ်ႈမႅၼ်ႈႁေ ၼႆႉ ၽႂ်မၼ်းႁေ ၸိူင်ႉၼႆ ၶဝ်ပဵၼ်သင်ပဵၼ် ထုၵ်ႇၵိၼ်ၶဝ်ႈမႅၼ်ႈၼႃႇ ထုၵ်ႇပႃးၸိူင်ႉၼႆ ၼႆႉ တုပရေႃးၸႃႇ မူၺ်ႉယူႇလႄႈ တေလီဢတႃႇထေႇယႃႇ ၼႆႉၵေႃႈ လီပဵၼ်ယဝ်ႉၼႆႉ ၶႂၢမ်းယဝ်ႉတႄႉ တင်းသမ်ႉပႆႇဝႃႈ ဢဝ်ထူႇတၢင်ႇ 10 ၽၢၼ်ၼႆႉၵွၼ်ႇ သမ်ႉမႃးဢဝ်ထူႇတၢင်ႇၼႆႉၵွၼ်ႇ ဢေႃႈ ၵႃႈၵၼ်ၼႆႉ ထူႇတၢင်ႇဢၼ်ဝႃႈၼၼ်ႉ ၼင်ႈတီႈလဵဝ်ႁေ ၸၢင်ႈ ပေႃးလွတ်ႈၵႂၢမ်းယဝ်ႉၼႆ ပေႃးယဝ်ႉ ပေႃးလုၵ်ႉၶၢႆႉၸႂ် တိုၼ်းၵိၼ်သင်ဢႃႈ ၵၼ်ၼၼ်ႉၼေႃႈ။ ၵၼ်ၼႆႉ ပေႃးပဵၼ်ထူႇတၢင်ႇ ဢဝ်လေႃးလႄႈ ၵဝ်ၸူးၶူၼ်းၵၼ်ၼႆႉ ၵိၼ်လႆႈၼႃႇ ဢိမ်ႇၼႃႇ ပေႃးယဝ်ႉယဝ်ႉ ယဝ်ႉယဝ်ႉ ၸႃႉၵႂႃႇၼၼ်ႉ ပေႃးၼႆ ၵၼ်ၼၼ်ႉၵွၼ်ႇၼႆႉ ၽၢၼ်ႇယဝ်ႉဢႃႈ ၼႆယဝ်ႉ တၢင်းသုၽရေႃးၸႃႉၼၼ်ႉယဝ်ႉ။ ဢပၵိၸ်ႉၸေႃး ၸႃႇၼေႃး တေႃႇ ဢမုၸိၸႃႇ သုတိလီႇယတႃႇတိယႃႇ ဝူဝ်းၵေႃႈဢမ်ႇလူဝ်ႇမတ်ႉ ၵႂၢႆးၵေႃႈဢမ်ႇလူဝ်ႇမတ်ႉ ၼႃးၵေႃႈဢမ်ႇလူဝ်ႇႁဵတ်း ၵႃႉၵေႃႈဢမ်ႇလူဝ်ႇၵႃႉ ၶၢႆၵေႃႈဢမ်ႇလူဝ်ႇၶၢႆ ဢီႈသင်ၵေႃႈဢမ်ႇလူဝ်ႇ ၶဝ်မီးတူဝ်ၸႂ်ဢၼ်ၸဝ်ႈၵဝ်ႇႁေလႄႈ သင်ႇၵၢၼ်းဢၼ်ၼိုင်ႈ သင်ႇၵၢၼ်းဢၼ်သၢမ်ၶိုၼ်းႁေ ပေႃးပဵၼ်ရႁၢၼ်းၵေႃႈ ပေႃးပဵၼ်ၼႃႈ ၼၢင်းယိင်းၶဝ် ၵူၼ်းၸၢႆးၶဝ်ၼႆႉၵေႃႈ ၶိုၼ်းၶူၼ်ႉၸဝ်ႈၵဝ်ႇ မၼ်းလူဝ်ႇႁၢင်ႈလိၼ် လူဝ်ႇလုၵ်ႈမုၼ်တႃထွင်ၸမ်ႉၵေႃႈ ဢမ်ႇလူဝ်ႇယၵ်ႉၵၼ်ၼေႃႈ ငႅၼ်းၵေႃႈ ဢမ်ႇလူဝ်ႇငႅၼ်း ၶႄႉၸိူဝ်းဢၼ်ၼႆႉ ယၢပ်ႇၸၢင်ႈၼၼ်ႉ ဢမ်ႇလူဝ်ႇႁဵတ်းသင်ယဝ်ႉ။ ႁဝ်းၸဝ်ႈၵဝ်ႇၼႆႉၼႄႇ မုၼ်ၵေႃႈဢမ်ႇလူဝ်ႇလုၵ်ႈယဝ်ႉ။ ၽႃႈတိတ်းၼင်ႇၸိူဝ်ႉၸိူဝ်ႉလႄႈ ယႃႇမႃးတွင်းႁေ ပႃးႁေယၢင်ႈယဝ်ႉၼႆ ၼင်ႇႁေ ၵေႃႈၶိုဝ်းယဝ်ႉ ၶိုဝ်းယဝ်ႉၼႆ ၼၼ်ႉတွင်းလူင်းတီႈပၢၵ်ႇၶုၼ်ႁေၸဝ်ႈၵဝ်ႇၼၼ်ႉၵေႃႈ ပွင်ဢဝ်ယဝ်ႉၼႆ ၼၼ်ႉလႄႈၽင် ၵႂႃႇၸၢင်ႈၵႂႃႇၸိူင်ႉၼၼ် ၵၢၼ်တူၺ်းႁေ တူၺ်းႁေ ၸႂ်လၢႆလၢႆၼၼ်ႉႁေ ယဝ်ႉဝႃႈၼႆ ဢၼ်ဝူၼ်ႉတၢင်ႇပိူင်ၵေႃႈ သမ်ႉပေႃးဢမ်ႇပၼ်မၼ်းဝူၼ်ႉဢႃႈ။ ဢပႃႇၵိၼ်ႇၸေႃး ၵႃႇၼေႇ တေႃး မုၵိသႃႇ သိတိရိယတႃႇ ပျႃႇၵၢၼ်ဢေႇၼႆႉၵေႃႈ မီးသင်ဢႃႈ။ ႁႂ်ႈၵၢၼ်ဢေႇ ၵၢၼ်ၵေႇၵေႇဝႃႈ ၵၢၼ်ၼႆႉ ႁႂ်ႈမၼ်းၵေႇၵေႇဝႃႈ။ ၵမ်းၼႆႉလႄႈ ၽွမ်ႉၵၼ်လႆႈ ၵႃႈပႃႇလိဢိၼ်းတႄႉ ၸိူဝ်းၼႃႈ ဢထိပ်ႉပႄႇၼၼ်ႉ ပႆႇပွင်ႇၼႆ ႁဝ်းပေႃးပွင်ႇ ႁဝ်းဝႃႈၵၼ် သိုပ်ႇယဝ်ႉဝႃႈ ၵႃႈတု ၵႃႈတုၵေႃးတႃႇ သုၽရေႃးသ ဢပႃႇၵိၼ်ႇၸေႃးသၼေႃႈ။ တလဝ်ႈၵႃႇဝုတိသ ပေႃးတေႃႇတွၼ်ႈမူၺ်းၶိင်း သိတိရိယတႃႇ တီႈဢၢႆႈမိူဝ်ႈၵႆႈၵၼ်ၵေႃႈယဝ်ႉ ဢဝ်မွင်မွင်မၢင်လဵင်ႉမၼ်း တႃႇဝႃႈလဵင်ႉ တႃႇဝႃႈပႃ ယႃႇပေၸၢင်ႈဢဝ်ပႃးပၼ်ယၢင်ႇဢဝ်ၵိၼ်ၼၼ်ႉယဝ်ႉယဝ်ႉ ပၼ်ၵိူဝ်ၵိၼ်ၵိူဝ် ပၼ်ထူၼ်ဢဝ်ၵိၼ်ထူၼ်ဢဝ် ၸိူင်ႉၼၼ်သေၼႆႉ ပေႃးဢမ်ႇၵိၼ်သင်ၸိူဝ်းလႆႈၵေႃႈ တေလႆႈၵိၼ်ဝႃႈ ၽြႃးၼႆႉၵေႃႈ မိူဝ်ႈၵႆႈႁဝ်းလၢတ်ႈၼႆႉၼႃႇ သပ်ႉပယၸိူဝ်းပိူင်ၼၼ်ႉ ပေႃးဝႃႈဢမ်ႇၵိၼ်သင်ၼႆ ပေႃးၼႆ သတ်ႉတတတိတ်ႉထိၼၼ်ႉ ပေႃးဝႃႈဢမ်ႇၵိၼ်သင်လႄႈ ဢႃးထုၵ်ႉ ပေႃးၼႆ သတ်ႉတတတိတ်ႉထိ ၼၼ်ႉယဝ်ႉၼႆ တေလႆႈၵိၼ်ဝႃႈ ၼႃႇ ပႃးယူႇတၢင်းလဝ်ႈၵႃႈဝုတိ ၵၢၼ်တိၼ်ႇတရိယေႃးသ ယဝ်ႉၵေႃႈၼႆ ၵၢၼ်တိၼ်ႇတရိယေႃးသ ၼိင်ႇတတေႃး ၸၵ်ႉၶုၸႃႇတေႃး ဢိၼ်ႇတရိ သိတိရိယတႃႇ ထိယႃႇ ၼိင်ႇတတေႃး ၸၵ်ႉၶုၸႃႇတေႃး ဝႆႉဢထိသတႃႇဝႆႉ တႃပေႃးႁၼ်ၼႆၵေႃႈ ႁၼ်ယဝ်ႉ တေဢဝ်ၽိူဝ်ႇလႃႈ ပဵၼ်တိရိသႃႇ ဢၼ်ၵဵပ်း ဢၼ်ၵဵပ်း ပေႃးႁူမႃးတၢင်းႁူၼႆႉၵေႃႈ ယိၼ်းဢဝ်လၢႆလၢႆသဵင် ၸွင်ႇဝႃႈ တတ်ႉတယုၵ်ႉၼႆႉ မႃးတုမ်ႉတေႃႇလႄႈ သႂ်ႇတီႈႁူၼႆႉ မၼ်းယိၼ်းၵၼ်ၼႆ မၼ်းယိၼ်းၵႃႈပုၼ်ႉ ၸႂ်ႈ ယိၼ်းဢဝ်ၵၼ်ၼႆၵွႆး ၼႆၵေႃႈ ယိၼ်းဢဝ်တေႃႇပၵ်းၼႂ်းႁူႁူသေ မဵၼ်ဢွၵ်ႇမႃးၵေႃႈလႆႈ ဢၢႆၼၼ်ႉ လုၵ်ႉတၢင်ႇတီႈမႃး ဢႃႇယုင်ႇၼၼ်ႉ မႃးတူၺ်းၽၢႆႇတီႈဢႃႇယုင်ႇၵေႃႈလီ ဢၼ်ၶၢတ်ႇၽၢၼ်ႇၼႂ်းၶူႈၼင်ဢၼ်မဵၼ်ဢဝ် ၸႃႉၵႂႃႇ ဢၼ်ၵဵဝ်ႇဢၼ်ၵိၼ် ဢၼ်တီႈမႃးတီႈတူဝ် ဢၼ်ၶုၵ်းၸႂ်လႆႈလူင်းမႃးၼၼ်ႉ မၼ်းလုၵ်ႉၵႃႈၼႆႈလႄႈ ပုင်ႇတၢၼ်ႇႁဝ်း မီးၽႆးၶၢတ်ႇၼႃႇ ၽႆးၶၢတ်ႇၼႆႉ ႁဝ်းပေႃးလႆႈၸွမ်းတူဝ်မၼ်း ပေႃးလႆႈႁၼ်ဢဝ်ၵႃႈပုၼ်ႉၸိူဝ်းၸိူဝ်းယဝ်ႉ တေလႆႈတွင်းဝႃႈ ၸႂ်ၽူင်ႉ ပေႃးၽူင်ႉမႃးၵေႃႈ ၽူင်ႉယဝ်ႉ ၽူင်ႉဢဝ်ၼႆႉ ႁႂ်ႈမၼ်းၶိုၼ်းမႃးမီးၼႂ်းၽၢၼ်ႇတီႈမၼ်းၼႆႉ ၽၢၼ်ႇတီႈမၢၵ်ႇႁူဝ်ၸႂ်ႁဝ်းၼႆႉ မၼ်းလုၵ်ႉၵႃႈၼႆႈၵႂႃႇလွၼ်ႉလွၼ်ႉ။ ႁဝ်းဝႃႈၵမ်းၼႆႉၼႃႇ ၸႃႇပႅၼ်ႇတႆး တီႈၵျွင်းမွႆႇတွင်ႇ တူၺ်းလူး တူၺ်း ၸႃႇပႅၼ်ႇတႆး တီႈၵျွင်းမွႆႇတွင်ႇ ဢသၢၵ်ႈႁႃႉ ပေႃးၵိၼ်းဝႆႉ ဢသၢၵ်ႈႁႃႉ ဢႃႇယု ပေႃးၶၢမ်ႇဝႆႉ ၵႃႈၼၼ်ႉ ႁေး ဢလူဝ်း ၼႂ်းတွင်ႉၶႂၢင်ႉ တူၺ်းလူး ဢလူဝ်း ၶၢင်ႈၵေႃႈၶၢမ်ႇဝႆႉ လုၵ်ႉလႆႈၵႂႃႇ တူၺ်းႁူဝ်ၸႂ်ၼႆႉၵႂႃႇၼႆႉ တူၼ်ႈႁႃၶုၵ်းၸႂ်လႄႈ မႃးၶုၵ်းၸႂ်လႄႈ ၶုၵ်းၸႂ်လႄႈ တူၺ်းၼႂ်းႁူဝ်ၸႂ်ၼႆႉ ၶိုၼ်း မၼ်းၶိုၼ်းမႃးမီးၵႃႈၼႆႉယဝ်ႉ။ တေႃႈမၼ်းမီးတူဝ် မၼ်းမီးတူဝ်ၸႂ်ၼႆႉ တူဝ်ၸႂ်မီးၵႃႈလႂ် ႁႃၽႂ်ဢမ်ႇႁၼ်ၽႂ် ႁႃၽႂ်ဢမ်ႇႁၼ်ၽႂ် ပဵၼ်သၽႃႇဝ မီးသၽေႃးဝႆႉ သၽႃႇဝ ပဵၼ်သၽေႃးဝႆႉ ၸိူင်ႉၼႆ ၵေႃႈထိုင်ဝႃႈ ပေႃးၼႆၸိုင် ၼႆႉ ဢႃႇယုႁူၵ်းပႃးၼႆႉ ႁႂ်ႈမၼ်းၵၼ်ၼႃႇ တၼ်ႇလိင်ႇပရိယေႃးၸ ၼိင်ႇတတေႃး ၸၵ်ႉၶုၸႃႇတေႃး ဢိၼ်ႇတရေႇ သိတိရိယတႃႇ တီႈဢၢႆႈပုၵ်ႉပႃႇၼႆႉၵေႃႈ ယၢင်ႈယဝ်ႉ ယၢင်ႈဢၼ်မီးဢိၼ်ႇတရေႇ လူင်းၵႂႃႇလႄႈ ႁွတ်ႈယဝ်ႉ ၸုၵ်းယဝ်ႉ လႄႈယဝ်ႉ တီႈတၢင်းၵူတ်ႉမႃးၵေႃႈ ယၢင်ႈယဝ်ႉ ႁွတ်ႈယဝ်ႉ ၸုၵ်းယဝ်ႉ ၶိုၼ်ႈၼင်ႈယဝ်ႉ ယေႃးယဝ်ႉ ၼႆၸႃႉၵႂႃႇ ၼႃႇ မူႇယၢၼ်ၸိုၼ်ႈၼႃႇ ၽၢႆႇဢွၼ်ႇၽၢႆႇလူင် ဢၢပ်ႇၼမ်ႉဢၢပ်ႇၼွင် ၸႃႉမီးၵႂႃႇၵူႈသၢၼ်ၵူႈပိူင် ၸွင်ႇဝႃႈၸိူင်ႉၼၼ်ၼႆ ၸႂ်ဢမ်ႇၽၢတ်ႇတီႈတူဝ် တူဝ်ဢမ်ႇၽၢတ်ႇတီႈၸႂ် ၸႂ်ဢမ်ႇၽၢတ်ႇတီႈတူဝ် ပေႃးၼႆ ႁဝ်းသုင်းမႃးတူဝ်ၸႂ်ယဝ်ႉ ဢၼ်ၼၼ်ႉ သုင်းမႃးတူဝ်ၸႂ် ဢၼ်တႃႇၶႂ်ႈလႆႈၼိပ်ႉပၢၼ်ႇၼၼ်ႉ ဢၼ်လႆႈႁဵတ်းတင်းသဵင်ႈ ဢၼ်ၸႂ်ႉႁဵတ်းတင်းသဵင်ႈ ၵမ်ႇမုၵ်ႉၸိူဝ်းၸႃႉလွၼ်ႉလွၼ်ႉၼႃႇ ဢၼ်လႆႈႁဵတ်းတင်းသဵင်ႈ တုၵ်ႉၶသၸ်ႉၸႃႇလွၼ်ႉလွၼ်ႉ ဢၼ်တွင်းတင်းသဵင်ႈ မၼ်းၵႃႈသဵင်ႈၵႃႈၼႂ်းလေႃးၵီႇမႃႉ ပေႃးလေႃးၵုတ်ႉတရႃႇမၵ်ႉ မၼ်းမႃးၸပ်းၵၼ်ၼၼ်ႉၼႆၼႆႉ ပေႃးလေႃးၵုတ်ႉတရႃႇမၵ်ႉ ၸပ်းၵၼ် ဢၼ်ၼႆႉ မီးၵႃႈပၢႆး မီးၵႃႈထိုင်ယတႃႉ မၼ်းမီးပဵၼ်ၵၼ်လႄႈၼႆႉ ၵၼ်လူဝ်ႇၽၢတ်ႇပႆႇၶၢႆႉသၢမ် လူဝ်ႇၵႂႃႇမီးၽၢႆႇပၼ်ၼိူဝ်ၼၼ်ႉ ၽၢႆႇပၼ်ၼိူဝ်ၼၼ်ႉ ဢၼ်ၼႆႉ မီးၵႃႈၼႆႉၵေႃႈ မၼ်းမီးသင်ၼႆလႃႈ ဢပႃႇၼိတႃႉၼႆႉ မၼ်းပဵၼ်ၵွႆးမၼ်း ထိုင်ယတႃႉ ဢဝ်ႁင်းလၢင်းၶွင်မၼ်းၵူၺ်းယဝ်ႉယဝ်ႉ ၵိၼ်ၵႂႃႇပဵၼ်ၵႃႈလႂ် ဝူၼ်ႉၵွၼ်ႇ တေလႆႈဝူၼ်ႉဢဝ် သဵၼ်ႈတၢင်းဢွၼ်ႇ ၵႂႃႇသွၼ်တွင်းထၢမ်ထွမ်ႇဝူၼ်ႉၼၼ်ႉ ၸႂ်ႈ လႆႈဝူၼ်ႉ မၼ်းပဵၼ်မႃးၵွႆး မၼ်းၵိလေႇသႃႇပွတ်ႇၵႂႃႇ ပေႃးၼႆ ၸိူဝ်းၵၢၼ်ပဵၼ်မႃး ဢပႃႇၼိ ဢၼိမိတ်ႉတ ဢပႃႇၼိတ သိင်ႇၺတ ၼၼ်ႉ ၼၼ်ႉၸၢင်ႈၵႂႃႇမိူဝ်းလႃႈ ႁင်းလၢင်းၵႂႃႇႁင်းမၼ်းၵၼ်ၼၼ်ႉယဝ်ႉ ၼႆ တၼ်ႇၼိင်ႇတရႃႇ ၼိပ်ႉပႃႇၵေႃး ၸႃႉဝႃႈ တၼ်ႇၼိင်ႇမေႃး ၸိုင်ၼႆ သီႇတိလႄႇ တႃႇထေႇယႃႇ ၸႂ်တၢတ်ႈမၵ်းမေႃး တၢင်ႇတီႈတၢင်ႇပိူင်ၼႆႉ ယႃႇပေဝႃႈမၼ်းမီးဝႃႈ ၼိပ်ႉပႃႇၵေႃး ဢပႃႇၵေႃး ဝႃႈတၼ်ႇၼိင်ႇ ၼိပ်ႉပႃႇၵေႃး ၼိပ်ႉပႃႇၵေႃးၸႃႉ ဢပႃႇၵၽေႃးၸႃႉ ဢပႃႇၵၽေႃးၸႃႉ ၸၢင်ႈၶိုၼ်ႈၶိုၼ်ႈမႃး သီႇတိလႄႇ တေၸၢမ်းၸၢမ်းထၢမ်းထၢမ်းမႃး တၼ်ႇၼိင်ႇ တၼ်ႇၼိင်ႇ ၼိပ်ႉပႃႇၵေႃး ဢပႃႇၵၽေႃး ၵူႈလႄႈၸူဝ်ႈ ဢၸူဝ်ႈဢၼ်ၼႆႉၼႆႉ ဢၼႃႇၼုၵိၵေႃႈ ယႃႇပေၸႂ်ၸပ်းၽိူဝ်ႇ ၼႂ်းၸိူဝ်ႉၶိူဝ်းပီႈၼွင်ႉ လုၵ်ႈလၢင်းတၢင်ႇတဝ်ႈဢႃႈ ၵႂႃႇပေႃးမႃး ထုၵ်ႇဝၼ်းသွင်ဝၼ်းၼႆႉ ပႃးၸဝ်ႈၶႃႈၸဝ်ႈ ထိုင်လုၵ်ႈဢွၼ်ႇၶႃႈၼႆႉ တၵႃႇမႃးၶဝ်ဢႃႈၼႃႇၼႆႉ တၵႃႇပျႃးၶႃႈၶဝ် တေမိူဝ်းပဵၼ်ၼိုင်ႈ ပဝ်ႇႁူၶဝ်ၼႃႇ ႁႂ်ႈမိူဝ်းၵႂႃႇမႃးၸႂ်ထိုင်လုၵ်ႈဢႃႈ ၵႂႃႇမႃးၸႂ်ထိုင်လၢၼ်ဢႃႈ ပဵၼ်ၼုင်ႈပႃႇၵူႈသၢမ်ၵူႈပိူင်ၼႃႇ ပဵၼ်ၵေႃႈလႆႈ ၼိပ်ႉပႃႇၵေႃး ဢပႃႇၵၽေႃး ၵူႈလႄႈၵေႃႈ ၼႃႇၼုၵိၵေႃႈ ၼႃႇၸႃႇၵုၵ်ႉၸႃႇ မႃးၵႃႈလႄႈ ၵိၼ်လီ ၸႂ်ၼႃႇ မၼ်းၵေႇၵေႇ ဢပႃႇၵိၵေႃႈ မႃးတႄႉ ဢပႃႇၵၽေႃး ၵူႈလႄႈၵေႃႈ ၵၼ်ၼိုင်ႈၵေႃႈလႆႈ ၼိပ်ႉပႃႇၵေႃးၸႃႇ ၼိပ်ႉပႃႇၵေႃးၸႃႇ ၶဝ်ၺၢၼ်ႇပိၺ်ႇၺႃႇႁဝ်းၵႄႇမႃးၼၼ်ႉၼႃႇ ၺၢၼ်ႇပိၺ်ႇၺႃႇႁဝ်းမၼ်းၵႄႇမႃး ပေႃးဢမ်ႇၵႄႇမႃး ပေႃးဢမ်ႇၽေးမၼ်းၵႄႇမႃး ၺၢၼ်ႇပိၺ်ႇၺႃႇႁဝ်းၼၼ်ႉ ယူႇယူႇလႄႈ ဢမ်ႇၵႄႇၵွႆးၼၼ်ႉ မီးမၢၵ်ႇၼမ်ႉတဝ်ႈဝႆႉ လူမ်းထွင်ၵူၼ်ႈ ဢမ်ႇၵႄႇမႃး ႁူင်ၵိၼ်ၵေႃႈဢမ်ႇလႆႈ ၶၢႆၵေႃႈဢမ်ႇၶၢတ်ႇယဝ်ႉၼေႃႈ။ မၢၵ်ႇပၵ်းလိူင်တူၺ်း တင်းသၢင်ႈၶၢႆယူႇလႃႈၼႃႇ။ မၢၵ်ႇၼမ်ႉတဝ်ႈၵႄႇလႄႈ ပိူၼ်ႈၼႂ်းတူမ်ႈၵိၼ် ဢမ်ႇတွၼ်ႉမီး ပွၵ်ႈမိူၼ်မၢၵ်ႇၼမ်ႉတဝ်ႈ ဢမ်ႇပႅတ်ႈလၢႆ။ တူမ်ႈၵျၢင်ႉတြႃးၼႆႉ ၵႄႇပႅတ်ႈလၢႆၵေႃႈယဝ်ႉ ႁဝ်းၵႄႇပဵၼ်မၢၵ်ႇၼမ်ႉတဝ်ႈ ၽႂ်တေႁဵတ်းၵူၼ်းမၢၵ်ႇၼမ်ႉတဝ်ႈ ပူႇတီႇယီႇ တေႁဵတ်းတၢင်းၽႂ်မၼ်း ႁႂ်ႈပဵၼ်ပူႇတီႇၼုၼေႃႈ။ ပူႇတီႇၼု မၼ်းၶႂ်ႈမႃးၼႆႉ မၢၵ်ႇပၵ်းၵႄႇ တင်းၶၢႆ တင်းၶၢတ်ႇႁူႉၵွၼ်ႇၼႆႉ ၼႆႉ တင်းၶႅၼ်းႁူႉၵွၼ်ႇၼႆႉ ၼႆႉလႄႈ ၸင်ႇဝႃႈ လွင်ႈၵျၢင်ႉတြႃးၼၼ်ႉ ၼႃႇသ ၵုတ်ႉတ မတရေႇ ၵိင်ႇ သိ ယေႇၼ ဝိၺ်ႇၺု ပရိ ဢုပဝႃႇတိယုင်ႇ ႁုပ်ႈၸုႁုပ်ႈၸႃႉၵၼ် ပေႃးၼႆ ဢၼ်ၵၢၼ်ဢမ်ႇလီ ၵၢၼ်လုၵ်ႉၸု သုတ်းတင်းမူတ်းတင်းသဵင်ႈၼၼ်ႉ ပိင်ႇၺႃႇသိတ်ႉၶဝ်ၸဝ်ႈ ၸၢင်ႈၵႄႈသႄႉသွမ်း သမုတ်ႉသုတ်ႉၶျႃႉ ပိင်ႇၸၢင်ႈၵႄႈသႄႉသွမ်း သမုတ်ႉသုတ်ႉၶျႃႉ ပိင်ႇၺႃႇသိတ်ႉၶဝ်ၸဝ်ႈ ၸၢင်ႈၵႄႈသႄႉသွမ်း သမုတ်ႉသုတ်ႉၶျႃႉ တီႈဢၢႆၽြႃးရႁၢၼ်းတႃႇၶဝ်ၸဝ်ႈၼႆႉ ၼႃႇသ ၵုတ်ႉတ မတရေႇ ၼႃႇသ ဢတရေႇ ဢိတ်းဢွၼ်ႇၵွၼ်ႇလီႁေ ၶုၵ်းတၢင်ႇ ဢၼိၺ်ႇၺႃႇ ၼႃႇသ ဢတရေႇ မၵိၺ်ႇယႃႇတိပႃႇတိဝႃႈ ၵၢၼ်လီတင်းသဵင်ႈ ဢိတ်းဢွၼ်ႇၵွၼ်ႇလီႁေ ၼႆ ၽြႃးပဵၼ်ၸဝ်ႈဝႃႈဝႆႉၸိူင်ႉၼၼ် ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈၵူၺ်း ၽူႈလႂ်ၽႂ်ၸိူင်ႉဝႃႈ ပေႃးၶႂ်ႈလႆႈၼိပ်ႉပၢၼ်ႇတႄႉ ၸိူင်ႉဝႃႈမႃးၵႃႈငဝ်ႈ မိူဝ်ႈၵႆႈၼႃႇ ယၼ် ၵရၼီယမတ်ႉထ ၵုတရေႇၼ ယၼ်တ တၼ်တမ်ႇ ပတမ်ႇ ဢၽိတမ်ႇမိသ ၵႃႈၼၼ်ႉၼၼ်ႉၼႆႉ ယၼ်ပတမ်ႇ ဢၼ်ပဵၼ်ၼိပ်ႉပၢၼ်ႇၸမ်ႉ ဢထိ မိတ်ႉယ တၼ်ပတမ်ႇ တီႈၼိပ်ႉပၢၼ်ႇၼၼ်ႉ ဢၽိတမ်ႇမိသ တေလႆႈႁူႉဢၼ်သိၵ်ႉၶႃႇသီႇပႃး ႁူႉဢၼ်သိၵ်ႉၶႃႇသီႇပႃး တေလႆႈၸင်ႇလႆႈႁွတ်ႈၽႅဝ်လႆႈယဝ်ႉ။ ဢထ ၵုတရေႇၼ ၽူႈယိင်းၵေႃႈလႆႈ ၽူႈၸၢႆးၵေႃႈလႆႈ ၽႂ်လႆႈ ၽႂ်လႆႈၼိပ်ႉပၢၼ်ႇတႄႉ ပေႃးၼႆၸိုင် ၵရၼီယ လီၵျၢင်ႉယဝ်ႉဢႃႈ။ ဢၼ်လီၵျၢင်ႉမၼ်း ၸိူင်ႉႁိုဝ် တေလၢတ်ႈမႃး မိူဝ်ႈၵႆႈ ၸႂ်ၵေႃႈၸႃႉ ၼၼ်ႉၶိုၼ်ႈမႃးၼၼ်ႉ တေႃႇပေႃးထိုင်တီႈသုတ်းတီႈဢၼ် ၼၼ်ႉလႄႈ ပုပ်ႉပၽႃႇၵ သိတ်ႉထႃႇၼႆႉ ၼႆႉႁဵၼ်းၽြႃးပဵၼ်ၸဝ်ႈ တၼ်းဝႆႉပၵ်းပိူင်ႁဝ်း ၽြႃးပဵၼ်ၸဝ်ႈဝႃႈၼေႃႈ ပၼ်ႁဝ်းတုၵ်ႉၶသင်သေ ႁႂ်ႈၵိၼ်ၵႄႇၵႄႇ ယူႇၵႄႇၵႄႇ ယူႇၵတ်းၵတ်း ယူႇယဵၼ်ယဵၼ် ယဵၼ်ယႃႇႁၢၼ်းသင်ႇၶႃႇ ဢိူဝ်ႈ တၵႃႇယိင်းၸၢႆးၶဝ် တင်းမူတ်းတင်းသဵင်ႈ ႁႂ်ႈၵျၢင်ႉလီသီမျၢတ်ႈ ၸိူင်ႉၼၼ်ယဝ်ႉၼႆ။ ပေႃးဝႃႈပႆႇလႆႈၼိပ်ႉပၢၼ်ႇ ပေႃးၼႆၵေႃႈ မိူၼ်ၼင်ႇႁဝ်းၼႆႉၼႃႇ ၵူႈၵေႃႉၼႃႇ ႁဝ်းပႆႇလႆႈၼိပ်ႉပၢၼ်ႇၼႆႉ ပေႃးဢမ်ႇလႆႈၼိပ်ႉပၢၼ်ႇ မၼ်းမုၼ်ၸဝ်ႈၸိူင်ႉၼႆ ၽႆးလုၵ်ႉမူတ်းၼႃႇၼႆႉ သူတူၺ်းၼႆႉ တၵႃႇၶဝ်တူၺ်းၼႆႉ ၶီႈၽႆးဝႆႉၼႃႇ ႁႃႉ သူတၵႃႇၶဝ် လမ်လိၼ်လမ်တွၼ်ႈၼႆႉၵေႃႈ လမ်တွၼ်ႈၼႆႉ ၵူၼ်းလမ်တွၼ်ႈၼႆႉ မၼ်းမိူၼ်လမ်ၼမ်ႉၼေႃႈ ဢဝ်လိၼ်ၶူမ်တႄႉၼႃႇ ပၢႆႈၵေႃႈ ပႆႇလႅမ်ၵေႃႈ လိၼ်ၵေႃႈလမ်တွၼ်ႈၼႆၼၼ်ႉ မုၼ်ၸဝ်ႈၸိူဝ်းၼႆႉ ပေႃးသင်ႇၶိုၼ်ႈမႃး ဢဝ်ၽႆးလိၼ်ပႆႁေ ၵွႆတေမူတ်းႁေ ၵႂႃႇၼႆႉၵွႆး ၽႂ်တေပိူင်ႈၽႂ်ၼၼ်ႉ လမ်တွၼ်ႈၵေႃႈ တၢႆဝႆႉၵေႃႈ ၽႆးလိၼ်ၼႆႉၵေႃႈ တၢႆဝႆႉၵေႃႈ ၸိူဝ်းပႆတၢႆ ဢၼ်ၼႆႉ ဢၵျူဝ်းထုတြႃးၺၢပ်ႈၼႆလႄႈ ႁဝ်းသြႃႇတပႄး သြႃႇတၵၢၼ်ႇ လူဝ်ႇထွမ်ႇၵႂၢမ်းၵၼ် ၵႂၢမ်းသင်ႇသွၼ် ၶိုၼ်းမႃး ဢေႃးဝႃႇတ ဢၼ်ၽြႃးပဵၼ်ၸဝ်ႈဝႃႈမႃးၼၼ်ႉ ႁဝ်းၶိုၼ်းဢဝ်ၽုၺ်ႇလၢတ်ႈၼႄ သူတၵႃႇတၵႃႇမႃး ယိင်းၸၢႆးၶဝ် တင်းမူတ်းတင်းသဵင်ႈလႄႈ ႁဝ်းလူဝ်ႇၶတ်းၸႂ်ၵျူဝ်းၸႃးၵၼ် ၼင်ႇၽႂ်မၼ်းၼင်ႇႁိုဝ် သူၵဝ်ႁႃး တေၸူးလႃႈ ၸူးလူမ်ႉ ၸူးပူၼ်ႉ ၼႂ်းၸႃႇတိတုၵ်ႉၶ ၸရႃႇတုၵ်ႉၶ ၸႃႇထိတုၵ်ႉၶ မရၼတုၵ်ႉၶ တင်းတႄႇသၼ်ႇ တၢင်းပဵၼ် တၢင်းထဝ်ႈ တၢင်းတၢႆ ႁၢႆမူတ်း သုတ်းသုတ်းသဵင်ႈသဵင်ႈ လဵင်ႉတဵင်ႈ ၼိပ်ႉပၢၼ်ႇၼၼ်ႉၼင်ႇ ႁဝ်းလႆႈႁွတ်ႈထိုင် ၶၼ်ၶၼ်ၽႂ်ၽႂ်ၼႆႉ ၶတ်းၸႂ်ၵျူဝ်းၸႃးၵႂႃႇ ၽႂ်မၼ်း ၵူႈၵူၼ်းၵူႈၼၢင်း ၵူႈဝၢၼ်ႈ ၵူႈၵူၼ်း သေၵမ်းတႃႉ။ တႄႉ ဢၼ်ႁဝ်းပေႃးယိၼ်းၸူမ်းၶိုၼ်းလီၼႃႇၼၼ်ႉ လူႇတၢၼ်းၼႆႉ မၼ်းၼႆႉ ၶၢတ်ႈၸႂ်ၼႆႉ မၼ်းၵေႃႈၼႆႉ တၵႃႇတၵႃႇမႃး ယိင်းၸၢႆးၶဝ် တင်းမူတ်းတင်းသဵင်ႈ ဢဝ်ပႂ်ႉတင်းမူတ်းတင်းလၢႆ ဢီႈၼႆႉ ႁဝ်းလႆႈမႃးဝၢင်း ၼႂ်းပၢင်ၵုမ်လူင်ၼႆႉ ၵႃႈၼႆႉ ၼိုင်ႈပီပဵၼ်မႃး ပီၼႃႈၶၢမ်ႈ ဢဝ်ဝႃႈပဵၼ်ၶႂ်ႈလႆႈလူႇလႆႈတၢၼ်း လႆႈလူႇတီႈပုၵ်ႉၵူဝ်ႇၶဝ် ၸၢင်ႈဢီႈၵိၼ်ၼႆႉ တင်းမူတ်းတင်းသဵင်ႈလူင် ဝႃႈၼႆ ႁဵတ်းလႆႈသင် ၼႂ်းႁိုဝ်ၼႂ်းပွင်မႃး ၶိုဝ်းမုၵ်ႉၽႂ်ၸုမ်းမၼ်း တီႈၽႂ်တီႈမၼ်း ၵၢမ်ႇၽႂ်ၵျွင်းမၼ်း ၸိူၵ်ႈၽႂ်တႃႇမၼ်း ၼင်ႇႁိုဝ်တေလႆႈလူႇလႆႈတၢၼ်း ပုၵ်ႉၵူဝ်ႇၸိုင်ႈတၢင်ႇမူတ်း ၽႂ်ၼၼ်ႉၼၼ်ႉၸိုင် ယေႃးၵီႇၶဝ်ၼႆႉၵေႃႈ တိုၵ်ႉၶၢမ်ႇဢဝ်သိၼ်သီႇလ 10 ပႃး ၶဝ်ႈၸၢင်ႈၵမ်ဢႃးထုၵ်ႇ ယုၵ်ႉဢဝ်ယိုၼ်းဢဝ် ၶီႈဢဝ်ယုၵ်ႉ ဢႃႇယုင်ႇၵမ်ႇၽႃႇ ပွၵ်ႈ ၸိုင်ႈပုၵ်ႉၵူဝ်ႇၸိုင်ႈတၢင်ႇမူတ်း ၽႂ်လၢၼ်ႉလၢၼ်ႉယဝ်ႉ ၵူႈၸိူၵ်ႈၵူႈၸၢတ်ႈ ၵူႈတီႈၵူႈလႅၼ် ၼင်ႇၽႂ်မၼ်း ႁိုဝ်တေပဵၼ်ၽူႈ ႁိုဝ်တေပဵၼ်ၸၢင်ႈ ႁိုဝ်တေပဵၼ်လႆႈလူႇလႆႈတၢၼ်း ၶတ်းၸႂ်ၵျူဝ်းၸႃးၵႂႃႇ ၽႂ်မၼ်း ဢႃႇယုဢမ်ႇထိုင် 100 ဢသၢၵ်ႈဢမ်ႇထိုင် ႁဵင်ၼႃႇ ၸမ်တၢႆယဝ်ႉ ၸမ်တၢႆဝႃႈ ၽႂ်မၼ်း သလၢင်းသၢၼ် ႁဝ်းထူဝ်းသလၢင်းမႃး တွၵ်ႇၸုင်ႇမႃး ၸိုင်မႃးၸႃႉတႄႇၶၼ်ထဵင်ၼၼ်ႉလႄႈ ၽႂ်လႆႈၽႂ်ဢမ်ႇတၢင်းလႆႈ မဵတ်ႉမီးသီမဵတ်ႉတီႈ 339 ၶု ဢုတု ႁေမၼ်ႇတ ၶႃႇတမယ ယၢမ်းလဵဝ် လိူၼ် 4 မႂ်ႇၸိုင်ႈ ၶိုၼ်ႈလႆႈ 8 ဝၼ်း တၼ်းၸိူဝ်ႉၶၼ်ၼႆႉ မိူဝ်ႈၼႆႉၼႆႉ ၸိုင် ႁဝ်းလႆႈမႃးထူပ်းၵၼ် ၺႃးၵၼ် ၸိူင်ႉၼင်ႇၼႆယဝ်ႉ။ ၵူၺ်းၵႃႈ ဝၼ်းလိူၼ်မိူဝ်းၼႃႈၼႃႈမႃးၼႆႉၵေႃႈ ႁိုဝ်တေလႆႈလူႇယႂ်ႇတၢၼ်းလူင် တၢၼ်းမႅၼ်ႈ တီႈလီတီႈမျၢတ်ႈ ဢၼ်မႁႃႇမႁပ်ႉၽြႃးတႃႇၼ ဢၼ်ၼင်ႇ ပွင်ႇၸႂ်ပွင်ႇၶွင် ၽႂ်မၼ်း ၵူႈၶုၼ်ၵူႈၼၢင်း တေၶၢမ်ႇၸေႃးၵၼ် တေၶၢမ်ႇၸေႃးၵၼ် ၼႆၵေႃႈ ႁဝ်းထၢၼ်ႈမုၼ်ၸဝ်ႈ လုၵ်ႈသၢၵ်ႈၶႅင်ၵမ်းၼိုင်ႈ တြႃးပျႃးသႃႇၸဝ်ႈ ၶဝ်ၸဝ်ႈ တင်းမူတ်းတင်းသဵင်ႈၼႆၵေႃႈ လုၵ်ႈၼွင်ႉတပႄးႁဝ်းၶႃႈ ဢၼ်မေႃၵႅတ်ႇပျႃး မေႃပျႃးပျႃး ၼင်ႇႁိုဝ်တေမေႃပျႃး ၼင်ႇႁိုဝ်တေမေႃၵႅတ်ႇ ပေႃးသၢင်ႈပေႃးပွၵ်ႈပဵၼ်မႃး ပဝ်ႇပဝ်ႇသုတ်းသုတ်းသေၵမ်းၼႆ ၶႃႈတပႄးတွင်းပၢၼ်ႇ ယႃႇပျႃးသႃႇၸဝ်ႈတင်းသဵင်ႈ ၼင်ႇႁိုဝ်တေပဵၼ်မႃးၼႆၵေႃႈ ၶဝ်ႈၸႂ်ၵျူဝ်းၸႃးယဝ်ႉ။ ဢၢႆႈၶဝ် ၸိူင်ႉၶႃႈၵႂႃႇယဝ်ႉၼႆၵေႃႈ ႁႂ်ႈဝႆႉဢၵျၢင်ႉလီလီ ၵမ်လီလီ ယူႇလီလီ ၸိူင်ႉမေႃၵႅတ်ႇပျႃးၼႆၵေႃႈ မေႃၵႅတ်ႇၵႂႃႇယဝ်ႉၼႆၵေႃႈ ၼင်ႇႁိုဝ် ဝၼ်းမိူဝ်းမိူဝ်းၼႃႈမႃး ထိုင်မိူဝ်ႈၸိူင်ႉ တြႃးပျႃးသႃႇလူင်ၶဝ် သႃႇမူးလိင်ႇၶဝ် သႃႇတူႉၶဝ် တူႉၶဝ် သႃႇဝိသယၶဝ် သႃႇၵႂႃႇၼၼ်ႉၼႆၵေႃႈ ဢၢႆႈၶဝ် တိုၵ်ႉတိုၵ်ႉၵႂႃႇၼၼ်ႉၼႆၵေႃႈ ဝႆႉၸႂ် လီလီ ဝႆႉၸႂ်ၸိုၼ်ႈၸိုၼ်ႈ ဝႆႉၸႂ်တၢင်ႇတၢင်ႇ ဝႆႉၸႂ်ၶဝ် ၶဝ်ၼႆႉ ၸိုဝ်ႈၶဝ် မေႃၵႅတ်ႇပျႃးၼႆႉ ဝႆႉ သိၼ်လီလီ သိၼ်ႁၢင်ႈ သိၼ်တၢင်ႇမူတ်းၶဝ်ၼၼ်ႉလီ တေလႆႈသိၼ်တၢင်ႇမူတ်းၶဝ် လီလီ တႄႉတႄႉ တေလႆႈၵျၢင်ႉလီႁေ တႄႉတႄႉ ၶဝ်ႈၸႂ်ၸိုဝ်ႈတႆး ၸိုဝ်ႈယႃႈၵႂႃႇ ၸိူင်ႉၼၼ် ဢိူဝ်ႈ ၼင်ႇလီပွၵ်ႈမႃး ၼမ်ၼမ် တိုၵ်ႉၶႂ်ႈတႃႇမၼ်း ယဝ်ႉ တၵႃႇတၵႃႇမႃးၶဝ် ဢၽႆႉၶဝ် တင်းမူတ်းတင်းသဵင်ႈၼႆႉၵေႃႈ ဢၼ်ၶႆႇၵႆႇဝႃႈ ပေႃးတႅၵ်ႇၼၼ်ႉ မီးတီႈသူ တီႈၼႆႈ တီႈၵႆႇမႄႈငွမ်းၼေႃႈ၊ မီးတီႈၵႆႇမႄႈငွမ်း ပေႃးၵႆႇမႄႈ ၼႆႉ ဝူၺ်းႁဝ်း ပၢၼ် ၵုၼ်ႁဝ်းၵေႃႈ ပႆႇယဝ်ႉၼႆလႄႈ ၵႂၢမ်းသွၼ်ပၢၼ်ၶေႃႈ ဢၼ်လႂ် တူၺ်းသင်ၼႆ တႃႇၵၼ် တေၵႂႃႇမႃး ယိင်းၸၢႆးၶဝ် ၼႆႉလႄႈ သတိၵၢမ်ႇပႃႇၵၢမ်ႇ သၼေႇတိ ၵၢၼ်ၼေႃႈ သတိၵၢမ်ႇ ၼိုင်ႈၼိုင်ႈ ၸိူဝ်းၵၢၼ်ၼိုင်ႈ ၸိူဝ်း တႃႇၵၢမ်ႇ ဢၵျူဝ်းၵူႈ သၼေႇတိ သုၵူႈၵႃႈဢီႈ သတိၵၢမ်ႇ ၼိုင်ႈၼိုင်ႈ ၸိူဝ်းၵၢၼ်ၼိုင်ႈ ၸိူဝ်း တင်းၵၢမ်ႇ ဢၼ်ႁဝ်းႁဵတ်းၼၼ်ႉ ဢၼ်မၼ်းမိူၼ်ၵၼ်လႄႈ တႃႇၵၢမ်ႇ ဢၵျူဝ်းမၼ်း သၼေႇတိ ၶုတ်းပေႃးပဵၼ်မႃး ႁၢင်ႈငၢဝ်းဢၼ်ၼႆႉ ၸွင်ႇႁဵတ်းဝႆႉ ဢၵျွင်းတြႃးမၼ်း ၸွင်ႇႁေႇတုၼၼ်ႉလႄႈ ၽလမၼ်းၼႃႇ၊ ႁေႇတုၼႆႉ ပဵၼ်ဢၵျွင်းတြႃး၊ ၽလပဵၼ်ဢၵျူဝ်းမၼ်း။ ဢၼ်တၵႃႇတၵႃႇမ ပွင်ၵူႈတေႃႇပွင်ၶဝ် လႆႈယူႇလႆႈလွင်း ၼပ်ႉယမ် တင်းဢၼ်တၢၼ်ႇ ႁၼ်ၶဝ် တီႈႁၢင်ႈသင်ႇၶႃႇ သမ်ႉၶုၵ်းဢဝ် ဢုၵ်ႉၸႃႇပိတ်ႉၸေး တူဝ်ၸဝ်ႈၵဝ်ႇ တူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇႁေ လူႇတၢၼ်းၼၼ်ႉ ၼၼ်ႉ ပေႃးၼႆ ပဵၼ်ဢၵျွင်းတြႃးမၼ်းယဝ်ႉ။ ဢၵျွင်းတြႃး ၸႂ်ယုမ်ႇၸီႇ ၼပ်ႉယမ်မႃး ၶမ်ႈဝႃး ၶေႃးပၼ် တေၼၢမ်ႇ ၽိၵ်ႉၶဝေႇ ၵမ်ႇမႃႇ ဝတႃႇမိ တေၼႃႇပဵၼ်ၵၢမ်ႇၼၼ်ႉ ၼၼ်ႉၵေႃႈ တေၼႃႇပဵၼ်ၵၢမ်ႇၼင်ႇၵဝ်ႇယဝ်ႉ။ တၵႃႇတၵႃႇမၶဝ် ၶဝ်ႁဵတ်းၼင်ႇႁိုဝ်ၵေႃႈ ပဵၼ်ၼင်ႇၼၼ်ဝႃႈ။ ယွၼ်ႉ ဢယႃႇတ တၢင်းဢဝ်ၼႆႉ ပဵၼ်ၶွင်ၸိုင်ဝႆႉ ဢၼ်ဢလူဝ်ႇတေႃႇၽြႃးပဵၼ်ၸဝ်ႈဝႃႈ တႄႉတႄႉၼၼ်ႉ ပေႃးႁဵတ်းဢၼ်လီၼႆႉ တေမီးဢၵျူဝ်းဢၼ်လီ၊ ပေႃးႁဵတ်းဢၼ်ၸႃႉ ဢၼ်ၸႃႉၼႆႉ ပေႃးၼႆ ဢၼ်ၽၢၼ်ႇယွမ်းၸဵပ်းၼႆဝႃႈၼႃႇ ၸိူင်ႉၸမ်ၼႃႇ မၼ်းဝႃႈဢၼ်ၸႃႉၼႃႇ မၼ်းၵေႃႈႁႃပၢၼ် မၼ်းဝႃႈဢၼ်ၸႃႉၼႃႇ ႁင်းၼၼ်ႉၵေႃႈ ပေႃးဝႃႈဢၼ်ၸႃႉၼႆ လၢႆလၢႆ ပေႃးဢမ်ႇၶပ်ႉလႅင်းၵၼ်ၼႆၵေႃႈ ပေႃးသိၶႃႈ ၸၢင်ႈၼိူဝ်ႉၼၼ်ႉၵေႃႈ မၼ်းပေႃးႁူဝ်ဝူဝ်း ႁူဝ်ၵႂၢႆး ႁူဝ်မူ ႁူဝ်ၵႆႇၼၼ်ႉ မၼ်းဝႃႈဢၼ်ၸႃႉႁင်းၼၼ်ႉၵေႃႈ ဢၼ်လီၼၼ်ႉၵေႃႈ ၵူၺ်းၼႃႇ ပၢႆးယွမ်းၸဵပ်း ဢၼ်ၽၢၼ်ႇယွမ်းၸဵပ်းၼၼ်ႉၼႆႉ ၼၼ်ႉၶဝ်လႆႈႁွင်ႉဝႃႈ ဢၼ်ၸႃႉ ဢၼ်လီ ဢၼ်ၸႃႉ။ ၸိူင်ႉတၵႃႇတၵႃႇမၶဝ် ႁၼ်ရႁၢၼ်းသင်ႇၶႃႇတေႃႇၸဝ်ႈ ၸိူဝ်းသုင်သုင်ၵၼ်ႁေ လႆႈႁၼ်ၽြႃးတြႃးသင်ႇၶႃႇ ၼပ်ႉယမ်ဢႃႇယုင်ႇၸိူဝ်းႁေ ႁဵတ်းသၢင်ႈႁၢင်ႈၶွင်ၼႆႉ ပေႃးၼႆၼႆၵေႃႈ လႆႈဝႃႈဢၼ်လီဢႃႈ ၵတိတၢင်း မီးမီးၸိူဝ်းတေႃႇၵၢၼ်ၼိုင်ႈ ယူႇတေႃႇတၢင်းတူဝ်ၸႂ်ၸဝ်ႈၵဝ်ႇႁဵတ်းလႄႈ လႆႈယူႇလႆႈတၢင်းၶၼ်သွမ်းၶၼ် ဢၸႃႇမိၵႂႃႇ ဝတ်ႉထုၵႃႇၼ ပတဝဝတ်ႉထု မၢၵ်ႇသူင်ႇၶူမ်ၸိုင် ၵူႈၸိူဝ်ႉၵူႈသမ်ႇၵူႈတူၼ် လႆႈယူႇလႆႈလွင်းၼၼ်ႉ ပဵၼ်ၵၢၼ်လီၵွင်းမူးၵူႈၸိူဝ်ႉလွင်ႈယဝ်ႉ။ ဢၼ်ပၢၼ်ၵေႃႈ ဢလူဝ်ႇတေႃႇမီး ဢႃႇတႃႇၼ သီႇလ ၽႃႇဝၼႃႇၼၼ်ႉ ၽုင်ၶဝ်ႈပႃးမူတ်းမူတ်းယဝ်ႉၼႆ။ ယဝ်ႉ ဢလူဝ်ႇတေႃႇ ဢတႃႇၵမ်ႈၽွင်ႈဝႃႈ ပေႃးလူႇဢၼ်လၢႆး တေလႆႈဢၼ်လၢႆး၊ ပေႃးလူႇဢၼ်ၶၢဝ် တေလႆႈဢၼ်ၶၢဝ်၊ ပေႃးလူႇဢၼ်လမ် တေလႆႈဢၼ်လမ်။ ဢၼ်ၼႆႉၵေႃႈ ဢလူဝ်ႇဢတႃႇ ပဵၼ်ယူႇ။ ၽြႃးၵေႃႈ ဢလူဝ်ႇတေႃႇတႄႉ ဝႃႈၼၼ်။ ၽြႃးပဵၼ်ၵေႃႈဝႃႈ ပေႃးႁဵတ်းၸွမ်းၼင်ႇ ဢလူဝ်ႇတေႃႇၵဝ်ၶႃႈ ၵမ်မၼ်ႈပၼ်ႇၵႅၼ်ႇ ႁဵတ်းၸွမ်းၼင်ႇ တႃႇၼ သီႇလ ၽႃႇဝၼႃႇ ဢၼ်ၵဝ်ပႃးႁေႃးဝႆႉၼၼ်ႉ ဢၼ်လီယဝ်ႉဝႃႈ။ ပေႃးပိုၼ်ႉၸႂ်ႁဵတ်း တႃႇၼ သီႇလ ၽႃႇဝၼႃႇ ဢၼ်ၵဝ်ပႃးဝႃႈၼၼ်ႉ ပေႃးၼႆ ပဵၼ်ဢၼ်ဢမ်ႇလီယဝ်ႉၼႆ။ ၼႆႉပဵၼ် ဢထေႇဝၼႃႇတ ပရၼံ ပၼ်ႇတိတႃႇၼိသ ၸေႇဝၼႃႇ ၼႆႉ ပဵၼ်ၼၼ်။ ပူႇၸႃႇတ ပူႇၸႃႇၼႆႉၼၼ်ႉ ဢိတမင်ႇၵလ မုတ်ႉတမ မင်ႇၵလႃႇ ၶေႃႈၼၼ်ႉၼႃႇ ဢၼ်ၽြႃးပဵၼ်ၵေႃႈ ဢလူဝ်ႇတေႃႇမီးတႄႉတႄႉ ယၢမ်းလဵဝ် တၵႃႇတၵႃႇမ ပွင်ၵူႈတေႃႇၵွင်း တင်းမူတ်းတင်းလၢႆၶဝ် ႁဵတ်းလႆႈႁေႇတုၼၼ်ႉယဝ်ႉ။ ဢၼ်လႆႈႁၼ်ရႁၢၼ်းသင်ႇၶႃႇတေႃႇၸဝ်ႈၼႆႉ ၶၼ်ႇတီႇၸ ပေႃးတပတႃႇ သမၼႃႇၼိင်ႇၸ တပၼင်ႇၵႃႇလေႇၼ ၶမတသုၽႃႇ ဢေႇတံ မင်ႇၵလမုတ်ႉတမံ လႆႈႁၼ်ၶဝ်ၼၼ်ႉယူႇၼၼ်ႉ။ ၶၼ်ႇတီႇၸ ဢယႃႇယႃႇမႃႇ ၺႃႇတႃႇ ထၵ်ႉၶ တိသင်ႇယႃႇ ၸိယ ၶိင်ႇတိလဝံ ၼိုင်ႈယိူင်ႈသႅၼ်ပိူင် ႁဝ်းယိူင်ႈၵၼ် ယိူင်ႈၵၼ်လႆႈၼၼ်ႉ သလႄႈ ႁဝ်းၵေႃႉတေႃႇၵေႃႉၼႆႉ ဢမ်ႇတၢၼ်ႇၵၼ်၊ ႁဝ်းရႁၢၼ်းၼင်ႇၵၼ်ၵေႃႈ ဢမ်ႇတၢၼ်ႇၵၼ်။ ဢၵျူဝ်းၼၼ်ႉ တၵႃႇတၵႃႇမ ယိင်းၸၢႆးၶဝ် လႆႈယူႇလွင်ႈၶွင်မူႇၼႆႉ လွင်ႈတၢင်းလဵဝ် ဢၵျူဝ်းၼၼ်ႉ ဢမ်ႇလႆႈတၢၼ်ႇၵၼ်။ ၵေႃႉလႂ်ၵေႃႉၼိုင်ႈၼႆႉ ဢႃႇယုၼ်ႇၼၼ်ႉ ဢမ်ႇမိူၼ်ၵၼ်။ ဢၼ်ဢႃႇယုၼ်ႇလီၼႃႇၼၼ်ႉ ၼပ်ႉယမ်ႁၼ်ထိုင် လီၽြႃးတြႃးသင်ႇၶႃႇ ပေႃးၼႆၸိုင် သေ ဢၼ်ဢီႈသင်ၵေႃႈ ဢမ်ႇပၼ်ၼႆ လေႃးၽ တေႃးသ မေႃးႁ ဢမ်ႇပၼ်ၶဝ်ႈထိုင်ၼႆလႄႈ ၶၼ်ႇတီႇၸ ဢယႃႇယႃႇမႃႇ ဢယႃႇယႃႇမႃႇ ၺႃႇတႃႇ ထၵ်ႉၶ တိသင်ႇယႃႇ ၸိယ ၶိင်ႇတိလဝံ ဢၼ်ယိူင်ႈၵၼ်ၶၼ်ႇတီႇလႆႈၼၼ်ႉ ဢၼ်ၼိုင်ႈဝႃႈ ပေႃးဝႃႈၵႃႈတႃႇ ပဵၼ်ၵူၼ်းဝႃႈယၢပ်ႇ ပဵၼ်ၵူၼ်းဝႃႈငၢႆႈ ၸၢင်ႈၶဝ်မေႃၵႂၢမ်းသင်ႇသွၼ် သုင်ၼႃႈပိင်ႇၺႃႇ ၸိုဝ်ႈၸိုဝ်ႈတေႃႇၵွင်းၶဝ်ၸဝ်ႈၼႆႉ ပဵၼ်မင်ႇၵလႃႇဢၼ်ၼိုင်ႈ။ တႄႉ သမၼႃႇၼိင်ႇၸ သမၼႃႇၼိင်ႇၸ တပၼင်ႇ လႆႈႁၼ်ရႁၢၼ်းသင်ႇၶႃႇၶဝ်ၸဝ်ႈ ဢမ်ႇဢဝ်ႁဵတ်းဢၵုသူဝ်ႇ ဢဝ်ႁဵတ်းၵုသူဝ်ႇ ၸႂ်ၶမ်ဝႃႈႁဝ်းဝႃႈၼေႃႈ ၵမ်ႈၽွင်ႈဝႃႈ ရႁၢၼ်းသင်ႇၶႃႇ ပဵၼ်ၶီၵႅၼ်ႇဝႃႈၼႃႇ ဢဝ်ဢၵုသူဝ်ႇ ပေႃးႁူဝ်ၸဝ်ႈၵဝ်ႇဝႆႉၼၼ်ႉၼေႃႈ။ ၼႂ်းၶၼ်ႇတီႇၸတႄႉ သမၼႃႇၼိင်ႇၸ တပၼင်ႇ သမၼေႇၼ သမၼႃႇၼိင်ႇၸ တပၼင်ႇ ပေႃးလႆႈႁၼ်ရႁၢၼ်းပုင်ႇၼႃးၶဝ် ရႁၢၼ်းသင်ႇၶႃႇၶဝ်ၸဝ်ႈ ပေႃးၼႆၸိုင် ဢၼ်ၼၼ်ႉပဵၼ်မင်ႇၵလႃႇလီဢၼ်ၼိုင်ႈၼႃႇ။ ၵႃႇလေႇၼ ထမ်ႇမတႃႇၸိတ်ႉတႃႇ ယၢမ်းသင်ႇၶႃႇၶိုင်ႈၼႃႇ ၶဝ်လႆႈၶိုင်ႈၼႂ်းတြႃးၵၢၼ် ဢေႇတမင်ႇၵလမုတ်ႉတမင်ႇ ၵၢၼ်လီသီႇ သီႇယိူင်ႈၸိူဝ်းၼႆႉၸိုင် ပဵၼ်ၺႃႇၶွၼ်ႈ ၸိူဝ်းလူၼ်ႉပူၼ်ႉလိူဝ်ၼႃႇၼႆႉ ဢၵျူဝ်းထမ်ႇမၵလႃႇ ဢေႇတႃႇတိၼႃႇၼိ ၵႃႇတႃႇၼ သပ်ႉပထမပရႃႇသုတႃႇ သပ်ႉပထ ၸေႃးထိင်ႇၵိသၼ်ႇတိ တံ ဢေႇတမင်ႇၵလမုတ်ႉတမင်ႇ ဢၵျူဝ်းပၼ်ၵၼ်ၼၼ်ႉ မၼ်းဝႃႈႁိုဝ်ပေႃးၼႆ ၵႃႈပဵၼ်ဢၵုသူဝ်ႇဢၼ်မီးဝႆႉ ဢၵုသူဝ်ႇဢၼ်တေမႃးၸိူင်ႉၼႆ မၼ်းမႃးဝႃႈ ပေႃးမီးၸႂ်မီးၼၼ်ႉၼႃႇ မၼ်းမႃးထႅင်ႈဝႃႈ တႄႉဝႃႈ ဢေႇတႃႇတိၼႃႇၼိ ဢထတိၼ မင်ႇၵလႃႇၼိ ၵတွႃႇၼ ၵေႃႈပေႃးလႆႈႁဵတ်းလႆႈ မင်ႇၵလႃႇလီ မင်ႇၵလႃႇမျၢတ်ႈ မင်ႇၵလႃႇသုတ်း 38 သုတ်းၼၼ်ႉလႄႈ သပ်ႉပထမပရႃႇသုတႃႇ ၵေႃႈပဵၼ် ဢၼ်ႇတရႄႇလူင်သႅၼ်ပိူင် ဢၼ်ႇတရႄႇလူင် ဢၼ်ၸိူၵ်ႈ ဢၼ်လူဝ်ႇတင်းမူတ်းတင်းသဵင်ႈၼၼ်ႉ မၼ်းမႃးဝႃႈၼႃႇ။ သၼေႇ သပ်ႉပထ သပ်ႉပထ ပေႃးထိုင် ၵိတ်ႉၽၼ်ႇတိ သပ်ႉပထ လူင်ၸိုင်ၵုင်ႇတေႃႇ ပေႃးထိုင် ၶျၢမ်းတႃႇ သိၼ်ႇ ၵိတ်ႉၽၼ်ႇတိ ယဝ်ႉလႃႈ ၸိုင်ဢီႈ ၵႃႈပဵၼ်လွင်ႈလီ မီးမင်ႇၵလႃႇ လွင်ႈထွတ်ႈလွင်ႈမျၢတ်ႈၵူၺ်း တီႈပေႃႇပေႃႇပဵၼ်မႃးယဝ်ႉၼႆ ၵႂႃႇၼႄဝႆႉ ၵႃႈတီႈမီးၵုင်းသုၵ်ႈၼၼ်ႉ ဢေႇတႃႇတိတႃႇနိ ၵတွႃႇပုၵ်ႈၼၼ်ႉယဝ်ႉၼႆ ၼႆဢေႃႈ။ ယၢမ်းလဵဝ် တၵႃႇတၵႃႇမႃႉ ပွင်သူႇပေႃႇပွင်ၶဝ် တင်းမူတ်းတင်းလၢႆ လီၸႃႉမီးတီႈၸႂ် မူတ်းၽႂ်မီးတီႈႁူႉ ၼႆဢေႃႈ။ လီၸႃႉၼႆႉ မီးတီႈၸႂ် မူတ်းၽႂ်မီးတီႈႁူႉ လီၸႃႉၸႃႉၼႆႉ မီးတီႈၸႂ် မႃးၽႄပဵၼ်သွင်သိင်ႇ ဢၼ်ၵုသလထမ်ႇမ လွင်ႈဢၼ်လီလႄႈ ဢမ်ႇလီသွင်ဢၼ်ၼၼ်ႉယဝ်ႉ။ မူတ်းၽႂ်မီးတီႈႁူႉ ဢၼ်ၵိလေႇသႃႇ မူတ်းၵပ်းတတ်း ဢဝ်တီႈၼိူဝ်တူဝ်ၸဝ်ႈ ႁူႉသႂ်ႇ ႁူႉသႂ်ႇလႆႈၼႆ မူတ်းၽႂ်ၵႂႃႇ မူတ်းၽႂ်ၵႂႃႇ ပွတ်ႈၽႂ် ပွတ်ႈၽႂ် တီႈၸိူဝ်းၸင်ႇဝႃႈ မိူၼ်ၸိူင်ႉၵူၼ်းပွတ်ႈသႅင် မိူၼ်ၸိူင်ႉ မၼီႇမၼႃႇ မီးပွတ်ႈတေႃႇယႃႇၵျႃႇၵႄႇတူၵ်း မိူၼ်ၸိူင်ႉၵူၼ်းတႃႇၵေႃႈပွတ်ႈၽႆး ဢၼ်ၶႂ်ႈလႆႈၽႆး ဢၼ်ၼၼ်ႉ ၶႂ်ႈပေႃးမၢတ်ႈၽႆး မၢတ်ႈၽႆး တင်းဢႃႇယုလႄႈ တင်းမၢၵ်ႇႁူဝ်ၸႂ်ၼၼ်ႉ ၶိုဝ်းၵၼ်လႄႈ မၢတ်ႈပဵၼ်ၽႆး ၵူႈသူႇၵူႈတွၵ်ႇ ၽူႈတွၵ်ႇမႃး မိူၼ်ၼင်ႇၽႆးၽုၵ်ႇမႃး ၸိူင်ႉၼၼ်ၼၼ်ႉ။ ယၢမ်းလဵဝ် တၵႃႇတၵႃႇမႃႉ ပွင်သူႇပွင်ၶဝ် တင်းမူတ်းတင်းသဵင်ႈ မူႇလပထမ ၸိူဝ်းၼႆႉၵႂႃႇ ႁူဝ်ၶိုၼ်းမွၼ်းတၢင်းၼႆႉ လႆႈႁၼ်မႃးတီႈတႃ ႁပ်ႉ ပေႃးၼႆ တင်းရႁၢၼ်း ရႁၢၼ်းၶၼ်ႇထႃႇၶဝ်ၸဝ်ႈ ၵမ်ႈၼမ်တႃႇၶဝ် တၵႃႇတၵႃႇမႃႉ ယိင်းၸၢႆးၶဝ်ၼၼ်ႉ မႃးပိုၼ်ႉတေႃႇလေႃႇၵၼ် ၸၵ်ႉၶုဝိၺ်ႇၺႃႇၼ သမ်ႇၽၸေႃး သမ်ႇၽသ ဢၼ်မႃးတိူဝ်ႉၶိုၼ်ႈၵႂႃႇတီႈ တႃတၵႃႇႁႄလႄႈ ဝိၺိၺ်ႇၽၢႆႇၸႂ်ဢၼ်ပေႃႇမႃး ၵမ်းၼႆႉ ႁူဝ်ၸႂ်ဢၼ်တီႈၼႃႈ ယေႃးၼိသေႃးမၼသိၵႃႇရၼႆႉ ဢဝိၸ်ႉၸႃႇၼၼ်ႉၼႃႇ ပေႃႇလူင်းမႃးၵႃႈၼၼ်ႉၼႃႇ ဢဝ်သၢင်ႈၸေႃးမႃး ၸင်ႇဝႃႈ ၼႆႉလီၸူမ်းၶျေးယဝ်ႉ ၵမ်းၼႆႉ ရႁၢၼ်းၶၼ်ႇထႃႇၶဝ်ၸဝ်ႈ ထိုင်မႃးၼႂ်းၼႆႉ ပီၼႆႉ မႃးပဵၼ်ပၢင်ၵုမ်ၵႂႃႇၼႃႇ တၢင်းၸိုင် တီႈတၢင်းၸၢင်ႈပွႆး ၶဝ်လႆႈဢွၼ်ၵၼ် လွင်းၽွမ်ႉလူင် လွင်းၽွမ်ႉလိပ်းႁဝ်း ၵူႈပီႁဝ်းႁဵတ်းလိူၼ်ႁူၵ်း ပီၼႆႉတႄႉ ႁဝ်းႁဵတ်းၵႂႃႇယဝ်ႉသေ ယၢမ်းတေႃႈလဵဝ်ၼႆႉ ၵမ်းလဵဝ်ႁဝ်းလႆႈသၢၼ်သုၵ်ႈၼႃႇဝႆႉၼႆ ၸင်ႇၵေႃႈ ဢၼ်ၸႅတ်ႈတဵမ်ၶိုၼ်းသေႁေ ၵမ်းလဵဝ် တၵႃႇတၵႃႇမႃႉ ယိင်းၸၢႆးၶဝ် ၵူႈဝၢၼ်ႈၵူႈၼႃး ၵူႈပွၵ်ႉၵူႈယွင်ႈ ၵူႈတီႈၵူႈလႅၼ်သေ ဢွၼ်ႁူမ်ၸူမ်းၸွႆႈၵၼ်လႄႈ ဢွၼ်လွင်းၽွမ်ႉလွင်းပၢၼ်းၵၼ်ၼႆၸိုင် ပဵၼ်မင်ႇၵလႃႇလီ မင်ႇၵလႃႇသွတ်ႇ မင်ႇၵလႃႇမျၢတ်ႈယဝ်ႉၼႆ ဢဝ်ၵၼ်ၼႆၵေႃႈ ဢွၼ်တၢင်းမိူဝ်းၼႃႈၼၼ်ႉၵေႃႈ ဢၼ်ဝႃႈ ဢပျၢတ်ႈမၼ်းၼၼ်ႉ ၸွမ်းၼင်ႇ ဢိတ်ႉတသေႇၼႃႇၼိ ၵတွႃႇၼ သပ်ႉပထ ၼ ပရတိတႃႇ သပ်ႉပထ ပေႃးထိုင် ၵိသၼ်ႇတိ တၢင်ႇ တေႇတၼ်ႇ မင်ႇၵလမုတ်ႉတမံ ၸွမ်းဢၼ်တႃႇတေႁေႃးဝႆႉ ၶေႃႈၶွပ်ႇယွတ်ႈ မီးၵုင်းသုၵ်ႈၼၼ်ႉဢေႃႈ။ ဢၼ်လႆႈသႅၼ်းၽိုင်တီႈၵၢင်ဝႃႈ တၢင်းလီသႅၼ်းၽိုင်တီႈႁွတ်ႈၽႅဝ်ယဝ်ႉ ဢၼ်ၼၼ်ႉ ၵႂႃႇတူၺ်းၵႃႈတီႈပုၼ်ႉၼေႃႈ ၵႂႃႇတူၺ်းၵႃႈတီႈပုၼ်ႉ တီႈဢိတ်ႉတသေႇၼႃႇၼိ ၵတွႃႇပုၵ်ႈၼၼ်ႉယဝ်ႉ။ တီႈႁဵတ်းၵၢၼ်ၼၼ်ႉၵေႃႈ ပဵၼ်တၵႃႇတၵႃႇမႃႉၶဝ် လႆႈႁၼ်ရႁၢၼ်းသင်ႇၶႃႇၸဝ်ႈႁေ လႆႈလွင်းၽွမ်ႉဢဝ်ဢႃႇယုၵ်ႉၸိုဝ်ႈၼႆႉ ၸင်ႇဝႃႈ ပေႃးဢၼ်ဢႃႇယုၵ်ႉၸိုဝ်ႈၼၼ်ႉလႄႈ မၼ်းဢၵျူဝ်းမၼ်း ပေႃးလႆႈပဵင်းၵႂႃႇ ဢႃႇယုၵ်ႉၸိုဝ်ႈ ပေႃးလႆႈႁၼ် ဢေႃႈ ဝၢႆးၽြႃးၼႆႉ ပရိၼိပ်ႉပၢၼ်ႇၸၢင်ႇ လူင်ပွၼ်ႉၶဝ်ႈသုၼ်ႇမႃး ႁၵ်ႉၶမ်းၵႂႃႇၵေႃႈ သႃႇသၼႃႇ ပေႃးလႆႈ 2524 ပီယဝ်ႉ။ တေႃႈလဵဝ် တၵျႃႉပုတ်ႉထိယၼွႆႇ ဢရိယႃႇၼႃႇၶဝ်ၵေႃႈဝႃႈ တိုၵ်ႉမီးယူႇႁွႆး ဝၼ်းႁႄႉလႄႈ မၢတ်ႈပဵၼ် တီႈဢၼ် ၸၵ်ႉၶိၼေႇယေႃး ဢႃႇႁုၼေႇယေႃး ပႃႇႁုၼေႇယေႃး ၸၵ်ႉၶိၼေႇယေႃး ဢိၼ်ႇတရိၵရၼေႇယေႃး ဢၼုတ်ႉတရံ ပုၺ်ႇၺၶဵတ်ႉတံ လေႃးၵသႃႇတိ ၵုင်ႇၺႃႇတူၺ်းၼႆႉ ၶဝ်ၸဝ်ႈပျေႉၸုမ်ႇၵဵဝ်ႇမူတ်းမူတ်းယူႇလူး။ ၼပ်ႉယမ်ႁၼ်ထိုင်ၸိူင်ႉၼႆ ပေႃးၼႆ ဢႃႇႁုၼေႇယေႃး ဢၼ်လီပဵၼ်လွင်ႈဝႆႉလွင်ႈၶႅပ်ႇလွင်ႈလိူဝ်လႄႈ လူႇတၢင်းၶဝ်ၸဝ်ႈၵေႃႈ ပႃႇႁုၼေႇယေႃး ဢၼ်လီလွင်ႈပေႃႈလွင်ႈမႄႈၸႃႉၵႂႃႇၼၼ်ႉ ၶႅပ်ႇတီႈၵႆပႆတီႈယၢမ်းမႃးၸိူင်ႉၵေႃႈ ဢဝ်လွင်ႈရႁၢၼ်းသင်ႇၶႃႇၶဝ်ၸဝ်ႈ ၶဝ်ၸဝ်ႈႁပ်ႉဢၢပ်ႈ ၸၵ်ႉၶိၼေႇယေႃး ဢလူႇ ဢၵႃႇသိတမ ဢလူႇၺၢတ်ႈလူင်ၼၼ်ႉၵေႃႈ ၶဝ်ၸဝ်ႈႁပ်ႉဢၢပ်ႈယူႇ။ ဢိၼ်ႇတရိၵရၼေႇယေႃး ပိူၼ်ႈယုၵ်ႉမိုဝ်းဝႆႈ ၶဝ်ၸဝ်ႈၵေႃႈ ၶဝ်ၸဝ်ႈၶၢမ်ႇသိုၵ်းလႆႈယဝ်ႉ။ ၼႆႉ ဢၼုတ်ႉတရံ ပုၺ်ႇၺၶဵတ်ႉတံ ပဵၼ်ၼမ်ႉၸုင်ႇၼႃးလီ ဢၼ်ပေႃးဢမ်ႇမီးသင် ၵူႈတူၼ်ႈၼိုင်ႈ တၢင်ႇလႂ်ၼၼ်ႉယဝ်ႉ ဝႃႈၼႆၵေႃႈ ဢၼ်ဢဝ်ယေႃးၼိသေႃးမၼသိၵႃႇရ သၢင်ႈၸႂ်ၸိူင်ႉၼႆလႄႈ ဢဝိၸ်ႉၸၢင်ႇၸေႃး ပေႃးဝႃႈ တူၵ်းထိုင်မႃးၸႂ်မဵဝ်းၼၼ်ႉ ဝႃႈၼႆ ၵူၼ်းၵေႃႉၼၼ်ႉ လႆႈဢၼိတၢင်ႇတႃႇ ဢၵျူဝ်းယႂ်ႇၼႃႇ ႁႂ်ႈပိူၼ်ႈသဵင်ႈသဵင်ႈယဝ်ႉ။ တႄႉဝႃႈ ပုတ်ႉတႃႇယ ဝတ်ႉထၼံ ပိၺ်ႇၺႃႇယ ဝတ်ႉထၼံ ပုတ်ႉတႃႇယ ဝတ်ႉထၼံ ၵေႃႉမီးပႁုသုတ တီႈၼႃႈၶၢမ်ႇယႂ်ႇၼၼ်ႉၼၼ်ႉ ၸိုင်ဝႃႈ ပုတ်ႉတႃႇယ သုတ ပိၺ်ႇၺႃႇယ ဝတ်ႉထၼံ ပိၺ်ႇၺႃႇမၼ်းသမ်ႉၽႄႈတိူၼ်းၼႃႇ ၵွပ်ႈပိူဝ်ႈ သုတမၼ်းၽႄႈတိူၼ်း ပိၺ်ႇၺႃႇမၼ်းၽႄႈတိူၼ်း ၵွပ်ႈပိူဝ်ႈ သုတၽႄႈတိူၼ်း ပိၺ်ႇၺႃႇၽႄႈတိူၼ်းၼႆႉ ဢၼိတၢင်ႇတႃႇ ဢၵျူဝ်းမၼ်းၵေႃႈ ဢၼ်ဝႃႈဝႆႉ မိူဝ်ႈၵႆႈၶီႈတူႉၼၼ်ႉၼၼ်ႉ ပဵၼ်ၼၼ်ႉၼႆယဝ်ႉလႄႈ ၽြႃးဢၵျူဝ်းမၼ်းၵေႃႈ လႆႈၼမ်ယဝ်ႉၼႆ။ ၵူႈၵေႃႉၶိင်းၵူၼ်း ၵူႈၵေႃႉၶိင်းၵူၼ်း ၼင်ႇလႆႈယူႇလႆႈတၢင်းၼႆႉ တၢၼ်ႇၽႂ်တၢၼ်ႇမၼ်း တၢၼ်ႇၽႂ်တၢၼ်ႇမၼ်းၼၼ်ႉတႄႉ ၵေႃႈလႆႈႁဵတ်းငၢၼ်းၵၢၼ်လီၼႆႉ ဢၼ်ဝႃႈမီးဢၵျူဝ်းၼၼ်ႉ မီးသိပ်းၵေႃႉ ဢၵျူဝ်းၼၼ်ႉ မီးယႂ်ႇမီးၼမ်တႄႉတႄႉယဝ်ႉၼႆ။ ၵၢၼ်လီႁဝ်းၼၼ်ႉ တၢင်းၸိုင် မၼ်းတႄႇၽႄႈတိူၼ်းမိုဝ်းၶိုၼ်ႈ မၼ်းမူတ်းသႂ် မၼ်းတႄႇၽႄႈတိူၼ်းမိုဝ်းၶိုၼ်ႈ ၼၼ်ႉဝႃႈၼၼ်ႉဢေႃႈ။ ပဵၼ်ၵၢၼ်ၸိူဝ်းၼႆႉ တေႁဵတ်းလူဝ်ႇသၢင်ႈလူဝ်ႇတီႈလူဝ်ႇတွင်းၵႂႃႇ ထိုင်ရႁၢၼ်းသင်ႇၶႃႇ ဢီႇလူႇတၵႃႇႁဝ်းၶဝ် ႁဝ်းသြႃႇတၵႃႇၼႆႉ ၵွပ်ႈၶေႃးဝၢင်းမိုဝ်းၵၼ်ႁေ သၢၼ်မိုဝ်းၵၼ်ႁေ ၵၼ်ၼႆႉ ဢွၼ်ၵၼ်ႁဵတ်းၶၢင်ႈႁၢင်ႈၵွၼ်ႇဝႃႈ ဢၼ်ၼၼ်ႉ ပႆႇၶႅမ်ႉ ၽႂ်ၶႅမ်ႉမႃး ၼေႃႈ။ ပေႃးဢၼ်ပႆႇၶႅမ်ႉၼၼ်ႉ ဢုပမႃႇ လႆႈႁိုဝ်ၼႆ ၶဝ်ၵေႃႈထၢင်ႇလႆႈ ၵတိယၶဝ်လႄႈသင် ရႁၢၼ်းသင်ႇၶႃႇလႄႈသင် ဢၼ်လူင်းၵႂႃႇၼၼ်ႉ ၵတိယၵမ်ႈၽွင်ႈမၼ်းၽိတ်းယူႇၼႃႇ။ ၵမ်ႈၽွင်ႈမၼ်းၵေႃႈ မၼ်းၵေႃႈမီးၵတိယၵႂႃႇ ၼေႃႈ။ ယဝ်ႉၵေႃႈၼႆႉ မီးၵတိယယဝ်ႉၵေႃႈ မိူဝ်ႈၶိုၼ်ႈမႃးဢၢပ်ႈၶုၼ်ၶူဝ်းၵၢင်ၼၼ်ႉ ၵတိယလူဝ်ႇလၵ်းလႅမ် ၵတိယလၵ်းလႅမ် မႃးတဵဝ်း ဝႃႈၶဝ်ၶူမ်ႇႁူဝ်ၸႂ်မႃးတၢင်းၼိုင်ႈၸဝ်ႈ တီႈၼႆႈၵေႃႈလူဝ်ႇႁူႉၼႃႇ။ ပေႃးဝႃႈၶဝ်ၶူမ်ႇဢုင်ႇလူင်မႃးတၢင်းၼိုင်ႈၸဝ်ႈ ၵေႃႈၼႆ ဢမ်ႇသၢင်ႇသုၵ်ႈၼၼ်ႉၵေႃႈ မၼ်းပႆႇတၢင်ႇသိမ်းလီ မိူဝ်းၼႃႈႁႂ်ႈတၢင်ႇသိမ်း ၵတိယၵေႃႉၼႆႉ မၼ်းထုၵ်ႇလႆႈလၵ်းလႅမ်တႄႉတႄႉ ၵေႃႉဢၼ်ၸွမ်းမုၼ်ၸဝ်ႈၼၼ်ႉၼႆႉ ပေႃးမၼ်းလၵ်းလႅမ်ၼႆ မၼ်းဝႃႈဢဝ်ၵုမ်ႇမႃးတၢင်းမုၼ်ၸဝ်ႈၼႆႉ ပေႃးလၵ်းၵႃႈၼၼ်ႉၵေႃႈ တၵႃႇၶဝ်ပွင်ႇလူးလႆႈ ၼႂ်းငၢၼ်းၶိုၼ်းၼႆႉလႄႈ ၺၢၼ်ႇတႄႉၼေႃႈ။ ၼႆလႄႈ ဢၼ်ၼႆႉၵေႃႈ ပႆႇတၢင်ႇသိၼ်းၼႃႇ ႁိုဝ်တေတၢင်ႇသိၼ်းလီ မိူဝ်းၼႃႈ ၽႂ်တေမႄးလႃႇၼႆ တၵႃႇၶဝ်မိူင်းလၢင်းၶိုၼ်း မိူင်းဝၢၼ်ႈႁၢတ်ႇလၢင်းၶိုၼ်းၼႆႉ တင်းမူတ်းတင်းသဵင်ႈၵေႃႈ ဢမ်ႇတေမႄး။ တၵႃႇၶဝ်ၵေႃႈၼႆႉ ဢမ်ႇၵႃးပႃးၼႂ်းရႁၢၼ်းသင်ႇၶႃႇၶဝ်ၸဝ်ႈ ဢၼ်တႃႇဝူၼ်ႇပုၼ်ႈၽွၼ်းတူၵ်းမႃးၼၼ်ႉ လူဝ်ႇႁဵတ်းတိၵ်းတိၵ်းယဝ်ႉၼႆ။ ၼႆၵေႃႈ ႁႂ်ႈမၼ်းတၢင်ႇသိၼ်း ပေႃးတၢင်ႇသိၼ်းမႃး ဢၼ်လီၼႆႉ ၸႃႉယဝ်ႉ ၵမ်းၼႆႉ မၼ်ႈၸႂ် ဢၼ်လီဢၼ်မၼ်းၸႂ် တိၵ်းတိၵ်း ဢၼ်ၼၼ်ႉ ပၼ်ႁႂ်ႈလူႉ မၼ်ႈၸႂ် တၢင်ႇသိၼ်း တီႈတၢင်ႇ ယွၼ်ႉၽွၼ်းယေး ဢၼ်လီၼႆႉ ႁႂ်ႈမၼ်းၽႄႈတိူၼ်းၵႂႃႇ တိၵ်းတိၵ်း ပေႃးၼႆ ၽႄႈတိူၼ်းၼႂ်းဢိူင်ႇ ၼႂ်းၸိုင်ႈ ၼႂ်းမိူင်းႁဝ်းၵေႃႈ ဢမ်ႇၵႃး ႁဝ်းဝႃႈ ၸဝ်ႈဝၢၼ်ႈၼွၵ်ႈၶႃႈ ပႃႈမိူင်းဝၢၼ်ႈ လူဝ်ႇႁဵတ်းလူဝ်ႇပွင်ၵႂႃႇယဝ်ႉ ၼႆ တၢၼ်ႇၽႂ်တၢၼ်ႇမၼ်း ဝၢၼ်ႈၽႂ်မိူင်းမၼ်း ပွၵ်ႉၽႂ်ယွမ်မၼ်း လူဝ်ႇၶတ်းၸႂ်ၵျူဝ်းၸႃးၵႂႃႇ။ ပေႃးၵၢၼ်လီၼႆႉ တေၶျွတ်ႉ ဢၼ်တၵႃႇတၵႃႇမႃးၶဝ် တဵၵ်းတႄႉလႆႈႁူဝ်လေႃးၽၵႃႈႁိုဝ်ၼိုင်ႈ တဵၵ်းတႄႉလႆႈႁူဝ်တေႃးသၵႃႈႁိုဝ်ၼိုင်ႈ ဢၼ်ဝႃႈၼၼ်ႉ ၶဝ်ၼႆႉၵေႃႈ ၶဝ်လႆႈမုင်ႈႁၼ်ယဝ်ႉ မုင်ႈႁၼ်ယဝ်ႉ ဢေႃႈ ဢၼ်တၵႃႇၶဝ်ယူႇတၢင်းလႂ် မၼ်းတဵၵ်းတႄႉႁူဝ်လေႃးၽၼၼ်ႉ ဢၼ်မၼ်းၶၢမ်ႇၸုၼ်ႉလႆႈ မၢၵ်ႇဢူမ်ၸဵင်းထူင်ၼၼ်ႉ မၼ်းသဵင်ႈၶၼ်ႁိုဝ် 11 12 ႁိုဝ် ဢဝ်လၢမ်းမႃးလႄႈ မၼ်းၵေႃႈသိုဝ်ႉၵေႃႈ ဢၼ်ၼၼ်ႉ မၼ်းၶၢမ်ႇၸုၼ်ႉလႆႈၶၼ်ၼၼ်ႉ 70 ပျႃးၼၼ်ႉၼႆႉ မၼ်းတဵၵ်းတႄႉႁူဝ်လေႃးၽၼႆႉၼၼ်ႉ ၼေႃႈ။ ၽွင်းႁဵတ်းၸႂ် ႁဵတ်းတၢင်းယူႇတၢင်းတၢင်းၼႆႉၼၼ်ႉ ၽွင်းတၵႃႇၶဝ်ၵႂႃႇမႃး သုင်းမႃး တႄႉလူဝ်ႇ တေႃးသၸုၼ်ႉၼႆႉ တဵၵ်းတႄႉႁူဝ်တေႃးသၼႆႉၼၼ်ႉ ယဝ်ႉ ဢတီႇမေႃးႁၼႆႉ မၼ်းပဵၼ် ပတိင်ႇၸ ဢႁင်ႇ ၽိၵ်ႉၶဝေႇ တပတိၵ်ႉၵၼ်ႇတိ ဝတႃႇမိ ၼႂ်းလူင်ၽႃႉၼိုင်ႈၵေႃႈဝႃႈ ၵတိမေႃးႁၼႆႉ ႁူႉဢႁင်ႇၶႃႇႁင်ႇမၼ်းၼၼ်ႉ ပတိင်ႇၸ ၵတိ တြႃးၵူဝ်လိ တပတိၵ်ႉၵၼ်ႇတိ ဢလူင်းၶိုၼ်ႈတေႃႇ ဢယႃႇထႃႇၼၼ်ႉၼႆႉ ဢလူဝ်ႇၸႃႇတိႁူႉယေႇ ဢႁင်ႇ တိင်ႇတေႃႇ သြႃႇငႃႇၽယႃႇတိ ဝတႃႇမိ ၶေႃးတေႃးမိ ဢၼ်မေႃးႁၼၼ်ႉ မီးတီႈသတိ ၼေႃႈ။ သတိၼၼ်ႉ မိူဝ်ႈၶၢဝ်းဝႃးႁဝ်းလွတ်ႈၼႆႉၼႃႇ ယၢမ်းၽွင်းပိတ်ႉၸုပၢၼ်ႇ ပိတ်ႉၸုပၢၼ်ႇယၢမ်းၽွင်း ထွႆၸႂ်တွင်းမႅၼ်ႈလိူဝ်ႈ ၼႆၼႃႇ။ ပိတ်ႉၸုပၢၼ်ႇယၢမ်းၽွင်း ထွႆၸႂ်တွင်းမႅၼ်ႈလိူဝ်ႈ လီတႃႉဢမ်ႇတၼ်းပေႃႇ သတိလေႃႇဢဝ်ဝၢင်း ၼႆၼႃႇ။ ဢဝ်သတိၼၼ်ႉလေႃႇၵၼ် တင်းၽြႃးပဵၼ်ၸဝ်ႈ ပတိင်ႇၸ ဢႁင်ႇ ၽိၵ်ႉၶဝေႇ ၵဝ်ၽြႃးပဵၼ် သတိလုၵ်ႈလဵဝ်ၵူၺ်း ဢၼ်ဝႃႈၶူပ်းဢမ်ႇၶူပ်း ဢၼ်ၼႆႉ ပဵၼ်တႃႇတေၼေႃႈ။ ပတိင်ႇၸ ဢႁင်ႇ ၽိၵ်ႉၶဝေႇ ၽိၵ်ႉၶု ငႃး ၸိတယႃႇၺႃႇရု ပတိင်ႇၸ ၵတိ တြႃးၵူဝ်လိ တပတိၵ်ႉၵၼ်ႇတိ ဢလူင်းၶိုၼ်ႈတေႃႇ ဢယႃႇထႃႇၼၼ်ႉၼႆႉ ဢလူဝ်ႇၸႃႇတိႁူႉယေႇ ဢႁင်ႇ တိင်ႇတေႃႇ သြႃႇငႃႇၽယႃႇတိ ဝတႃႇမိ ၶေႃးတေႃးမိ ၵဝ်ၽြႃးပဵၼ် ဢလူဝ်ႇသတိလုၵ်ႈလဵဝ်ၵူၺ်း ယႃႇႁၼ်ၶဝ်ဢိူဝ်ႈၼႆ ၽြႃးပဵၼ်ၸဝ်ႈဝႃႈ ၵႃႈၼႆႉၼႃႇ သတိလေႃႇဢဝ်ဝႆႉသႂ်ႇဝႆႉသႂ်ႇ ၵႃႈၼႆႉ လေႃးၽ တေႃးသ မေႃးႁ ဝႆႉၵႂႃႇ ၵႃႈၼႆႉ ပဵၼ်သင်လႃႇ ပေႃးၼႆၸိုင် ဢီႈသင်ၵေႃႈ ဢမ်ႇပဵၼ်ယဝ်ႉလႄႈၼႃႇ။ ၵုတရႃႇမ ၵုတရႃႇသႁင် ဢၼ်လီၵေႃႈ ၸုၼ်ႉၸႅတ်ႈ ဢၼ်ဢမ်ႇလီၵေႃႈ ၸုၼ်ႉၸႅတ်ႈ ၸင်ႇဝႃႈ ဢုပဵၵ်ႉၶႃႇ ပဵၼ်မႃး သတိလေႃႇဢဝ်ဝႆႉ ဢုပဵၵ်ႉၶႃႇတြႃး ပေႃးပဵၼ်မႃး ၸိူဝ်းၼၼ်ႉၼႆႉ ဢီႈသင်ၵေႃႈ ဢမ်ႇပဵၼ် လေႃးၽ ဢမ်ႇပဵၼ် တေႃးသ ဢမ်ႇပဵၼ် မေႃးႁ ဢမ်ႇပဵၼ် ပဵၼ်ၸႂ်ၵိရိယႃႇ ပဵၼ်တြႃးၵိရိယႃႇဝႆႉလႄႈ ပဵၼ်ဢုပဵၵ်ႉၶႃႇတြႃးဝႆႉယဝ်ႉ ၸဝ်ႈႁဝ်းၼႆႉ ဢုပဵၵ်ႉၶႃႇတြႃးၼႆႉ ပေႃးမၼ်းပေႃးပဵၼ်မႃး ၸိူဝ်းၼၼ်ႉ တၼ်းၸႃႉႁႃႉၼႆႉ ၼႆႉပဵၼ်ၸိူဝ်းၼိပ်ႉပၢၼ်ႇ ဢီႈဝႃႈၵၢၼ်ႁိုဝ်လွႆးဝႃႈ။ ပေႃးလေႃးၽ ဢမ်ႇပဵၼ် ဢၼ်တႃႇတေသၼ်ႇၶႄႇဢမ်ႇမီး၊ ပေႃးတေႃးသ ဢမ်ႇပဵၼ် ဢၼ်တႃႇတေသၼ်ႇၶႄႇဢမ်ႇမီး၊ ပေႃးမေႃးႁ ဢမ်ႇပဵၼ် ဢၼ်တႃႇတေသၼ်ႇၶႄႇဢမ်ႇမီး၊ သၼ်ႇၶႄႇလေႃးၽ သၼ်ႇၶႄႇတေႃးသ သၼ်ႇၶႄႇမေႃးႁ ဢမ်ႇမီး။ ပေႃးဢမ်ႇမီးၵေႃႈ ပိူင်ၺၢၼ်ႇမႃးႁႅမ်ၵၼ်ၵၼ်ၼႆႉ ပေႃးႁႅမ်ပႆလႄႈ သမ်ႉမႃးတေသၼ်ႇၶႄႇထႅင်ႈ ၼႂ်းပႃႈၼႃႈၼိုင်ႈ ဢၼုတယမၼ်းၶၢတ်ႇ ၵႂႃႇလႆႈတီႈႁဵတ်းပတိသၼ်ႇၶႄႇၵၼ် ႁိုဝ်ၵႂႃႇလႆႈဢလေႃးၽႁိတ်ႈ ဢတေႃးသႁိတ်ႈ ဢမေႃးႁႁိတ်ႈ ၵႂႃႇလႆႈႁိတ်ႈသၢမ်ပႃးယဝ်ႉ။ ပေႃးလႆႈႁိတ်ႈသၢမ်ပႃးၵေႃႈ တေတီႈႁိတ်ႈပုၵ်ႉၵူဝ်ႇ၊ တီႈႁိတ်ႈပုၵ်ႉၵူဝ်ႇ ဢၼ်ဝႃႈၼၼ်ႉ တေမဵဝ်းလႆႈမၢၵ်ႈလႆႈၽူဝ်။ ဢၼ်လႆႈၼိပ်ႉပၢၼ်ႇၵႂႃႇ တင်းမူတ်းတင်းသဵင်ႈ ၸိူင်ႉၵႃႈဝႃႈ လုၵ်ႈၵျေးၸူးမၵႃႉ ၸိူဝ်းၼၼ်ႉၵေႃႈ ပဵၼ်တီႈႁိတ်ႈပုၵ်ႉၵူဝ်ႇ လၢၼ်ႉလၢၼ်ႉ တူၺ်းႁိတ်ႈပုၵ်ႉၵူဝ်ႇၵေႃႉၼိုင်ႈပႃး။ ႁႃႉ ႁဝ်းလႆႈတီႈႁိတ်ႈပုၵ်ႉၵူဝ်ႇၵၼ် ႁဝ်းလူဝ်ႇဢဝ်ငဝ်ႈမၼ်းၵႃႈၼႆႉ ႁေႇတုမၼ်း ပေႃးႁေႇတုဝႃႈ ၽလ ဢၵျူဝ်းမၼ်း ဢမ်ႇလႆႈယဝ်ႉ။ ပေႃးဢဝ်လုၵ်ႈလမ်ႇၵႂႃႇ ၼႂ်းတၢင်းတီႈၸိုင်ႈၵႃႈႁႃႉ ၸၢမ်းၼၼ်ႉ မႃးၸိူင်ႉၼႆယဝ်ႉ။ ယေႃးၵႃႈၼႆႉ လူႇၸိုင်လူႇယူႇ တႃၼိုင်တႃၼိုင်ယဝ်ႉ။ ပႄႉလႆႈလေႃးၽ ပႄႉလႆႈတေႃးသ သွင်ဢၼ်ၵူၺ်း။ ၵႃႈတီႈမေႃးႁၼႆႉ ပႄႉၵႃႈၼႆႉ မေႃးႁၼႆႉ မၼ်းပဵၼ်ဢၼ်ႁူႉလူင် ႁဝ်းၵေႃႈပႄႉမေႃးႁ။ ပေႃးဢမ်ႇႁူႉၵႃႈၼႆႉ ပဵၼ်မေႃးႁၵေႃႈ ပေႃးႁဝ်းႁူႉၸဝ်ႈၼႆႉ ပဵၼ်ဢမေႃးႁပႆယဝ်ႉယဝ်ႉၼႆ။ ၵႃႈၼႆႉၼႆႉ ပေႃးဝႃႈ ဢမ်ႇပႄႉတီႈမေႃးႁၼႆႉ ၵေႃႈလႆႈတူၺ်းႁိတ်ႈပတိသၼ်ႇၶႄႇ။ ပေႃးတူၺ်းႁိတ်ႈပတိသၼ်ႇၶႄႇ ပေႃးၼႆၸိုင် ဢၼ်လႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၼၼ်ႉ ဢမ်ႇလႆႈၼႆ။ ၵူၺ်းၼႆလႄႈ ၵၢၼ်ဢၼ်ႁဝ်းၵျၢင်ႉၵမ် ဢူဝ်ႈ သႃႇရပႄး တင်းမူတ်းတင်းသဵင်ႈ ၵၢၼ်ဢၼ်ႁဵတ်းၽၢင်ၵွင် သိုင်ႇတူၺ်းမိူင်းလူင်လၢင်းၶိူဝ်း ႁဵတ်းမႃးယူႇ ၵၢၼ်မႁႃႇသတိပထၢၼ်ႇၸႃႉၼႆႉ ယၢမ်းၽွင်းပိတ်ႉၸုပၢၼ်ႇ ၼပ်ႉဢၢၼ်ႇၵႂႃႇ ပဵၼ်ၵမ်းပဵၼ်ၵမ်းၼၼ်ႉ ၼႆၸိုင် ႁႂ်ႈမၼ်းၵွႆပႅတ်ႈ လေႃးၽ တေႃးသ မေႃးႁသေ ႁႂ်ႈမၼ်းပဵၼ်ၸႂ် ဢလေႃးၽ ဢတေႃးသ ဢမေႃးႁၼႆႉ ၼႆႉ ၸႅတ်ႈတူဝ်ၼႆႉ ၶိုၼ်းထပ်ႉၽၢင်ႉႁႂ်ႈ တေႃႇၸိူင်ႉၼၼ်ထႅင်ႈ။ ဝၼ်းၼိုင်ႈ မိူဝ်းၼႃႈ ပေႃးယူႇပေႃးတၢၼ်းၼႆႉ တၵႃႇတၵႃႇမၶဝ် ဝႆႉသတိႁႅင်းႁႅင်းၼႆႉ သတိၵႃႈ ၽၢၼ်ႇ ၽိၵ်ႉၶဝေႇ ယုၵ်ႉၵႃႈ ယိုၼ်ႈဢဝ် ႁေႃႈဢဝ် လွင်းဢဝ် ထွၵ်ႇဢဝ် ၸႃႉၵႂႃႇ လွင်းသွမ်း ရႁၢၼ်းသင်ႇၶႃႇၶဝ် တေႃႈၼႆႉ ယႃႇပေၵတုၵ်ႉၵတၵ်ႉၼေႃႈ၊ ယႃႇပေၵတုၵ်ႉၵတၵ်ႉ။ မီးယဝ်ႉၵေႃႈ တေတိူဝ်ႉၶႅၼ်ရႁၢၼ်းၶဝ် ပေႃးပဵၼ်ၼၢင်းယိင်းၼႃႇ၊ မီးယဝ်ႉၵေႃႈ တေတိူဝ်ႉၶႅၼ်ရႁၢၼ်းၶဝ် ဝႆႉသတိ လွင်းၵႂႃႇ လွင်းၵႂႃႇ။ ႁဝ်းမႄးတိၵ်းတိၵ်း ႁဝ်းလီၼႃႇၼႆႉ၊ မၼ်းမႄးႁဝ်းလီၼႃႇ။ ႁဝ်းတၢၼ်ႇၶျိၼ်းၼႃႇ ယႃႇပေၽိတ်းၸႂ် ပေႃးသြႃႇလၢတ်ႈၵၼ်။ တၢၼ်ႇၶျိၼ်းၼႆႉ ဢၼ်မူတ်းၶႂ်ႈၼႆႉ ယႃႇမၼ်ႈၸႂ်မိူဝ်းႁိုင်ၼႃႇၼႆႉ၊ ပေႃးမၼ်ႈၸႂ်မိူဝ်းႁိုင်ဢႃႈ ၽႄႈတူၼ်းၼႆႉ ႁဝ်းၸၢင်ႈၵႂႃႇၼႆႉ မိူဝ်ႈၼႆႉတႄႉ ပဵၼ်ဢၸႃႉဢုၸႃႇ ႁဝ်းဢမ်ႇၸႂ်ႈၵေႃႈ ဢမ်ႇတွၼ်ႉလႆႈမႃးတိုၼ်းၶွမ်းလူင်ၵေႃႈ လႆႈမႃးတိုၼ်းၶွမ်းလူင် လႆႈသိင်ႇၸိူင်းမိူင်းလၢင်းၶိူဝ်းၼႆႉ မိူဝ်ႈၸဝ်ႈႁဝ်းၸႃႇလႆႈဢႃႇယုၸိႁေ ယၢင်ႈၵႂႃႇၼၼ်ႉ ထၢင်ႇဝႃႈပဵၼ်ဝိၺၢၼ်ႇၵုင်ႇၼႆၼႃႇ ပေႃးၵႂၢမ်းၸိင်ႇလႆႈဢိတ်းၼႃႇ မိူဝ်ႈလႂ်ၼႆ ယၢမ်းတေႃႈလဵဝ် တၵႃႇတၵႃႇမႃး ၵွင်းသူႇၵွင်းၼႃႇ မူတ်းတင်းသင်ႇၶႃႇ တင်းသဵင်ႈလႄႈ ႁဵတ်းသင်ႁၢင်ႈၸွင်ႇလႄႈ ၵၢၼ်လီၵွင်းၵူႈသူႇလႆႈၵိၼ်ယူႇ တီႈဢၼ်ၼၼ်ႉၼႆႉ ၸဝ်ႈသၢမ်ပႃးလႆႈႁၼ်လႆႈၶူပ်း တေႃႈလဵဝ် လႄႈ လႄႈ သေ ပိတ်ႉၸုပၼ်ႇၼႆႉ ၵမ်းလဵဝ် ယႃႇႁၢၵ်ႈသင်ႇၶႃႇၸႂ်ၼင်ႇလီ ဢၸိူင်ႉၼႆ တၵႃႇၵေႃႈလႆႈၼပ်ႉၼႂ်းၸႂ်ဝႃႈႁိုဝ် ဝႃႈႁိုဝ် သုပတိပၼ်ႇၼေႃး ၽၵဝတေႃး သႃဝၵသင်ႇၶေႃး ၼႆႉဢၼ် ဢုသုပတိပၼ်ႇၼေႃး ၽၵဝတေႃး သႃဝၵသင်ႇၶေႃး ၼႆႉဢၼ်ၼိုင်ႈၼေႃႈ။ သုပတိပၼ်ႇၼေႃး ၽၵဝတေႃး သႃဝၵသင်ႇၶေႃး ဢဝ်လုၵ်ႈၽြႃးပဵၼ်ၸဝ်ႈၼႆႉ ၵျၢင်ႉလီၼႃႇ ၼႆႉဢၼ်ၼိုင်ႈၼႆႉ။ ဢုသုပတိပၼ်ႇၼေႃး ၽၵဝတေႃး သႃဝၵသင်ႇၶေႃး ဢဝ်လုၵ်ႈၽြႃးပဵၼ်ၸဝ်ႈၼႆႉ ၵျၢင်ႉသိုဝ်ႈၵျၢင်ႉယူႇလီၼႃႇ ၼႆႉဢၼ်ၼိုင်ႈၼႆႉ။ ၺႃႇယပတိပၼ်ႇၼေႃး ၽၵဝတေႃး သႃဝၵသင်ႇၶေႃး သၢင်ႈထုၵ်ႇဢၼ်ၵိုင်ႇဢၢပ်ႈၼၼ်ႉ ၵႂႃႇၶဝ်ႈၸဝ်ႈၵျၢင်ႉ ဢၼ်သၢင်ႈထုၵ်ႇလၢတ်ႈၶွင်ၵျၢင်ႉ ၼႆႉဢၼ်ၼိုင်ႈၼႆႉ။ သမ်ႇမႃႇၵိၼ်ၸၼႃႇ ၵႃႇမိသိပတိပၼ်ႇၼေႃး ၽၵဝတေႃး သႃဝၵသင်ႇၶေႃး ၵျၢင်ႉႁဝ်းပေႃးပဵၼ်ၸဝ်ႈၼၼ်ႉယဝ်ႉ ၼႆႉဢၼ်ၼိုင်ႈၼႆႉ။ ဢႃႇႁုၼေႇယ ပႃႇႁုၼေယ ပဵၵ်ႉၶိၼေႇယ ၸိူင်ႉဝႃႈမႃးမိူဝ်ႈၵႆႈၼၼ်ႉ ပေႃးတၵႃႇၶဝ်ၼပ်ႉယမ်ႁၼ်ထိုင်ၵၼ်ၼႆယဝ်ႉၼႆ တမၼႃႇၼိၼ်ႇသ တပၼႃႇ ဢၼ်ၼၼ်ႉ မင်ႇၵလႃႇတြႃးၵၼ်ၼႆ ၶၼ်ႇတီႇသပုတ်ႈၼၼ်ႉၼႆ ၶုတ်းၵၼ်ၵၼ်ယူႇယဝ်ႉၼႆ ႁႂ်ႈလူမ်ႉလူမ်ႉလႅၼ်ႇလႅၼ်ႇ လၵ်းလၵ်းလႅၼ်လႅၼ် ႁၼ်တီႈႁၼ်တၢင်း ႁၼ်တၢင်းၼႆႉၼႃႇ ယၢမ်းတေႃႈလဵဝ်ၼႆႉ တၵႃႇတၵႃႇမႃး ၶဝ်ၵေႃႈလႆႈၶူပ်းလႆႈၺႃး လႆႈႁၼ်သေ လႆႈပဵၼ်မင်ႇၵလႃႇလီ မင်ႇၵလႃႇထွတ်ႈ မင်ႇၵလႃႇမျၢတ်ႈ ၵေႃႈပဵၼ်မင်ႇၵလႃႇလီ မင်ႇၵလႃႇထွတ်ႈ မင်ႇၵလႃႇမျၢတ်ႈ ၸိူင်ႉၼႆလႄႈ ဢၼ်လီၵေႃႈ မီးၵုသူဝ်ႇၵေႃႈ လီၵႂႃႇမႃးတိၵ်းတိၵ်း ဢၼ်ၼၼ်ႉလီဢႃႇ ၵုသူဝ်ႇလီ ပၢင်ႇငၢပ်ႈပၢၵ်ႇၶၢႆ ပၢၵ်ႇၶၢႆဝႆႉဝႃႈၸႃႉၼႆလႄႈ ယၢမ်းတေႃႈလဵဝ် တၵႃႇတၵႃႇမႃး တွင်းသူႇတွင်းၶေႃလႄႈ ဢွၼ်ၵၼ်ၸူးလႄႈ ၸူးလုၵ်ႈၸူးၽူႈၼႆႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ တင်းတႄႇၶၼ်ႇၶႄႇ တင်းပဵၼ် တင်းထဝ်ႈ တင်းတၢႆ ႁၢႆမူတ်း သုတ်းသုတ်းသဵင်ႈသဵင်ႈ ဝဵင်းတဵင်ႈၼိပ်ႉပၢၼ်ႇ ဢမၢၼ်ႇ ဢပဵၼ်ၶတႃႉၶၢတ်ႈၼၼ်ႉ ႁႂ်ႈလႆႈႁွတ်ႈထိုင်လႆႈ တင်းမူတ်းတင်းသဵင်ႈ ဢမ်ႇၸၢင်ႈၶိင်းလႂ် ဢမ်ႇၸၢင်ႈၼၢႆးလႂ် ဢမ်ႇၸၢင်ႈၽႂ် ႁႂ်ႈႁွတ်ႈထိုင်ဝႃႈ ၼိပ်ႉပၢၼ်ႇ တီႈၵတ်းတီႈယဵၼ်လီ ပဵၼ်ရႁၢၼ်းရႁၢၼ်း တၵႃႇထေၵမ်း ႁႂ်ႈလႆႈႁွတ်ႈထိုင်သေၵမ်းလူၺ်ႈတီႈၶႃႈ ဝႃႈၼႆ တေလႆႈပဵၼ်ၵၢဝ်ႇ ၵၢဝ်ႇယွၼ်းၼွမ်းၶဝ်မၼ်းလူၺ်ႈၵၼ်ၼေႃႈ။ ၵမ်းၼႆႉ ၵၼ်ႇတေႃး သင်ႇၶႃႇၵေႃႈ တင်းလၢႆဝႃႈ ပေႃး ပေႃးသိုဝ်ႉဝႆႉၵၼ်ၼႃႇ ၵေႃႈလႆႈ ႁဝ်းယၢၵ်ႈၼႆႉမႃး ပၢၼ်တေတၼ်ႇတရ ဝေႃးတတုၵ်ႉၶတေႃး မေႃးၸၼထႃႇယ မယံ ပိၼ်ႇတပႃႇတ ၶႃႇတယ ပေႃးၸၺံ ၼႃႇၼႃႇတတပံ ပုတ်ႉထတဝႃႇ ထမ်ႇမတဝႃႇ သင်ႇၶတဝႃႇ ပုတ်ႉထတ ထမ်ႇမတ သင်ႇၶတ တိမ ပုၸိမ နိပ်ႉပႃႇၼ ပုၸ္ၸေႃး ႁေႃးတု ပၢၼ်တေ သဝ်ႇ သဝ်ႇတိၵ သင်ႇၶရ ဝေႃးတတုၵ်ႉၶတေႃး တီႈသင်ႇၶရ ဝေႃးထၢင်ႇၵႂႃႇ မေႃးၸၼထႃႇယ ႁဝ်းၶႃႈလႆႈဢွၵ်ႇလႆႈ ပူၼ်ႉပူၼ်ႉ ယႃႇၶၼ်ၶၼ် ၽႂ်းၽႂ်း တီႈၶႃႈလႆႈ တီႈသရၼေၼ သရၼၵုင်ႇ သၢမ်တူၼ် တႁႃႉၽူၼ်း ပႃးတင်း ပိၺ်ႇၺႃႇ သီႇလႃႇၼိ သိၼ်သီႇလႁႃႈပႃး တမႃႇတိ ဢေႇတေႃႇ ႁဝ်းၶႃႈ ယိင်းတႆး တင်းမူတ်းတင်းသဵင်ႈ ဢွၼ်မႃး တွင်ႉသွၵ်ႈသွၵ်ႈ တႄႇတီႈၵၼ်ၼႆႉ ယိင်းၼၢင်းယၢမ်းလဵဝ် ၵၢမ်ႇၼၼ်ႉလႄႈ သင်ၵၢမ်ႇ ၵၢမ်ႇၼႆႉလႄႈ ၵၢမ်ႇမၽလႄႈ ၵၢမ်ႇၼၼ်ႉလႄႈ သင်ၵၢမ်ႇမၽလႄႈ ၵၢမ်ႇမၵျူဝ်းၼႆႉလႄႈ သင်ၵၢမ်ႇမၽလႄႈ ႁဝ်းၶႃႈ ယုမ်ႇယမ်လီလီငၢမ်းငၢမ်းသေ ဢိမံ ပိၼ်ႇတပႃႇတ ၶႃႇတယ ပေႃးၸၺံ ၼႃႇၼႃႇတပံ ၸဝ်ႈၶဝ် ၸွမ်းၶပ်ႉၸွမ်း ၸွမ်းသၢမ်လိပ်း ဢၸႃႉမီးၵႂႃႇ တႃႇၼ တႃႇရဝ ဝတ်ႉထု မၢၵ်ႇသူမ်ႈ ၶူမ်ၶဵမ် ယိင်းသူၼ်ႇၶူမ်ၽႃႇတၢၼ် ႁွမ်ယိင်းယိင်း ၽဵတ်ႉယိင်းမွၵ်ႇမႃႇၶႃႈ ႁူဝ်တူၼ်ႈ ႁူဝ်တႃႇၼ ၵူႈၸိူဝ်ႉၵူႈသၼ်ႇၵူႈပိူင် တႃႇၼ တႃႇရဝ ဝတ်ႉထု ၸိူဝ်းၼၼ်ႉ လႆႈယူႇလႆႈတွင်း လႆႈ တႃႇၼ တႃႇရဝ ဝတ်ႉထု ၸိူဝ်းၼၼ်ႉ ပုတ်ႉထတဝႃႇ ထမ်ႇမတဝႃႇ သင်ႇၶတဝႃႇ ယီႇၸူး ဢၢၼ်းၸူး ဢုတိသ ၸေႇတီႇ ၵၼ်ႇတီႇ ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ သေလႄႈ တေမႃး ပူႇၸေႇမႃး ၸင်ႇလႆႈဢွၼ်ၵၼ် ယူႇတၢင်းၵၢၼ်ၵႃႈၶႃႈ ထိုင်တင်းမူတ်းတင်းသဵင်ႈၶႃႈဢေႃႈ။ ဢိမိၼႃႇ ပုၺ်ႇၺၵႃႇမေၼ ၵွပ်ႈပိူဝ်ႈၵၢၼ်လီၵွင်းၵုသူဝ်ႇ ႁူဝ်သေၼႃႇ သတ်ႉထႃႇတြႃးႁဝ်းၶႃႈ လႆႈႁဵတ်းသၢင်ႈၶႃႈလႄႈၵွင် ယၢမ်းတေႃႈလဵဝ်ၼႆႉ တီႈၶႃႈလႆႈ ဢဝ်တဝ်ႈဝႆႉၶႃႈယၢမ်း ၼိပ်ႉပၢၼ်ႇ တီႈၵတ်းတီႈယဵၼ် တီႈဢၼ်လွတ်ႈတၢင်းၵၢင်း ႁဵတ်းၵႃႇမတဝႃႉ ၽဝ ဢၼ်ဢွၵ်ႇပူၼ်ႉလွတ်ႈသေ ၵႃႇမတဝႃႉ ၽဝတဝႃႉ သိၵ်ႉၶႃႇ ဢဝိၸ်ႉၸႃႇ ဢဝ်တဝႃႉ တြႃးသီႇပႃးလႄႈ ဢသင်ႇၵတၽၢတ်ႈၼၼ်ႉ ပႃးပေႃးမိတ်ႈ ၶႃႈလႆႈႁွတ်ႈထိုင် ၶၼ်ၶၼ်ၽႂ်းၽႂ်းသေၵမ်း တီႈၶႃႈဢေႃႈ။ ဢိတံ ပုၺ်ႇၺၽႃႇၵမ်ႇ ၸင်ႇၼၼ်ႉ မၵႃး ပုၼ်ႈၽွၼ်းၵၢၼ် ၼႂ်းၵွင်းမူးၵုသူဝ်ႇ ဢရၵ်ႉၶတေႇဝတႃႇ တွင်းၼႃႈ ႁွတ်ႈၵႂႃႇထိုင် ဢရၵ်ႉၶတေႇဝတႃႇ ၽီပႂ်ႉတူဝ် ပၶိင်းသူႇရသတိ သိဝႃႇ သွင်ၼႃႈ ႁူမ်ႈတင်း ဢူႈၸဝ်ႈၵျေးၸူး မႄႈၸဝ်ႈၵျေးၸူး သြႃႇသမႃးၸဝ်ႈၵျေးၸူး ၺႃႇတိမိတ်ႉတ ပၺ်ႇၺႃႇ သုတၼႃႇ ၶၢႆပၺ်ႇၺႃႇ သိင်ႇၼႆႉ ၸိူဝ်းၶူဝ်းၸိုင်ႈၸဝ်ႈ ဢဝ်ဢႃႇတိ ၽွင်ႈလွင်ႈ ပႃႇသၢၼ်ႇ တီႈၸမ်တီႈၵႆ တင်းမူတ်းတင်းၼၼ်ႉ တင်းလၢႆ ၸိူဝ်းၼႆႉၵေႃႈ လႆႈသင်ႇ ဢႃႇၺႃႇတၵႃႇၼႆႉၵေႃႈ ဢၼ်လႆႈသိင်ႇၼႆႉ ၸိူဝ်းၶူဝ်းၸိုင်ႈၸဝ်ႈ ဢဝ်ဢႃႇလႄႈ ၵူၼ်းတႄႉ တပႃးပၢၵ်ႇပၢႆ ၸိူဝ်းၸိူဝ်းၼၼ်ႉၵေႃႈ လႆႈသင်ႇ သတေႇၶတိ ဝိၸိုင်ႈၸႄႈ ဢရၵ်ႉၶတေႇဝတႃႇ ၽီပႂ်ႉသႃႇသၼႃႇ တေႃႇၼႃႈ ထမ်းၽြႃးပဵၼ်ၸဝ်ႈ ၽီပႂ်ႉၸဝ်ႈ ဢိၵ်ႇထမ်း တေႃႇၸေႇတီႇၵွင်းမူး ၽီပႂ်ႉဝၢၼ်ႈပႂ်ႉမိူင်း ၸဝ်ႈၽႃႉၼမ်ႉတီႈၵိၼ် ၸဝ်ႈၽႃႉလိၼ်ၵိၼ် ၸဝ်ႈပႃႇၽိူင်း ၸဝ်ႈမိူင်းၼႆႉ ၸဝ်ႈပုင်ႇၼႆႉ ၸဝ်ႈၼၢင်း ၸဝ်ႈလႃႇ ထမ်းၵူႈလူင် ယုၵ်ႉၶၸူဝ်း ၶုၼ်ၼႃႇၸူဝ်း ဢႃႇၵႃႇၶၸူဝ်း တေႇဝႃႇၶၸူဝ်း ၼၼ်ႉၼႆႉ ၸဝ်ႈတွင်ႇၶီႇမႃႉ ဝၼ်းတႃႇ သတ်ႉတရႃႉ ၽၢၼ်ႇတွင်ႇၶီႇ ၶုၼ်ၼႆႉ ၸိတ်ႉထၢတ်ႈ ၸၢတ်ႈထိုင် ၸတုမႃႇ ယတႃႇဝတိင်ႇသႃႇ ယႃႇမႃႇ တုသိတႃႇ ၼိုင်ႈ ၼႃႇရတိ သရႃႉ ၼိုင်ႈ ၸဝ်ႈဝႃႈ သဝႃႇတိ မိူင်းၽီႁူၵ်းပၢင် မိူင်းသင်ၶၢဝ်း ထၢတ်ႈၸၢတ်ႈၵႂႃႇ ၼႂ်းၸၵျႃႇဝရႃႇ ၼၼ်ႇတႃႇ ရူႇၽဝိၺႃႇၼၵ တင်းမူတ်းတင်းလၢႆ ၸိူဝ်းၼႆႉလႄႈသင် ပတေႇၶတေႇဝတု ဢဝ်သုင်ႇတႄႇဢဝ် ၸိုင်ႈၼိုင်ႈ ငရၢႆး ပရိတ်ႉထၢၼ်ႇ တိၵႃႇ တုရၵႄႇ တေႇလိလႃႇ ၸႃႉ သုင်သိင်းၵူဝ်း ၵႃႇရသုၵ်ႉ သင်ႇၵတႃႇ ရေႃးလူႇ မႁႃႇရေႃးလူႇ တႃႇပၼ်ႇ မႁႃႇတႃႇပၼ်ႇ ဢဝီႇတိ ငရၢႆး ငရၢႆး လူင်ၽႃႇၶႃႇ ပႃႇတႄႇ ၽၢတ်ႇၸၢတ်ႈၵႂႃႇ ၼႂ်းၸၵျႃႇဝရႃႇ ၼၼ်ႇတႃႇ လႄႈ ၽဝိၺႃႇၼၵ တူဝ်မီးလူင်းၶေႃး လူင်းမွၵ်ႇ တင်းမူတ်းတင်းသဵင်ႈ လႄႈ သင် ဢပႃႇရၵေႇ တူဝ်မီးတိၼ်တင်းလၢႆ ၵူဝ်းပႃႇရၵေႇ တူဝ်သွင်တိၼ်တင်းလၢႆ ၸတုပႃႇရၵေႇ တူဝ်သီႇတိၼ်တင်းလၢႆ ပႁုပႃႇရၵေႇ တူဝ်တိၼ်ၼမ်တင်းလၢႆ မႁၵျၢၼ်ႇတင်းလၢႆ ၵၢၼ်ၺၢၼ်ႇ တေႃႇၽြႃးပဵၼ်ၸဝ်ႈ ႁၼ်လူဝ်ႇဝၢင်းပၼ်သဵင်ႈသဵင်ႈ တႃႇၼိၼ သၵ်ႉၵဝႃႇလႃႇၼၼ်ႇတ ယၵ်ႉၶု ဢၶႃႇၵႃႇလသမယ တေႃႈလဵဝ် ႁဝ်းၶႃႈ တၵႃႇတၵႃႇမႃႉ ယိင်းၸၢႆး သိုင်ႇပဵင်းမိူင်းလူင်လၢင်းၶိူဝ်း လႆႈႁဵတ်းသၢင်ႈႁၢင်ႈပွင်ၵၢၼ်လီ ၵွင်းမူးၵုသူဝ်ႇလႄႈ ဝူၺ်ႇႁွတ်ႈတေႃႇထိုင်ၵၼ် ၵႂႃႇၵူႈတီႈၵူႈတၢင်း ၵူႈၶုင်ၵူႈၼၢင်း ၵူႈၽုင်ၵူႈၶူင်း ၵႂႃႇပဵၼ်ၼႂ်းတၵႄႈတီႈ ႁူမ်ႈမိူဝ်ႈလဵဝ်ၵၼ် ၵၼ်ၵၼ် ႁူမ်ၸူမ်းၸူမ်း သိူဝ်းသိူဝ်းသေယဝ်ႉ သႃႇထု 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 ဢၼုမေႃးတၼႃႇ ၶေႃႁၢင်ႈၶဝ်ၼၼ်ႉ ၵူႈတီႈၵူႈတၢင်း ၵူႈၶုင်ၵူႈၼၢင်း ၵူႈၽုင်ၵူႈၶူင်း ႁႂ်ႈၵၼ်လႆႈၵႃႈၼေႃႈ။ သႃႇထု သႃႇထု သႃႇထု။ ၵွပ်ႈၼင်ႇ ၵိၸႃႇၼႃႇၵၢၼ် ဢၼ်ၶႃႈတႄႉၶဝ် သင်ႇၶႃႇတေႃႇၸဝ်ႈ ၽွမ်ႉမၼ်းတၢင်ႇၸိုဝ်ႈဝႃႈ ပေႃႈႁူဝ်ဝူၼ်ႇသွင်ႇၼႆႉ ႁၢပ်ႇဢဝ်ၼႃႈၵၢၼ် ၵမ်းတီႈ သိုင်ႇတိူင်းမိူင်း ၽွမ်ႉႁူမ်ႈၵၼ် မိူင်းလူင်ယၢၼ်ႇၵုင်ႇ ၵမႃႇဢေးၵူင်းယေႇ ပႃႇတႃႇၼလၢၼ်ႇၵူႇတေႃႇ သင်ႇၶႃႇ ပွင်းသူင်ႇဢသီႇဢဝေး ပုၼ်ႈတႃႇ တႃႇၼႃႇတၢၼ်ႈသိမ်း တီႈတၢၼ်ႈပျၢင်ႇပွႆး ယေးသႃႇၼႃႇ မူတ်းသႂ်မၼ်ႈၸႄႈၽႄႈတိူင်း ဝႃႈၼႆသေ တႃႇဝူၼ်ႇဝူတ်ႈတႄႉ ပႃးမႃးၸဵမ်ၵႃႈပုၼ်ႉလႄႈ လႆႈမႃးၸႄႈၽႄပၼ် ၼႂ်းသိုင်ႇတိူင်း ၸႄႈတွၼ်ႈ လွႆလႅင် 11 ၼိဝ်ႉၼႄႇ 11 ဝဵင်း ၼႆယဝ်ႉ။ ႁႂ်ႈပေႃးပဵၼ်မႃး ယွတ်ႈၵွတ်ႇ ပွၵ်ႉယွမ်ႇ ၵျေးယွႃႇ ဝၢၼ်ႈႁုပ်ႈတုမ်ၸူးၵၼ် ၼိဝ်ႉၼႄႇ ဝဵင်းၽႂ်ဝဵင်းမၼ်း တီႈၼႄႇ တႃႇတေၶိုၼ်ႈၸူး တီႈဝဵင်းမိူင်းတွင်ႇၵျီး ဝိၼယထရ ဝိၼေႇထေႃး ပုၵ်ႉၵူဝ်ႇ ဢုပ်ႉပိူင်ႇ ပွတ်းလႂ်တွၼ်ႈၼၼ်ႉ တေလႆႈၸႅတ်ႈသေ ႁႂ်ႈတႃႇၼႃႇ ပေႃးပဵၼ် ဢၼ်ဝႃႈ မူတ်းသႂ်မၼ်ႈၸႄႈၽႄႈတိူင်း ဝႃႈၼႆၼၼ်ႉ ၼႃႈၵၢၼ်ၸိူဝ်းၼႆႉ ယွၼ်ႉပိူဝ်ႈ ၵျေးၸူးၵုင်ႇ ပၵႃႇရ သြႃႇသင်ႇၶႃႇတေႃႇၸဝ်ႈ ၵူႈၸဝ်ႈၵူႈပႃး ၵူႈၵၢၼ်ၵူႈၸွင်းၼၼ်ႉၵေႃႈ ပိူင်ၼိုင်ႈ။ ၵွပ်ႈပိူဝ်ႈ ၵျေးၸူးၵုင်ႇ ပၵႃႇရ ၸတုပစ္စယတြႃးၵႃႇ ပစ္စည်းလေးပါး သီႇပိူင် တၵႃႇယိင်းၸၢႆးၶဝ် မဵဝ်းၼႄၵႃႈလႂ်ၵႃႈၼၼ်ႉ မိူၼ်ၼင်ႇတေႃႈလဵဝ်ၼႆႉ ပိတ်ႉၸုပၢၼ်ႇယၢမ်းၽွင်း မိူင်းလၢင်းၶိူဝ်း တႄႇ တီႈၵူၼ်း တီႈႁၢင်ႈမႄႈႁၢင်ႈၼၢင်းမၢႆႈ ၶိုၼ်ႈမိူဝ်းတေႃႇ ၽူႈယႂ်ႇၵူၼ်းလူင်သုင်သုတ်းၼၼ်ႉ ယိင်းၸၢႆးၶဝ် တင်းမူတ်းတင်းလၢႆ ၶၢမ်ႇပဵၼ် ဢုပထမ်ႇပၵ ၵေႃႉႁပ်ႉထွၵ်ႈၸွႆႈထႅမ်ၼႄ ၼႆႉၵေႃႈပိူင်ၼိုင်ႈ။ ၵျေးၸူးၵုင်ႇပၵႃႇရ ၸိူဝ်းၼႆႉ တင်းမူတ်းတင်းသဵင်ႈလႄႈ ႁဝ်းၶႃႈ သြႃႇတပႄး ယၢမ်းတေႃႈလဵဝ်ၼႆႉ ၵမႅတ်ႉၵႃႇၼမ်ႇ တပေႃးတုၵ်ႉၶေႃး ၵမႅတ်ႉၵႃႇၼမ်ႇ သြႃႇလႄႈတၵႃႇ ၽွမ်ႉသဵင်ပဵင်းပၢၵ်ႇၵၼ် တပေႃး ဢၼ်ဢွၼ်ၵၼ်ၵျၢင်ႉႁဵတ်း ဢၼ်ၵျၢင်ႉယၢပ်ႇ ဢၼ်ႁဵတ်းယၢပ်ႇ ဢၼ်ၶိုင်ပွင်ယၢပ်ႇ ၶပ်းၶိုင်ယၢပ်ႇၼၼ်ႉၼႆၵေႃႈ ယဝ်ႉတူဝ်ႈၵႂႃႇလႆႈ ၸွမ်းၼင်ႇဢၼ်ဝႃႈၼၼ်ႉဢေႃႈ။ ၵွပ်ႈပိူဝ်ႈယဝ်ႉတူဝ်ႈမႃးယဝ်ႉလႄႈ ယၢမ်းတေႃႈလဵဝ် ဢၼ်တၢင်ႇဝႆႉ ယၢတ်ႈၵႂၢတ်ႈ ပွၵ်ႉယွမ်ႇ ၼႃႇယၵၶဝ် ၸႃႉၵႂႃႇၸဵမ်တီႈၽူႈမၢႆ ၶိုၼ်ႈမႃးတေႃႇထိုင် ဝၢၼ်ႈႁုပ်ႈတူင်ႇၸူႉ ၸိုဝ်ႈဝႃႈ ဢုၵ်ႉၸူႉ မဵဝ်းၼႄႇ ၸိူင်ႉဝႃႈမႃး တင်းမူတ်းတင်းသဵင်ႈ ယဝ်ႉတူဝ်ႈၵႂႃႇၼႆႉ သုတ်းၶေႃးဢၼ်ဝႃႈ လႆႈၵတ်းယဵၼ်ၸႂ်ၶႃႈဢေႃႈ။ ယၢမ်းလဵဝ် ၶႃႈတပႄး ဢၼ်တၢင်ႇၸိုဝ်ႈဝႃႈ ပေႃႈႁူဝ်ဝူၼ်ႇသွင်ႇၼႆႉ ဢိၵ်ႇတင်း ဢၽွၼ်ႉဝူၼ်ႇၶႃႈပႅဝ်ၶဝ် ၸဝ်ႈသြႃႇၸွမ်းဢုတ်ႇလၢႆးၶႃႈ သြႃႇၸဝ်ႈၵုင်ႇတရႃႉႁၢႆးၽၵ်း သြႃႇၸဝ်ႈၼၼ်ႇတဝုၼ်ႇဝႃႉ ၵျွင်းဝႃႇသူႇမိူင်းၼၢႆး သြႃႇၸဝ်ႈဢုတေႃးပိတ မင်ႇၵလႃႇမူၺ်ႇတေႃႇပၢင်လူင် ၸိူဝ်းၼႆႉ လႆႈပဵၼ်ၸီးၵျႃႇယေးမူးႁေ လႆႈမႃးၸေႉၸၢင်ႈ ၶတ်းသၢင်ႈႁၢင်ႈပွင် ၼင်ႇၼႃႈၵၢၼ် ၸွမ်းၼင်ႇလူၵ်ႈထုင်းလူၵ်ႈၼီး ဢသဵၼ်ႈ ၼီမႃးၼၼ်ႉၼႆႉ ဢမ်ႇမီးသင် ၵၢင်ႉၵွတ်ႇၶတ်းသၢၼ်လႄႈ လႅပ်ႈလႅပ်ႈလဝ်းလဝ်းႁေ ယဝ်ႉတူဝ်ႈၵႂႃႇလႆႈ ဢွင်ႇၼႅင်ႇၵႂႃႇလႆႈ လီလီငၢမ်းငၢမ်း ယၢမ်းၼႃႇလီတေႃႈလဵဝ်ၼႆႉၼႆ ၶႃႈတပႄး တူၼ်ပဵၼ်သၽႃႇပတိၼႆႉ ၵျေးၸူးတၢင်ႇၶိုၼ်းၼိူဝ် သြႃႇသင်ႇၶႃႇတေႃႇၸဝ်ႈၶဝ် တင်းမူတ်းတင်းလၢႆ တႄႉတႄႉၶႃႈလႄႈ ၵျေးၸူးတၢင်ႇၶိုၼ်းၼိူဝ် သတုပစ္စယတြႃးၵႃႇ ပစ္စည်းလေးပါးတြႃးၵႃႇ ယိင်းၸၢႆးၶဝ် သိုင်ႇတိူင်းမိူင်းလူင်လၢင်းၶိူဝ်း တင်းမူတ်းတင်းလၢႆ တႄႉတႄႉလႄႈ ဢၼ်ယဝ်ႉတူဝ်ႈၵႂႃႇၼႆႉဢေႃႈ ၸႂ်ႁဝ်းၶႃႈ ဝူၼ်ႇသွင်ႇပုၵ်ႉၵူဝ်ႇတင်းလၢႆ ၸိူဝ်းၼႆႉလႄႈသင် ၸႂ်သင်ႇၶႃႇၸဝ်ႈလႄႈသင် ၸႂ်တၵႃႇယိင်းၸၢႆးၶဝ်တင်းလၢႆလႄႈသင် ဢမ်ႇမီးဢၼ်သုၵ်ႉယုင်ႈဢၼ်ၵဝ်းသင် ယဝ်ႉလႆႈၵႂႃႇ ဢၼ်ဝႃႈမင်ႇၵလႃႇတြႃး ၶဝ်ႈၼႂ်းမင်ႇၵလႃႇတြႃးလီၼႃႇ။ ၵႃႇမိယထမ်ႇမၸရိယႃႇ ၺႃႇရၵႃႇမိသ သင်ႇၵႁေႃး ဢၼႃႇဝိသႃႇၼိ ၵမ်ႇမႃႇၼိ ဢၼႃႇဝိသႃႇၼိ ၵမ်ႇမႃႇၼိ ၵၢၼ်ဢၼ်ၼႆႉ ဢမ်ႇမီးသင် ၼုၵ်ႉၵိူၵ်ႇၵူႈၵဝ် ပဵၼ်တိုၼ်ႇၸၢင်ႇမူတ်းသႂ်လီၼႃႇ ၶဝ်ႈမင်ႇၵလႃႇလီၼႃႇ ဢၼ်ဝႃႈၼၼ်ႉ။ မႄႈယႂ်ႇၼုမ်ႇထဝ်ႈ ၸဝ်ႈၶႃႈ ယိင်းၸၢႆးတင်းလၢႆ ဢိၵ်ႇလူၺ်ႈ သြႃႇသင်ႇၶႃႇၸဝ်ႈႁဝ်းၶႃႈ တင်းမူတ်းတင်းလၢႆၼႆႉ တေပဵၼ်ယိၼ်းႁူမ်ၸူမ်းသိူဝ်း ၸိူင်ႉၼင်ႇၸႂ်ၶႂ်ႈႁႄႉၶဝ် တႄႉတႄႉၶႃႈယဝ်ႉ။ ၵွပ်ႈပိူဝ်ႈႁူမ်ၸူမ်းသိူဝ်းၸိူင်ႉၼႆလႄႈ ၶဝ်ႈၼႂ်းမင်ႇၵလႃႇလီ မင်ႇၵလႃႇထွတ်ႈလီၼႃႇၼႆ ၶႃႈတပႄးၵေႃႈ သႃႇထုသၢမ်ၵမ်းၵူၺ်းဢမ်ႇၵႃး လၢႆပွၵ်ႈလၢႆၽဝ်ႇၼၼ်ႉ ယိၼ်းႁူမ်ၸူမ်းသိူဝ်းတႄႉတႄႉၶႃႈယဝ်ႉ။ ၵူၺ်းၼႃႇ ၵမ်းၼႆႉတႄႉ ၵၢၼ်ဢၼ်ၼႆႉ မၼ်းပဵၼ်ၼႃႈၵၢၼ်မႂ်ႇဝႆႉ။ သေၵေႃႈၶႃႈ ၵႃႈပလၢင်ႇ ၵႃႈၵဝ်ႇၽဝ်ႇလင်ပူၼ်ႉမႃးၼၼ်ႉ ဢမ်ႇတွၼ်ႉပဵၼ် ဢမ်ႇတွၼ်ႉမီး။ ၼႃႈၵၢၼ်တူဝ်ၼႆႉ ၶႃႈတပႄးၶဝ် တူၼ်ပုၵ်ႉၵူဝ်ႇလုၵ်ႉႁဵတ်းၼႆၵေႃႈ ႁဵတ်းယၢပ်ႇဝႆႉ။ ၵွပ်ႈၼၼ်ႁေ တၵႃႇပႃႇတီႇၵွင်ႇၸီႇၶဝ်ၵေႃႈ ၵၢၼ်ဢၼ်ၼၼ်ႉ လႆႈမႃးဢဝ်ၼိူင်းၶဵင်ႇဢဝ် လွင်ႈၼႃႈၵၢၼ်ဢၼ်ၶဝ်ယၢမ်ႈႁဵတ်းမႃး လွင်ႈၽၢႆႇၵူၼ်းၼၼ်ႉႁေ ၸင်ႇလႆႈပဵၼ်မႃး။ ထိုင်ၼႆႉ ပွင်ႇပွၵ်ႈမႃးယဝ်ႉၼႆ ဢေႃႈ ပဵၼ်လွင်ႈတေမီးဢၵျူဝ်းၵႂႃႇပၼ်ၼႃႈတႄႉႁွႆး ဢၼ်ဝႃႈ ၶဝ်ၵေႃႈမုင်ႈႁႃၼင်ႇၽႂ်မၼ်းၼႆၶႃႈယဝ်ႉ။ ပိူဝ်ႈၼႆၶႃႈလႄႈ ပေႃးလႂ်တွၼ်ႈၼၼ်ႉ ႁိူၼ်းၼိုင်ႈလင်ၼႆႉ တေလႆႈမီးၵူၼ်းၼိုင်ႈၵေႃႉ ဢုပ်ႉပိူင်ႇၸူဝ်းမူဝ်းလႄႈၶႃႈ။ ၼိုင်ႈဝၢၼ်ႈၼႆႉ တေလႆႈမီးၵူၼ်းလူင်ၼိုင်ႈၵေႃႉ ဢုပ်ႉပိူင်ႇၸူဝ်းမူဝ်းလႄႈၶႃႈ။ ဝဵင်းၼိုင်ႈလုၵ်ႈ ၼိုင်ႈယၢတ်ႈၵွတ်ႇ ၸီႉဝႃႈ ၼၼ်ႉ တေလႆႈမီးၵူၼ်းလူင်ၼိုင်ႈၵေႃႉ ဢုပ်ႉပိူင်ႇၸူဝ်းမူဝ်း။ ဝဵင်းၼိုင်ႈလုၵ်ႈ တေလႆႈမီးၵူၼ်းလူင်ၼိုင်ႈၵေႃႉ ဢုပ်ႉပိူင်ႇၸူဝ်းမူဝ်း။ မိူင်းၼိုင်ႈလုၵ်ႈ တေလႆႈမီးပုၵ်ႉၵူဝ်ႇၼိုင်ႈၵေႃႉ ဢုပ်ႉပိူင်ႇၸူဝ်းမူဝ်းၼႆလႄႈ ၸိူဝ်းၼႆႉ တင်းမူတ်းတင်းသဵင်ႈ ၸိူဝ်းၼႆႉ တင်းမူတ်းတင်းသဵင်ႈ ယၢမ်းတေႃႈလဵဝ် တႃႇတေဢုပ်ႉပိူင်ႇၸူဝ်းမူဝ်း ႁဵတ်းသၢင်ႈႁၢင်ႈပွင်ၵႂႃႇၼၼ်ႉၵေႃႈ ႁဝ်းၶႃႈမႃးတၢင်ႇယုၵ်ႉယွင်ႈႁွင်ႈသုင်ၵၼ်လႄႈ သၽေႃးလႆႈၵၼ်ပၼ်ၶၼ်ႇထႃႇတင်းမူတ်း ၸဝ်ႈၽူႈမၢႆ ဢၵျူဝ်းတေႃႇသွင်ႇ ထၢမ်သၢမ်ၵမ်း မီးၵေႃႉလုၵ်ႉၶတ်းသၢၼ် လႅပ်ႈလႅပ်ႈလဝ်းလဝ်း ႁႂ်ႈပၼ်ၶၼ်ႇထႃႇ သႃႇထုသၢမ်ၵမ်းၵႂႃႇၼႆၵေႃႈ ၸူမ်းသိူဝ်းလႆႈလႄႈ တီႈၶႃႈယဝ်ႉ။ ၸူမ်းသိူဝ်းလႆႈလႄႈ ၵေႃႈၸူမ်းသိူဝ်းမႃးယဝ်ႉ။ ၸဝ်ႈၶဝ်ၶႃႈ သြႃႇသင်ႇၶႃႇၸဝ်ႈၶဝ်ၶႃႈ ၼင်ႇတႃႇဝုၼ်ႇပုၼ်ႈၽွၼ်းတူၵ်းမႃးၼၼ်ႉ မဵဝ်းၼႄၽႂ်မဵဝ်းၼႄမၼ်း မိူင်းၽႂ်မိူင်းမၼ်း တီႈယူႇၽႂ်တီႈၵိၼ်မၼ်း ဢရၢပ်ႈလႃႇ ထႃႇၼႃႇ ထႃႇၼ ၵေႃးတၼ်ႇလ ၸဝ်ႈၶဝ် မိူင်းလၢင်းၶိူဝ်းၼႆႉၵေႃႈ မိူင်းလၢင်းၶိူဝ်းၵေႃႈ ႁူႉၸၵ်း ၼမ်ႉလိုၵ်ႉၼမ်ႉတိုၼ်ႈၼၼ်ႉ ပႃးၼႆႉမဝ်ၵႃႈႁိုဝ် ပႃးၼႆႉၼၵ်းၵႃႈႁိုဝ် ၵႃႈၼႆႉမၼ်းပဵၼ်မႃးၸိူင်ႉႁိုဝ် တၵႃႇဢုပႃႇၶဝ်ပဵၼ်ၸိူင်ႉႁိုဝ် ဢၼ်ၼမ်လီၼၼ်ႉ ႁဝ်းပေႃးႁၢႆလၢႆၵႂႃႇ ဢၼ်လီႁဝ်းပေႃးပေႃႇပွၵ်ႈပဵၼ်မႃး ႁႂ်ႈမၼ်းမူတ်းသႂ် ပေႃးမၼ်းမူတ်းသႂ်ယဝ်ႉ ဢၼ်မူတ်းသႂ် ႁႂ်ႈမၼ်းမၼ်ႈၸႄႈ မိူဝ်းႁိုင်ၵႂႃႇ ပေႃးမၼ်းမၼ်ႈၸႄႈယဝ်ႉ ၼိုင်ႈမၼ်းၼႆႉ ၽႅဝ်ၶိုၼ်းလၢမ်းၵႂႃႇထႅင်ႈတိၵ်းတိၵ်း။ ဢေႃႈ လၢႆးၵမ်ႇမပထၢၼ်ႇၼၼ်ႉၼႆၶႃႈ။ ၵမ်ႇမပထၢၼ်ႇတြႃးၼႆႉ ၽြႃးပဵၼ်ၸဝ်ႈႁေႃးတေႃႇမူႇဝႆႉ ၵုသူဝ်ႇဢၼ်ပႆႇၽႅဝ် ႁႂ်ႈပေႃးၽႅဝ်မႃး ဢၼုပႃႇၼႃႇၼမ်ႇ ၵုတရႃႇၼမ်ႇ ထမ်ႇမႃႇၼမ်ႇ သိသိုဝ်ႇၽိတ်ႉလတၢၼ်ႇ ၵုင်ႇတေႃႇ ၵုတရႃႇၼမ်ႇ ထမ်ႇမႃႇၼမ်ႇ ၵုသူဝ်ႇတြႃးတူဝ်ၵူဝ်ႇ ဢုပႃႇတႃႇယ ၽိတ်ႉပေႃႇလႃႇသေၶိင်းၼႃႇ ဝႃႇယႃႇမေႃႇ ဢႃးထုၵ်ႉၶိတ်ႉလၵဝ်ႇ။ ၵမ်ႇမပထၢၼ်ႇတြႃး ဢၼ်ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းမႁႃႇသတိပထၢၼ်ႇၼၼ်ႉ ၵုသူဝ်ႇဢၼ်ပႆႇၽႅဝ် ႁႂ်ႈပေႃးၽႅဝ်မႃးဝႃႈ ႁႂ်ႈပေႃးၽႅဝ်မႃး တေလႆႈၶတ်းၸႂ် ၵျူဝ်းၸႃးႁဵတ်းဢဝ် ၼႂ်းဢၼ်ၼိုင်ႈၶႃႈၼႃႇ။ ဢုပၼ်ႇၼႃႇၼမ်ႇ ၵုတရႃႇၼမ်ႇ ထမ်ႇမႃႇၼမ်ႇ ပိၺ်ႇၺေႃး ၽႃႇဝႃႇယ ဝႃႇယႃႇမေႃႇ။ ဢုပၼ်ႇၼႃႇၼမ်ႇ ၽိတ်ႉၸီး ၽိတ်ႉသႄႈ ၽိတ်ႉၵုင်ႇတေႃႇ ၵုတရႃႇၼမ်ႇ ထမ်ႇမႃႇၼမ်ႇ ၵုသူဝ်ႇတြႃး။